ၽႂ်တေပုတ်း မီးသူဝႆႉၼႃႇတေပုတ်း။ ဢီႈၵေႃႈ မႃးၵူဝ်သူၵေႃႈ သူပိုင်ႈဢိင်ႁဝ်းမူတ်းမူတ်းယူႇ။ ဢေႃႈ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ပေႃႈဢိူၺ်းပေႃႈ ၵႃႇမသၵႃႇ ၵၢမ်ႇၵူၼ်းၼႆႉ မၼ်းထုၵ်ႇလႆႈဢၵူဝ်းၵေႃႈတေမီး ဢမ်ႇဢၵူဝ်းၵေႃႈတေမီးၶႃႈဢေႃႈ။ ပေႃးၶႃႈဢမ်ႇၽၢတ်ႇပေႃႈၽၢတ်ႇမႄႈတႄႉ တႃႇဢမ်ႇဢၵူဝ်းၶႃႈတႄႉ မီးယူႇ၊ ပေႃးၶႃႈဢမ်ႇၽၢတ်ႇတႄႉ မီးယူႇဢႃႈ။ ဢမ်ႇၽၢတ်ႇၵေႃႈ ဢၵူဝ်းၵေႃႈဢမ်ႇမီး၊ ဢမ်ႇၽၢတ်ႇၵေႃႈဢမ်ႇမီး၊ ၽၢတ်ႇယဝ်ႉၵေႃႈဢမ်ႇမီး။ မႂ်းယူႇတၢင်ႇတီႈ ၶႅၼ်းဢၵူဝ်း။ မႂ်းဢဝ်မေးမႃးၸူး မႃးယူႇၵႃႈႁိူၼ်းၼႆႉ ၵေႃႈဢမ်ႇၸၢင်ႈဢၵူဝ်းသင်သူယူႇ။ မႃးၵိၼ်ၶွင်ႁဝ်းၼႆႉၼႃႇ တီႈတႄႉ သူဢမ်ႇႁႃဝႆႉလူး၊ ႁဝ်းႁႃမူတ်းဝႆႉ။ ၸႂ်တႄႉၸႂ်ဢူႈဢိူၺ်း ဢူႈၵဝ်ၶႃႈ လႆႈလၢတ်ႈတီႈသုတ်းမၼ်း။ ဢၼ်ၼႆႉတႄႉ ပေႃးဢမ်ႇလၢတ်ႈတီႈသုတ်း ပေႃႈမႄႈတေဢမ်ႇႁူႉ ၵဝ်ၶႃႈလႆႈလၢတ်ႈတီႈမိူဝ်ႈၼၼ်ႉဝႆႉ။ ပေႃးပေႃႈႁဝ်းတၢႆလူး တွင်ႇမႄႈႁဝ်းတေဝႅၵ်ႇၵႂႃႇပႄႉလႆႈ။ ပေႃးမႄႈႁဝ်းတၢႆလူး တွင်ႇဢူႈႁဝ်းတေၸႂ်ႉၽင်ၵွႆးလႆႈ။ ပေႃးၶႃႈယင်းမီးယူႇၼႆ ႁႃႁၢင်ႈႁူဝ်ႁၢင်ႈတိၼ်ၵၢင်ပႄႉယူႇ။ ဢၢႆႈ ပိူၼ်ႈမႃးၸွႆႈ ပိူၼ်ႈတွင်ႈၸႂ်ႉလုၵ်ႈ။ ပေႃးဢၵူဝ်းပိူၼ်ႈမႃးၸွႆႈတူဝ်လုၵ်ႈၶဝ် မၼ်းဢမ်ႇၸႂ်ႉပိူၼ်ႈဝႃႈၼႆယဝ်ႉ။ ပိူၼ်ႈသမ်ႇမုၵ်ႉသူယဝ်ႉၼေႃႈ။ ႁိုဝ်ၵေႃႈတေလႆႈဢၵူဝ်းယူႇ ပေႃႈလုၵ်ႈမႄႈလုၵ်ႈၵၼ်ၼႃႇ ဢၵူဝ်းၵၼ်ဢဝ်ၵၼ်လႆႈ တီႈသုတ်းမၼ်းၵေႃႈၼႆ မိူဝ်ႈပႆႇတၢႆၼၼ်ႉတႄႉ ပႆႇလၢတ်ႈယဝ်ႉ တၢင်းၼႃႈၼမ်ၼႃႇ ပေႃႈဢိူၺ်း ပေႃႈ။ တေၸႂ်ႈတႄႉၼေႃႈ။ ပေႃႈလုၵ်ႈၵၼ်တႄႉ တေဢၵူဝ်းၵၼ်တႄႉမႃး ဝူၼ်ႉတူၺ်းၼႃႇ။ မႄႈသူတၢႆၵေႃႈ တေပေႉၸီးၵႂႃႇတႄႉ။ ပေႃးဢမ်ႇၶႂ်ႈၸူးပၼ်လႃးလႃး တေမႃးႁႃမႃးၼႆ ဢၢႆႈဢၼ်တေဝႃႈၼႆၵေႃႈ ပေႃးၵဝ်တၢႆၵေႃႈ တေပဵၼ်ၼၼ်ၶႅၼ်းၶိုၵ်ႉဢႃႈ။ မႄႈသူၼၼ်ႉ တေဢမ်ႇပေႉၵႂႃႇဢိတ်းဢႃႈ။ ၸႂ်ႈတႄႉ ဢၵူဝ်းၼႆႉၵေႃႈ ထၢင်ႇၼၼ်ႉၵေႃႈ ၵေႃႈၵၼ်ၼေႃႈ။ ဝႆႉၼႆလႃႈ။ ၵွႆးၵႃႈ ၵမ်းၼႆႉၵေႃႈ တေပၼ်မႃး ငိုၼ်းၶမ်းဢုတ်ႉၸႃႇ ၶူဝ်းလဵၼ်း ၸၢင်ႉမႃႉ ဝူဝ်းၵႂၢႆး။ ပေႃးမႂ်းလုၵ်ႈၸၢႆးမေႃႁဵတ်းၵေႃႈ တေလႆႈၸၢမ်ႇ၊ ပေႃးမႂ်းမေႃပွင်ၵေႃႈ မႂ်းတေလႆႈၶၢမ်ႇ၊ မႂ်းလႆႈၶၢမ်ႇပဵၼ်ၵူၼ်းတုၵ်ႉၶၵႂႃႇတၢင်းၼႃႈ။ မႃးယွၼ်းၵဝ်ၶိုၼ်းတိုၼ်းပၼ်ၼႃႇၼေႃႈ။ ဢေႃႈ ပဵၼ်ၶႃႈ ပၼ်တီႈဢိူဝ်ႈ ပၼ်ၶႃႈလႄႈ ပေႃႈဢိူၺ်း။ ၼၢႆးသထေးဢႃႈ။ ယင်းဢႃႈသူ။ သဵင်ႈပၼ်မၼ်းၼႆလူး။ ဝူဝ်းၵႂၢႆး ၸၢင်ႉမႃႉ ငိုၼ်းၶမ်းဢုတ်ႉၸႃႇ ပၼ်မၼ်းၵႂႃႇႁႂ်ႈၽွင်ႈဢႃႈ။ လွင်ႈဢၼ်မၼ်းတေလႆႈၵိၼ်တၢင်းၼႃႈၼၼ်ႉ မၼ်းတေႁဵတ်းႁိုဝ်ႁဵတ်း ပိူၼ်ႈတူၺ်းဝႆႉ။ ပေႃးၵုသူဝ်ႇၶဝ် ဢမ်ႇထုၵ်ႇလႆႈၸၢမ်ႇ ပၼ်ၶဝ်ၼႆႉ လႆႈၶၢမ်ႇဝႆႉ။ ၵူၼ်းႁဝ်းမၢင်ၵေႃႉၼႆႉ ပေႃးဝႃႈမၼ်းထုၵ်ႇပဵၼ်ၶွင်ၶဝ် ဢူႈမႄႈတၢႆ ၵွင်ပေႃးပူၼ်ႉႁူဝ်ၵေႃႈယဝ်ႉ။ ပေႃးမၼ်းထုၵ်ႇလႆႈၵိၼ်ဝႆႉတႄႉ ႁၢႆလၢႆမူတ်းဢႃႈ၊ တူင်ႇပႆႇတၼ်းထဝ်ႈ ငိုၼ်းၶမ်းၵေႃႈ ႁၢႆသဵင်ႈယဝ်ႉဝႃႈ။ မၼ်းမေႃၵႃႉ မၼ်းမေႃၶၢႆ မၼ်းၼႆတႄႉ သမ်ႇၵႅင်ႇသမ်ႇၵျႃႉ ပေႃးမီးမႃးဢိတ်းၵေႃႈၼႆၵေႃႈ ၵႂႃႇၸူးပိူၼ်ႈၵိၼ်တၢင်း ၵိၼ်တၢင်းဝႆႉတႄႉ ဢၼ်လမ်ႇလီၵႂႃႇပွင်ၽေႃႇ ၵမ်းၵႂႃႇတေႃႇ ၵမ်းၵႂႃႇလွင်း ၵမ်းၵႂႃႇပွင်ႁဵတ်းလဝ်ႈ ၵမ်းၵႂႃႇပွင်ႁဵတ်းၼိူဝ်ႉ ၵမ်းၵႂႃႇတိူဝ်ႉပႃးမဵဝ်းလႄႈမဵဝ်း မၼ်းတႄႉ ၵွႆၵမ်းလဵဝ် ပေႃးမၼ်းထုၵ်ႇလႆႈၸၢမ်ႇ မၼ်းၸၢမ်ႇ ဢူႈမႄႈတၢႆလႄႈ ပၼ်တမ်းၼၼ်ႉလႄႈၵေႃႈယဝ်ႉ။ ပေႃးမၼ်းထုၵ်ႇလႆႈၸၢမ်ႇလႄႈ ဝၼ်းၸဝ်ႉၸဝ်ႉ ပၼ်ၶဝ်ဢိတ်းၶဝ်တိုၼ်းလႆႈၼမ်မႃး ၵွႆးၵႃႈ ၸဵမ်ၸႂ်ပၼ်ၼႆသူ တေႃႈလဵဝ်မေႃၸၢမ်ႇမႃးဢေႈ တေႃႈလဵဝ်မေႃႁဵတ်းဢႃႈ။ တေပၼ်ၵေႃႈလႃႇသူဝႃႈ။ ပၼ်ဝူဝ်း 500 မႃႉ 500 ၵႂၢႆး 500 ၸၢင်ႉ 500 ၶူဝ်းငိုၼ်းၶူဝ်းၶမ်း တႃႇဝူဝ်းၵႂၢႆးမႃႉ တၢင်ႇ 500 မဵဝ်းလႂ်ၵေႃႈ တၢင်ႇ 500 သမ်ႉထႅင်ႈ ၶဝ်ႈပိူၵ်ႇၶဝ်ႈသၢၼ် ပေႃးဢမ်ႇၸိုဝ်ႈၵုင်ႇၽၢၼ်ၵေႃႈ ပၼ်မဵဝ်းလႂ် 500 ၶူဝ်းၼုင်ႈတၢင်းဝႆ 500 ထႆထိူၼ်ႇၽိူၵ်ႇ လိူဝ်သေၼၼ်ႉ ၵႃးၵိူဝ်းပႃးၸေႃႉ ၸေႃးငွင်း ၶူမ်ႈပွင်းၽႃႇတီႇၵူတ်ႉ 500 လိူဝ်သေၼၼ်ႉ ၵႃးၵိူဝ်းပႃးမၢၵ်ႇဝႅၼ် ၵႅၼ်ႇႁူသၢႆၶေႃးမွင်းၶူၺ်း ႁႂ်ႈပိူဝ်ႈမီးယိင်းမႃးတူၺ်း ပေႃးၶႂ်ႈလႆႈမႃးၼၼ်ႉ ပၼ်မဵဝ်း တၢင်ႇမႃႉ တႃႇမႃႉ 500 ဝူဝ်း 500 ၸၢင်ႉ 500 ပၼ်မၼ်းႁေ ဢုတ်ႉၸႃႇၽၢၼ်ႇတႃႇပေႇၸေးၼႆႉ ပၼ်မၼ်းမဵဝ်း 500 500 ၵူႈမဵဝ်း ၵူႈမဵဝ်း လဵဝ် ပၼ်မၼ်းဢဝ်လူး ၼေႃႈ။ ပၼ်ဢႃႈ ပေႃးမၼ်းမေႃၸၢမ်ႇၵေႃႈ တေလႆႈၸၢမ်ႇဢႃႈ၊ ပေႃးမၼ်းမေႃၸၢမ်ႇၵေႃႈ တေလႆႈၶၢမ်ႇဢႃႈ။ မိူဝ်းၼႃႈမႃး ပျႃးမီးၵေႃႈ မႄႈဢူႈမႄႈပၼ်ဢႃႈ၊ ၸႅၵ်ႇဢဝ်လူး။ ၵမ်းၼႆႉ ၸႅၵ်ႇပၼ်ဢႃႈ၊ မၼ်းၵေႃႈ ဢွၼ်ပဵၼ်ၼၼ်ၶႃႈ။ ၸဵမ်ဝၢၼ်ႈလွၵ်ႇၵွၵ်း ယိုဝ်းၸႅၵ်ႇမူတ်း၊ ၵူၼ်းၵူႈယိုဝ်းၸႅၵ်ႇမူတ်းဢႃႈ။ ပေႃးၸဵၵ်ႇယဝ်ႉ ၸဵၵ်ႇၶျွၵ်ႉ ၸဵၵ်ႇၶျႃႇၵမ်း မၼ်းၵေႃႈဝႃႈ ၵမ်းၼႆႉ ၵဝ်တေၵႂႃႇၵႃႉ ၸူဝ်ႈတပႄးၼႂ်းဝၢၼ်ႈၼၼ်ႉ ႁဝ်းတေတပႄးၵေႃႈ ၵႂႃႇၵႃႉမိူင်းၵႆ လၶႃႇလတၢင်ႇမီးၼႃႇ လၢင်းဝၼ်းမီး မျၢတ်ႈမႃးမႅင်ႇၵၼ်ၵိၼ် ဢမ်ႇမျၢတ်ႈပႆလိၼ်လၢႆ ၵႂႃႇၶၢႆသုမ်ႉမႃးလၢင်းၵေႃႈ ဢမ်ႇယွၼ်းသူ ပေႃးမျၢတ်ႈမႃး ႁဝ်းမႅင်ႇၵၼ်ၵိၼ် ၶူပ်းလႅပ်ႈၶႅင်ႈမႅင်ႇၵၼ် ဢေႃႈ မျၢတ်ႈသြႃႇ ႁဝ်းၵႂႃႇၵႃႉ မိူဝ်ႈလဵဝ်ၼႆႉ ႁဝ်းၵႃႉ သၢႆၶေႃးမွင်းၵူၺ်း ႁဝ်းၵႃႉတူၺ်း ၼမ်ႉပၢတ်ႈၵၢင်းသႅင် ဝႅၼ်မႄႈယိင်း ၶဝ်ၵႂႃႇၵႃႉၵမ်းၼႆႉ ဢေႃႈ ဢေႃႈ ၵႂႃႇၵႃႉထူၼ်ႈသၼ်ႇၵမ်းလဵဝ် ၵႂႃႇယဝ်ႉလူး ပၢတ်ႇ ၵႂႃႇၵႃႉ ၵႂႃႇၶျႃႉမိူင်း မိူင်းၼၼ်ႉၼႃႇ မီးငိုၼ်းသိုဝ်ႉဢႃႈ ၼႆႉ ၵွပ်ႈပိူဝ်ႈဝႃႈ ပူၼ်ႉမႃး 3-4 ပီ ၶဝ်ႈဢမ်ႇလီလႄႈ ၶဝ်ႈၵႃႉ ဢဝ် ၵႂႃႇသိုဝ်ႉၵိၼ်ၶဝ်ႈမိူင်းပိူၼ်ႈ ပႅတ်ႈမူတ်း ယုတ်းပိတ်းမႅင်ႈဢိတ်း ၶမ်းမီးၶႅပ်းငိုၼ်းမီးပႅတ်ႉ ၶဝ်ႈၵၢတ်ႇၶဝ်ႈသႃႇ ၵႃႈလႆႈဢဝ်မႃးၵေႃႈ ၵူးၵၼ်ဢဝ်ဝႆႉ ၵူးၵၼ်ၵိၼ်ဝႆႉ ၵမ်ႈၽွင်ႈ ၵူးဢဝ်ထူႇလီၼႃႇ ၵူးထူႇၼဝ်ႈ ၵမ်ႈၽွင်ႈ ဢဝ်ထူႇၼဝ်ႈ ၵူးၶဝ်ႈၵၢပ်ႇ ၵမ်ႈၽွင်ႈ ၶဝ်ႈၵၢပ်ႇ ၵူးၽၵ်းၸီးမႅင်ႈ ၵူးၵၼ်ၼၼ်ႉဝႆႉ မီးဢဝ်လူးၼၼ်ႉလႄႈ ၶဝ်သမ်ႉမႃးၶၢႆသၢႆၶေႃး ၼၵ်းဝႅၼ်ၵႄႈ သၢႆၶေႃးမွင်းၶူၺ်းဢႃႈ ၶၢႆၵၼ်ၼႂ်းပၢၵ်ႇလူင်တူင်ႈၼႃး ပိူၼ်ႈမႃးတူၺ်းတႄႉ ၸၢင်ႈဝႃႈ ပေႃးလႆႈပိူၼ်ႈတူၺ်း ၸၢင်ႈလၢတ်ႈၵူၼ်းသိုဝ်ႉမီး ၵဝ်မႃးတူၺ်း မႂ်းတူၺ်း ၵဝ်ၶႂ်ႈလႆႈ မႂ်းၶႂ်ႈလႆႈဝႃႈ ၶႂ်ႈလႆႈတႄႉမီးၼေႃႈ။ ၵမ်းၼႆႉ သမ်ႉမီးဢိတ်းၵေႃႉၼိုင်ႈ မၼ်းႁၢင်ႈၸႃႉ ႁၢင်ႈသႃႇတၢမ်သႂ် ၵႂၢင်လႄႈၵေႃႈ ပိူၼ်ႈထူမ်ႇၼမ်ႉလၢႆးဢႃႈ။ ပႆႇဝႃႈ ၵူၼ်းၸၢႆး မႄႈယိင်းၵၼ် တင်းၸင်းၵၼ်ဢွၵ်ႇမႃးၼႆႉ ပိူၼ်ႈၸင်း မၼ်းဝႃႈ ၵူၼ်းၸၢႆး တီႈၵၼ်ၸၢင်ႈဝႃႈ ၼၢင်းၵေႃႈဢမ်ႇထုၵ်ႇ တၢင်းၵေႃႈဢမ်ႇပၢင်ႇ ၵႃႈၵူႈငူင်ႇ ၵၢင်ႇငၢင်ႇဝႆႉ ၶႂ်ႈလူင်းၶႂ်ႈတဝ်ႈ မၢၵ်ႇတဝ်ႈ ႁဵဝ်ႇတိတ်းတိင်ႇႁေ ၵႂႃႇၼၼ်ႉလႄႈ ၵႃႈဝႃႈ လႆႈဢိင်ႁူႉတႃၶၢဝ် ႁၢင်ႈတႃႇၼၼ်ႉ လမ်ၽိတ်းၼႆလူး သမ်ႉပိုၵ်း သမ်ႉပၵ်းလူင်းၵႂႃႇ တၢင်းပိူၼ်ႈၶၢႆၶူဝ်း ၶၢႆသၢႆၶေႃးဢဝ်ဝႆႉ ဝႃႈၵႂႃႇၽႅဝ်ယဝ်ႉ ပေႃးၼႆၵေႃႈ ၵႂႃႇႁႄႉႁူဝ်ႁႄႉႁၢင်ႈ ငႃႉ တူၺ်းၵႃးပေႃးယွတ်ႇဝႃႈ ၵႃးပေႃးယွႆႉ ၵမ်းၼႆႉ ၼတ်ႉတသထေးၼႆႉ လဵပ်ႈလူင်းၵႂႃႇယဝ်ႉလူး။ ဢေႈၼွင်ႉ ဢၼ်လႂ်ထုၵ်ႇၸႂ်ၼွင်ႉလႃႇပီႈ လိူၵ်ႈတူၺ်းလႄႈ လိူၵ်ႈတူၺ်းလႄႈ ဢေႈၼွင်ႉၶဝ်။ ဢေႃႈ မီးငိုၼ်း ၼႆဝႃႈ။ ၶႂ်ႈလႆႈမီးငိုၼ်း ပေႃးၶႂ်ႈလႆႈမီးငိုၼ်းၵေႃႈ ၵႃႈၵိုတ်းၵႃႈလိူၵ်ႈဢဝ်လႄႈ ဢေႈၼွင်ႉဢိူၺ်း ဢဝ်လႄႈပီႈ ပီႈတေပဵၼ်မီးမဵတ်ႉတႃႇၵရုၼႃႇၼိူဝ်သူ ဢဝ်လႄႈ ပၼ်မၼ်းပီႈဢူးၵုင်ႇ ပၼ်မၼ်းမၢတ်ႇႁူဝ်ၶမ်းဢၼ်ၼိုင်ႈ ပၼ်မၼ်းသၢႆၶေႃးသဵၼ်ႈ ပၼ်မၼ်းဝႅၼ်ၵုင်ႇ ပၼ်မၼ်းၵၢင်းသႅင်သဵၼ်ႈၼႆႉၼႃႇ ပၼ်ဢၼ်ဝႃႈ ၸူမ်းၼႃႇယဝ်ႉ။ ၵမ်းၼႆႉ သမ်ႉပိုၵ်းသမ်ႉပၵ်းဢွၵ်ႇမႃး သဵင်ၽူႈမႃးႁၢင်ႈၶဝ်ဝၢၼ်ႈမႃးယဝ်ႉ။ မိူဝ်ႈၵဝ်ႇၵေႃႈ လႆႈမႃးဢီႈႁၢင်ႈၸႃႉ ၽိူဝ်ႇမႃးလႆႈတိုဝ်းငိုၼ်းတိုဝ်းၶမ်း လီတူၺ်းဝႆႉလႃႈ ၵေႃႈဢဝ်ပုၼ်ႉ တီႈပိူၼ်ႈမႃးၶၢႆၼႂ်းတူင်ႈၼႃး မႃးႁိုဝ်လႄႈမႃးလႆႈ ၼႆဝႃႈ ႁၢင်ႈၸႃႉပႃးမႃးၼႆႉ ၵမ်ႈၽွင်ႈသမ်ႉဢမ်ႇၵၼ်ၼေႃႈ။ ပီႈၼွင်ႉၵူၼ်းၵႃႉ ႁၢင်ႈၸႃႉၶွင်ၶဝ် ၽၢတ်ႇႁိူၼ်းမႃးႁိုင်လူး ၼႆဝႃႈ။ တီႈၼၼ်ႈ ၸႂ်ထိုင်ႁိူၼ်းၸၢင်ႈမိူဝ်းလူး ၼႆဝႃႈ။ တီႈၼိုင်ႈၶဝ် ၶဝ်ပၼ်ၼႃႇ မႂ်းယူႇလႄႈၶဝ် မႂ်းယူႇလႄႈၶဝ်ပၼ်မႂ်း ၶဝ်ပၼ်မႂ်း ပေႃးပီႈပေႃးၸုမ်ႇ ၶဝ်မီးႁၢင်ႈၼႆႉ ယူႇ ပေႃးဢမ်ႇမီးလၢႆး ၵူၼ်းၸၢႆးၼႆႉ ၶဝ်တေဢမ်ႇပၼ်။ ပေႃးမီးလၢႆး ၵူၼ်းၸၢႆးၶဝ် ၸင်ႇပၼ်ၼႃႇ။ ပေႃးၶဝ်ၵေႃႈ ၵႂႃႇၸွမ်းႁၼ်မႃးလူးဝႃႈ ၶဝ်မီးႁၢင်ႈတႄႉ ၼႆဝႃႈ ယူႇ ၼႆၼေႃႈ။ ၼၼ်ႉၼႃႇ လႆႈမႃးၼမ် ပေႃးပဵၼ်တၢၼ်ႇၼႆႉ ပိူၼ်ႈႁႆႈမႃးလႄႈ ပိူၼ်ႈပၼ်ၵေႃႈ မႃးႁႆႈပိူၼ်ႈၵေႃႈ ပိူၼ်ႈၸၼ်မႂ်းၵေႃႈ ၸၼ်ၵေႃႈ ၵွႆးၵႃႈ ၵေႃႈၸၼ်ဢဝ်သၢႆၶေႃးၶဝ် ၸႂ်ႈ ၼႆဝႃႈ။ ပေႃးသုမ်ႇယုမ်ႇၵဝ် ၵႂႃႇယွၼ်းတူၺ်းလႄႈ လႆႈ ၼႆဝႃႈ။ ဢမ်ႇႁဵတ်း ၼႆဝႃႈ။ ယွၼ်ႉၼၼ်တႄႉ ပိူၼ်ႈပၼ်ႁဝ်းၵေႃႈ ဢမ်ႇၸႂ်ႈႁိုဝ်။ ၵႂၢမ်းထုင်းပိူၼ်ႈဝႃႈမႃး ႁူဝ်တွင်ၶၢႆ ႁူဝ်တွင်ၶႃ ႁၢင်တွင်ဝၢႆႇ ၵႂႃႇၽၢႆႇလဵဝ် တေၸၢင်ႈ ယင်းမႃးၵေႃႈ ဝႃႈမၼ်းၵဵပ်းၶႃႈႁဝ်း ၶႂ်ႈလႆႈပၼ် ဝႃႈၵႂႃႇယွၼ်းတူၺ်းလႄႈ ၸႂ်ႈပိူၼ်ႈၵႂႃႇယွၼ်းၼႃႇ ၵေႃႈမႅၼ်ႈ ဢၼ်ၶႂ်ႈလႆႈၼႃႇ မႃးၵႂႃႇယွၼ်းတူၺ်း ၵေႃႈပိူၼ်ႈပၼ်တႄႉ တေႃႇဢီႈႁၢင်ႈၸၢင်ႈယင်းလႆႈမႃး ၵမ်ႈၽွင်ႈ ၼႆဝႃႈ ဢၼ်လႆႈမႃးတႄႉ ဢမ်ႇၶိုၵ်ႉၶၢႆ ၼႆဝႃႈ။ ၵူၼ်းၸၢႆးဝၢၼ်ႈႁဝ်းၼႆႉ သုမ်းၶဝ်သမ်ႉ တေဢမ်ႇလီ တေဝႃႈ တူၵ်းထူၼ်ႈ တူၵ်းထူၼ်ႈပီမူႇ ပဵၼ်ယူႇ ၼႆၼေႃႈ။ တွင်းတၢႆၸႂ် ၼႆဝႃႈၼႆ တွင်းပေႃးၶႂ်ႈလႆႈၼႃႇ တွင်းတၢႆၸႂ် ပိူၼ်ႈဝႃႈၼၼ် ၼႆဝႃႈ ၶဝ်ယွၼ်းတူၺ်း မႃးဢႃႈ မီးသီႇႁႃႈၵေႃႉ မႃးၸွမ်းၵၼ်ၼေႃႈ။ ဢေႃႈ မိူဝ်ႈၵႆႈ ပိူၼ်ႈမီးငိုၼ်းယင်းၸၢင်ႈလႆႈမိူဝ်း ၼႆဝႃႈ။ ႁၢင်ႈၸႃႉၼၼ်ႉ တီႈႁဝ်းၶဝ်ႁဵတ်းလႄႈပၼ်ၶႃႈ ဝႃႈ ဢေႃႈ ၽွင်ႈၶႃႈလူး ၵၢၼ်ၸူးလႄႈၵၢၼ်ၸူး ၵၢၼ်ယုမ်ႉလၢတ်ႈလႄႈပၼ်ႁႃႉ ၼႆဝႃႈ။ ဢေႃႈ ၼွင်ႉ ၼႆဝႃႈ လူႇၸႂ်မၼ်းဢေႃႈ မၼ်းၵေႃႈ လေႃးလူင်းမႃးတူၺ်း ၽူဝ်ၵႃႈပေႃးယွႆႉဢေႃႈ လႄႈ ပီႈၸွင်ႇပၼ်ဢေႃႈၼွင်ႉ ပၼ်လၢႆလၢႆ ဢမ်ႇၸႂ်ႈဝႃႈ မႃးၶၢႆႁၢင်ႈပၼ်ႁဝ်းၵေႃႈ ဢမ်ႇၸႂ်ႈၵေႃႈလူး ယႃႇထၢင်ႇပၼ်ပိူၼ်ႈ ယႃႇထၢင်ႇၽိတ်းၼိူဝ်ပိူၼ်ႈလႃႈ ပိူၼ်ႈဝႃႈၼႃႇ။ ႁဝ်းၶႃႈၵေႃႈ မီးဢၼ်ၵဝ်ၶႃႈလူး ပီႈၼႆႉ ႁဝ်းၸိူဝ်းၼႆႉ ပေႃးဢဵတ်းလူဢဝ်ပၼ်ယႂ်ႇ ပၼ်ပီႈဝေႃးၶႃႈၽွင်ႈလႄႈ ပၼ်သၢႆၶေႃးၶႃႈ ပွင်ႇလႄႈ ပေႃးႁဵတ်းလူႇႁဝ်းၶႃႈ ႁဵတ်းလူႇၵူၼ်းႁၢင်ႈၸႃႉၵေႃႈယဝ်ႉ ၸႃႉႁဝ်းဢၼ်ၼႆႉ ႁၢင်ႈၸႃႉၼၼ်ႉၵေႃႈ ၼႆႉ ႁႄႇလူဝ်ႇ ဝႃႈတႃႇၼၼ်ႉၼႃႇ ဢေႃႈ ဝႃႈတႃႇၼၼ်ႉ ဢေႃႈ လိူၵ်ႈဢဝ်လႄႈ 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 ၵဝ်လိူၵ်ႈဢဝ် မႂ်းလိူၵ်ႈဢဝ် လႆႈမိူဝ်းပဵၼ်သုတ်း ပဵၼ်သုတ်းၼၼ်ႉၼႃႇ။ ၵမ်ႈၽွင်ႈမႃး ၼႆဝႃႈ ၵူၼ်းဝၢၼ်ႈႁဝ်းၼႆႉ ပဵၼ်လၢႆမူတ်းဝႃႈ ၼႆဝႃႈ။ မၼ်းဢွင်ႇႁဵၼ်း ဢွၼ်တၢင်းမိူဝ်ႈဝႃး မိူဝ်ႈဝႃး မိူဝ်ႈသိုဝ်ႈၼႆႉ ပဵၼ်သၢဝ် 4 ပီ 7 ႁဝ်းၼႆႉၵေႃႈ ၵမ်းၼႆႉ ၵေႃႈလႆႈပႅတ်ႈ ၸႂ်ႉယင် ၼႆဝႃႈ။ ဢဝ်ဝၢင်းၶူဝ်းမၼ်းမႃးမူတ်းယဝ်ႉလူး။ ၸၢင်ႈဝႃႈၼေႃႈ ၼၢင်းယိင်းတၢမ်ႇၼၢင်းယိင်း ၵမ်ႈၽွင်ႈၵေႃႈ ပေႃးလႆႈယဝ်ႉၼႆၵေႃႈ ဢီးလူၸႂ်ၸဝ်ႈၶူဝ်း သိုတ်ႉသိူင်း သိုတ်ႉသိူင်းၶႃႈဝႃႈ ယၵ်ႉတူၺ်းတီႈၼၼ်ႈၵေႃႈ ယၵ်ႉတူၺ်းတီႈၼၼ်ႈၵေႃႈ ၶွင်ၶဝ်ၵႂႃႇပဵၼ် 500 လူး။ ၵမ်းၼႆႉ သတ်းတပႄးမႃး ဢဝ်ၵႂၢင်ႈႁႃႉသႃႇ ၸိုင်ပၼ်ဢဝ် ပိူၼ်ႈဢဝ်မိူဝ်းၵႂၢင်ႈၵေႃႈ ဢမ်ႇလႆႈ လႆႈပၼ်ပိူၼ်ႈမိူဝ်းတီႈၶႃႈ။ တီႈဢီးလႄႈ တွႆႇဢီးလႄႈ ပွႆႇမိူဝ်းယဝ်ႉလႃႈ ၼႆ ပႆဝႃႈ ပိူၼ်ႈႁဵတ်း ပိူၼ်ႈႁဵတ်း ၼႆဝႃႈၼေႃႈ။ ပိူၼ်ႈႁဵတ်း ႁဝ်းႁဵတ်း ၼႆဝႃႈၼေႃႈ။ ၸူၺ်းၼႃႇ သႂ်ႇၸူၺ်းၼႃႇ ၵႂၢင်ႈလႆႈပႅင်း ပိူၼ်ႈဢဝ်မိူဝ်းတီႈမေႃႈၼႆႉ ပိူၼ်ႈဝႃႈ ၵရုၼႃႇတြႃး ဝႃႈၼႆ။ မုတိတႃႇ တူၺ်းထိုင်ဝႃႈ ၵရုၼႃႇ ဢဵတ်းလူ မဵတ်ႉတႃႇ ႁၵ်ႉပိူၼ်ႈဝႃႈ ဢုပဵၵ်ႉၶႃႇ ပဵင်းပဵင်း မိူၼ်ပီႈမိူၼ်ၼွင်ႉ ဢဝ်မႃး ၼႆဝႃႈၼေႃႈ။ တေလႆႈၵမ်ႁူဝ်တြႃးၸၼ်ႉၼႆႉ သူၸဝ်ႈၼႆႉ တေဢမ်ႇလႆႈႁဵတ်း တေဢမ်ႇလႆႈႁဵတ်း သဵဝ်ႈပႅၼ် မိုဝ်းပႅၼ် ပၼ်ဝႅၼ်ၵေႃႈ ႁဝ်းပၼ်ဝႅၼ်ၵေႃႈ ႁဝ်းဝႅၼ်ၵႂႃႇ တႁႃပိူၼ်ႈၵေႃႈ ယႃႇပေႁႂ်ႈပိူၼ်ႈဝႅၼ်ႁႃမႃးႁဝ်းလဵဝ် ပဵၼ်ၼင်ႇ ဝၢင်းလႄႈ ပိူၼ်ႈဢဝ်ၵႂႃႇမူတ်း ပႅၵ်ႉၵေႃႈဢမ်ႇလႆႈ ႁႅၼ်းတၢင်ႇဝူဝ်းလႄႈ ႁဝ်းမိူဝ်းဢၢႆႈၶဝ် မႂ်းၵွႆဢဝ်ၼႆႉ ၼႆဝႃႈ။ တႃပၢၵ်ႇၵေႃႈ တေၸႂ်လမ်ၼႃႇ ဢႃႈ မႄႈတပႄး ယင်းၵူၼ်းငိူဝ်ႈၼႆႉ ၼႆဝႃႈ။ ပၼ်ပိူၼ်ႈလၢႆမေႃႈ ၶၢႆၶူင်းၶူဝ်းၶမ်း ဢမ်ႇလႆႈပႅတ်ႈ သွင်မေႃႈလွင်ႈ ၵိုတ်း 400 ဝႆႉ မႃး ပေႃးမႃးတႄႇ ဢိူၼ်ႈ ပေႃႈလဵင်ႉႁွမ်ထၢမ်ဢႃႈ ႁိူဝ်ႉ မႅၼ်ႈၼႃႇ သူၶၢႆဢႃႈ ပေႃႈလဵင်ႉသူတွင်ႇလႅတ်းဢႃႈ လူဝ်ႇပႅၵ်ႉမၼ်းလႆႈမႃးၶႃႈၼၼ်ႉ သၢႆၶေႃးမွင်းၶူၺ်း ၽႂ်မႃးတူၺ်း ပၼ်မၼ်းတီႈၵေႃႈ ၵွႆၽီမႃးၼေႃႈ။ ဢဝ်ပျေႃႇၼႃႇယူႇ ဢဝ်ပျေႃႇၼႃႇၵေႃႈ သုမ်းလၢႆ ၵႂႃႇၶၢႆၼႂ်းပေႃးလိၼ် ၸူးႁႅၼ်းႁၢင်ႈၼႂ်းသၢဝ်ၼႂ်းၵွႆတီႈၵေႃႈ မၼ်းမႃးၸႂ်ႉၶႃႈ ၼႃႈပိူၼ်ႈၵေႃႈ မၼ်းဢမ်ႇတူၺ်း ပိူၼ်ႈၵျိူၵ်ႈၸိူၵ်ႈမႃးလူးယွႆႈၵႂႃႇ ၸိူင်ႉၼၼ်လိူဝ်ၵႂႃႇ ၸိူင်ႉၼၼ်ၵေႃႈ ပၼ်ပိူၼ်ႈဢေႃႈ။ ႁဵတ်းတႄႉ ႁဵတ်းတႄႉၶႃႈ ပေႃးမႃးထၢမ်ၼႆၶႃႈ ၸၢၼ်ႈပၢႆၼႆႉၼႃႇ ၸၢၼ်ႈပၢႆမၢၼ်ႈတႃႇမၼ်းဝႃႈဝႆႉၵႂႃႇလူး။ ၵမ်းၼႆႉ မူႇၵူႈၵူႈမိုဝ်ႉ ပေႃႇမႃး ၶဝ် 400 ပၢႆၸဝ်ႈ ၶိုၼ်ႈႁိူၼ်းမႃး လုၵ်ႈၸၢႆး ဢေႃႈ ယၢင်ႇၶႃႈပေႃႈ မိူဝ်ႈၵႂႃႇၵႃႉတွင်ႇပႅတ်ႈၵမ်းၼႆႉ ဢေႃႈ မႄႈဢေႃႈ ဢလၢင်း တႄႉ ပဵၼ်ငိုၼ်းပဵၼ်ၶမ်းယဝ်ႉ ပဵၼ်သၢႆၶေႃးမွင်းၶူၺ်းယဝ်ႉ ၵဝ်ထၢမ်မႂ်းတူၺ်း ဢမျၢတ်ႈၼႆႉၵႃႈႁိုဝ်လႃႇ။ ဢလူဝ်း လၢတ်ႈပေႃးဢမ်ႇလႆႈ ၶႂ်ႈပေႃးဢမ်ႇၸၢင်ႈ ပေႃးဢမျၢတ်ႈၼမ်ၼႃႇဝႃႈ မႂ်းသႂ်ႇလႃႇလႃႇ မီးလႂ်မႃးလႃႇ ငိၼ်းလႆႈမႃးတၢင်ႇပဝ်ႇဝႆႉလႃႇ။ ဢေႃႈ ၶႃႈဢမ်ႇတၢင်ႇမႃးၶႃႈ မျၢတ်ႈလႂ်ဝႆႉၼၼ်ႉၼေႃႈ။ ဢေႃႈ ၵွႆၽီမႃး ၵေႃႈၼၼ်ႉတႄႉ လႆႈထႅင်ႈလိူၼ်ပၢႆ 7 ဝၼ်း ၸူဝ်ႈတပႄး 400 ပၢႆ ဢဝ်ၶဝ်ႈၶၢႆၶူဝ်း ၶူဝ်းၼိုင်ႈၶူဝ်းဝႆႉ သမ်ႉဝႃႈထႅင်ႈ ဝႃႈထႅင်ႈ ပၢတ်ႇ လူဝ်ႇၵႂႃႇ ၵႂႃႇၽႅဝ်မိူဝ်းၵမ်းၼႆႉ ႁဵတ်းၽႅၼ်ၵႃႈၼႃႇဝႃႈ မိူင်းၼၼ်ႉ ၶူဝ်းပိူၼ်ႈယွၵ်းၵူႈၵေႃႉ ၵူႈၵေႃႉၵမ်းလဵဝ် သမ်ႉပေႃးလႆႈၵုပ်ႉလႆႈၵႅပ်ႈ သမ်ႉပေႃးလႆႈယဵပ်ႉလႆႈၸွၵ်း ယွၵ်းပေႃးပဵၼ်ႁူးပဵၼ်ၼႃး သိၼ်မႃးယဵပ်ႉၽိတ်းၶဵၼ်းႁူဝ်မီး ၶဵၼ်းႁူဝ်ယဵပ်ႉၶူၼ်ႁူဝ်မီး ယဵပ်ႉပေႃးၽိတ်းပေႃးၽူၼ် ၼိတ်းၼိတ်းလၢႆးလၢႆး မၢၵ်ႇၶူဝ်းၵူၼ်းယၢႆးၶူဝ်းၵူၼ်းယိင်း သမ်ႉပေႃးဢမ်ႇၸၢင်ႈဝႆႉၸၢင်ႈလိူၵ်ႈဢႃႈၼေႃႈ။ သမ်ႉထိုင်တီႈသုတ်း ပေႃးလႆႈမႃးယဵပ်ႉႁဵတ်းသိူဝ်ႈၵေႃႈမႆႈ မႅၼ်ႈၽႅၼ်ၵႃႈၼႃႇမိူင်းၼၼ်ႉ။ ၶဝ်သမ်ႉဝႃႈ ၶၢႆၶူဝ်းၵေႃႈပဵၼ်သၢင်ႈ ပဵၼ်သၢင်ႈဝႆႉဝႃႈ ၵူၼ်းၼႆႉၶႂ်ႈလႆႈယူႇ သမ်ႉမီးငိုၼ်းသိုဝ်ႉၵေႃႈ ၽႅၼ်ၵႃႈၼႃႇ။ ဝၼ်းလႂ်ဝၼ်းမႃးတူၺ်း ဝၼ်းမၼ်းလီၵႂႃႇမႃးဢဝ် ပႂ်ႉ သမ်ႉမီးၼၢႆးထဝ်ႈၵေႃႉ ယွမ်းပၼ်ယၢတ်ႇယဝ်ႉ မႃးၶႂ်ႈၶၢတ်ႇဢဝ်ထဝ်ႈမႃး ၼၢႆးၵေႃႈ ၶေႃးပႆႇထဵင်ထဵင်ဢႃႈ သၵ်းၸဝ်ႈလဝ်ႈလူမ်းလူမ်း မႃးယၢၼ်ႇၵႂႃႇထၢမ်ယၢပ်ႇလူမ်းၵေႃႈ သိၼ်ၵေႃႈယွၵ်း သိူင်ၵေႃႈပုတ်း ၽႅဝ်လူင်းဝႆႉဢေႃႈ။ လၢၼ်ဢိူၺ်း လၢၼ်ၶူဝ်းလၢၼ်ၼေႃႈ ၶဝ်ၼႆႉ ၶႅမ်ႉၵႄႈၼေႃႈ ၼႆဝႃႈ။ ၶႅမ်ႉမိူဝ်ႈမီးပႃး ၵႃႈႁႃၵေႃႈ ဢမ်ႇၸၢင်ႈသိုဝ်ႉယဝ်ႉ လၢၼ်ဝႃႈ။ သင်ၸိူဝ်ႉလၢၼ်ၶဝ်မီး လၢင်းဢီးလူမႄႈပႃႈၶဝ်လႄႈ ႁဝ်းၵေႃႈယွၼ်းဢဝ် ၵႃႈလၢၼ်ၶဝ်ပၼ်လႆႈဝႆႉယဝ်ႉ။ လိူၵ်ႈဢဝ်လႄႈပႃႈ လိူၵ်ႈဢဝ်လႄႈပႃႈ ပႃႈဢဝ် ဢသၢၵ်ႈၼမ် ဢဝ်ဢၸၢၼ်ႇလမ်လႄႈ သိၼ်လမ်ပၼ်ၽိုၼ် သိူဝ်ႈလမ်ပၼ်ၽိုၼ် ၶဵၼ်းဢွၼ်ႇပၼ်ၽိုၼ် ၶႅပ်းတိၼ်ၵေႃႈလႆႈ ၼၢႆးၵေႃႈၼိုင်ႈဢၼ်ၼၼ်ႉၼႃႇ ဢၼ်ယွၵ်းပႅတ်ႈယဝ်ႉၵေႃႈမႆႈ မႃးယဝ်ႉ။ ဢူဝ်း ၼႆဝႃႈ ပႃႈၵႂႃႇလႆႈၶူဝ်းၼိုင်ႈမႃး ပေႃးပဵၼ်သူတ်းလႆႈၼေႃႈပႃႈ။ လႆႈ ၼႆဝႃႈ ၶႃႈဢမ်ႇယိူၵ်ႈဢူၺ်းတူၺ်းၵူၼ်းၶဝ်ၼေႃႈ ၼႆဝႃႈ။ လုၵ်ႈယွႆႈတူၺ်းၵူၼ်းၵေႃႈ ဢေႈ ဝႃႈထဝ်ႈဝႃႈဢူဝ်ႈၼေႃႈ ဢလူဝ်ႇပိူၼ်ႈၼႆႉ ပိူၼ်ႈၵဵဝ်ႇၵူႈမဵဝ်းၵွၼ်ႇၼေႃႈ။ မၼ်းၸႂ်လၢၼ်ၼႃႇ လၢၼ်ၼႆဝႃႈ ယႃႇဝႃႈၵႂၢမ်းတူၵ်းၽႃၼႃႇ လၢၼ်ဝႃႈ ပိူၼ်ႈဢဝ်ၵႃႈမၼ်းၵူၺ်း ဢဝ်ၵႂႃႇယွၼ်းဢဝ်ၵေႃႈလႆႈ။ မိူၼ်ၸိူင်ႉသူၼႆႉ ၵႅၼ်ႇၼႃႇ ၵူၼ်းၼုမ်ႇၵူၼ်းၵမ် ၶႂ်ႈလႆႈၼမ်ၵေႃႈ ႁၢပ်ႇမႃးၵေႃႈလႆႈၵွၼ်ႇၼေႃႈ။ မႄႈပႃႈယင်းဝႃႈ မီးၸုမ်ႇၵေႃႈဢမ်ႇၸႂ်ႈ ပေႃးပဵၼ်ၼုမ်ႇၼႆ ၼုမ်ႇလႆႈၼမ် ထဝ်ႈလႆႈၵေႇ မႄႈပႃႈဝႃႈ တႄႉ တႄႉ ၵႂႃႇယွၼ်းတူၺ်းလႄႈ ၵမ်းၼႆႉ ၵမ်ႈၽွင်ႈ ပႂ်ႉငွႆး ၸႂ်ယွမ်ႇၼႂ်းယုမ်ႇ ပေႃးၶဝ်တေၸၼ်ၼႃႇ ၶဝ်တေဢမ်ႇၸၼ် ပေႃးၶဝ်ၸၼ်ဢွၼ်ၵၼ် ၵႂႃႇထႃႈၵႂႃႇထဵၵ်းၶဝ် ၵႂႃႇၽူႈပေႃႇသဵင်ႈသဵင်ႈ ပေႃးၶဝ်ဢမ်ႇၸၼ်ၵေႃႈ ပႂ်ႉၵႂႃႇတူၺ်း ၵမ်ႈၽွင်ႈငွႆး ပႂ်ႉၵူၼ်းၸၢႆးၶဝ် ငွႆး ပႂ်ႉၼႂ်းယွမ်ႇၼႂ်းယုမ်ႇ ၸဝ်ႈၼွင်ႉယိင်းၶဝ် ပီႈၼၢင်းၶဝ် ၼႃႉၶဝ် ဢႃၶဝ် ၸိူဝ်းၼၼ်ႉၵႂႃႇ။ ဢေႃႈ ၶူဝ်းပီႈမိူင်းၵႆ ငဝ်းလႆႈၵွၼ်ႇၵွၼ်ႇ သွၼ်ႉၵၼ်ဝႆႉၼမ် တွၼ်ႈၼႄပုင်ႇတလႃႇ ၶႅမ်ႉၵေႃႈၶႅမ်ႉ ၵျႃႉၵေႃႈၵျႃႉ ၶူဝ်းပီႈၼွင်ႉၵူၼ်းၵႃႉ ၼမ်ၼႃႇပဵၼ်သိူဝ်ပဵၼ်ၶူဝ်း ပဵၼ်လဵင်းမၼ်း ဢၢပ်ႈတႆးမဵဝ်းတႆးဝဵင်းၼႆႉ မႅင်ႇႁဝ်းၶႃႈၽွင်ႈလႄႈ မႅင်ႇႁဝ်းၶႃႈၽွင်ႈလႄႈ ႁဝ်းၶႃႈၼႆႉ ယွၵ်းၼႃႇလိူဝ်တူဝ်လိူဝ်ၸႂ် ႁဝ်းၶႃႈမႃးယွၼ်းဢၵူဝ်းၶုၼ်ၼႃႇလီႇ မိူင်းၵႆၽႆးဢလပ်း မႃးၽႅဝ်မိူင်းၼၢင်း ယူႇဝၼ်းၼႆႉလႄႈ ယွၼ်းလႆႈၼိုင်ႈၵူၼ်းသူၸဝ်ႈ ယွၼ်းၼိုင်ႈၵူၼ်းသူၸဝ်ႈဢႃႈ ယွၼ်းၼိုင်ႈၶူဝ်းၶဝ်ဢႃႈ ၶဝ်ၵေႃႈဝႃႈ ၶဝ်ၸိူဝ်းဢၼ်ၸပႄးၼႆႉ ၸၵ်းသဵင် ဢလွင်းဝႃႈ တူၺ်းဢဝ်လႄႈ တူၺ်းဢဝ်လႄႈ ယူၺ်းဢဝ်လႄႈ ၼၢင်းၶဝ် ဢဝ်ဢၼ်လဝ်ႈလဝ်ႈလႄႈ ၼၢင်းပဝ်ႇ ၼၢင်းသႅင် ၼၢင်းလႅင် ၼၢင်းငိုၼ်း ၼၢင်းၶမ်း ၼၢင်းထူၺ်း သွင်တႃမူႇမႃ တူၺ်းယဵမ်ႈမျေႃႇ တူၺ်းလႄႈ ၼၢင်းၼေႃႇ တူၺ်းလႄႈ ၼၢင်းၸိင်ႇ တူၺ်းလႄႈ ၼၢင်းဢိင်ႇ တူၺ်းလႄႈ ၼၢင်းဢူႈ တူၺ်းလႄႈ ၼၢင်းဢူႈ တူၺ်းလႄႈ ၼၢင်းသႃႇ တူၺ်းလႄႈ ၶမ်းၵျႃႇမူႇဢဝ်မဝ်း ပေႃးၸႂ်ၼွင်ႉၼၢင်းပျေႃႇ ယူၺ်းလႄႈ တူၺ်းလႄႈ လိူၵ်ႈဢဝ်မိူဝ်းလႄႈပီႈ ၵဝ်လိူၵ်ႈမႂ်းလိူၵ်ႈ ၵဝ်ၸိူၵ်ႈမႂ်းၸိူၵ်ႈ ဢဝ်မူတ်း သဵင်ႈမူတ်းဢႃႈ ပႅၵ်ႇပႆ ပိူၼ်ႈၵေႃႈဢဝ်မိူဝ်း ၵႂၢမ်းလႂ်လႃႇသႃႇ မိူဝ်ႈၶၢႆၶူဝ်းငိုၼ်းၶူဝ်းၶမ်းဝႆႉၼႆလႃႇ ဢၢႆႈ ၵေႃႈယဝ်ႉၵေႃႈမႃး ပိူၼ်ႈမီးၶူဝ်း ပိူၼ်ႈဢဝ်မႃးယွၼ်းဢဝ်ၼႃႇ ဢၢႆႈၵေႃႈ တီႈယႂ်ႇမေႃႈၵႂႃႇႁႅင်းၶူဝ်းမိူဝ်း တပႄးမႃး ဝၼ်းလႂ်သႂ်ႇ တပႄး သထေးငိုၼ်းၼႆႉ ပၢႆႈထႅင်ႈပၢၵ်ႇဝႃႈ ပၢႆႈဢႃႈ မိူဝ်ႈၽႅဝ်ႁိူၼ်းၽႅဝ်ယေး ပေႃႈမႄႈၶဝ်ထၢမ်ၸိူင်ႉၼၼ်ၵေႃႈ ၸိူင်ႉၼင်ႇၶႆႈၼၼ်ႉၼေႃႈ၊ ပေႃႈမႄႈၶဝ်ၼႆႉ ၵွႆတႄႉ ဢၢႆႈၼႆႉ ထိုင်မႃး ပိူၼ်ႈဢုပ်ႇ ပိူၼ်ႈလုၵ်ႈၸၢႆးၶိုၼ်ႈမႃး ဢၢႆႈ မႂ်းၶၢႆၶုၵ်းၶုၼ်ၼၼ်ႉႁေ ၵမ်းၼႆႉ မႂ်းလႆႈၼမ်မိုဝ်း ဢမျၢတ်ႈမၼ်း ဢလူဝ်း မျၢတ်ႈတၢင်းၼႃႈၶႃႈ ၵမ်းၼႆႉ မျၢတ်ႈမီးလႄႈ ငိုၼ်းမၼ်း ၶႃႈဢဝ်ငိုၼ်းၼႃႈ မဝ်ငိုၼ်းမဝ်ႁၢင်ႈလႃႈ ၶႃႈၵရုၼႃႇ မုတိတႃႇ ဢုပဵၵ်ႉၶႃႇ မဝ်တိုၵ်ႉလိုဝ်ႈလႃႈ ဢုပဵၵ်ႉၶႃႇၵေႃႈ ဢုပ်ႇ မႃး မုတိတႃႇၵေႃႈ မၼ်းပဵၼ် ဢုပ်ႇတၢင်းတႃႇဝႆႉၼၼ်ႉ ဢၢႆႈ မၼ်းပဵၼ်ပိၵ်ႉတႃႇၼၼ်ႉၵေႃႈ မၼ်းတိုၼ်းလႆႈၵိၼ်ဢႃႈ။ မႃးမေႃၸႃႇမႃးတႄႉ ပဵၼ်တုၵ်ႉၶ ပဵၼ်ၶႃႈ ပဵၼ်ၶႃႈ မဵတ်ႉတႃႇၵရုၼႃႇၼႆႉၶႃႈလူး ပိူၼ်ႈယွၵ်းႁႂ်ႈႁဝ်းပႆႇလီပၼ်ပိူၼ်ႈၼေႃႈ။ ယူႇ တပႄးၵေႃႈ 300 ၵႃႈ ထိုင်မႃးထႅင်ႈပွၵ်ႈၼိုင်ႈ ဝႆႉ ႁဝ်းၶၢႆၶဝ်ႈပိူၵ်ႇၶဝ်ႈသၢၼ် ၵႂႃႇႁေ မႃးလူင်းၵႂႃႇၶၢႆၶဝ်ႈပိူၵ်ႇၶဝ်ႈသၢၼ် မိူင်းပိူၼ်ႈဢႃႈ။ ဢူဝ်း မိူင်းပိူၼ်ႈၼႃႇ မိူင်းၶဝ် ႁိုဝ် ယွမ်း ယွမ်း မိူင်းၼၼ်ႉၼႃႇ ၵိၼ်ၶဝ်ႈလွတ်ႈဝႃႈ မိူင်းၼၼ်ႉ ၵိၼ်ၶဝ်ႈလွတ်ႈ ၵိၼ်မိူဝ်ႈလႂ်ၵေႃႈ ၶဝ်ႈၼႂ်းလွတ်ႈ ၵူႈတႃ ၵူႈတႃ ၺႃးၶဝ်ႈဢိတ်းပွၵ်ႈ ၵိၼ်ၶဝ်ႈလွတ်ႈၼႆႉၼႃႇ။ ၶဝ်သင်ႇဝႃႈ ၵႃႉၶဝ်ႈသၢၼ်ၶဝ်ႈပိူၵ်ႇဝႆႉ ပိူၼ်ႈဢဝ်မႃးတူၺ်းၶဝ်ဢႃႈ သၵ်းတဝ်ႈလဝ်ႈလူမ်း ဢဝ်မႃးတူၺ်း။ ၵေႃႈလႆႈၵိၼ်ၶဝ်ႈၶႃႈ မႄႈပႃႈဢမ်ႇပႆႇလႆႈၵိၼ် လၢၼ်ဢိူၺ်း လၢၼ်ဢိူၺ်း ၼႆဝႃႈ။ ပႃႈၼႆႉ ပေႃးလႆႈ 3 လိူၼ်ယဝ်ႉ တေလႆႈၵိၼ်ၶဝ်ႈလွတ်ႈၵူၺ်း ၼႆဝႃႈ။ ၶဝ်ႈလွတ်ႈၼႆႉ ၺႃးၵူၺ်ႈလၢႆၼၼ်ႉ ၼႆဝႃႈၼေႃႈ။ ဢၢႆႈၶဝ်ႁုင်ၼမ်ၼႆႉ မႃးႁိုဝ် မေႃႈၶႂ်ႈပႃးမေႃႈယႂ်ႇၵေႃႈ ၵႃႈႁုင်ပၼ်ပိူၼ်ႈၵိၼ်။ ပေႃးပိူၼ်ႈၵိၼ်ယဝ်ႉ ပိူၼ်ႈၼမ်ဢုပ်ႇ ပေႃးဢုပ်ႇသေ ၼမ်ထိုင်ဝႃႈ မႃးႁုင်မႃးၸႂ် ႁုင်ထႅင်ႈလႄႈ ႁုင်ထႅင်ႈ။ မႃးႁုင်ၼၼ်ႉ ၵူႈဝၼ်း ၵူႈဝၼ်း ႁုင်ၵေႃႈႁုင် ႁုင်ၵေႃႈႁုင် လဵင်ႉၵေႃႈလဵင်ႉပိူၼ်ႈ။ ၶဝ်ႈသၢၼ်သီႇၵွင်ႈ ၵိုင်ႉၶဝ်ႈပိူၵ်ႇ ဢဝ်ၶဝ်ႈပိူၵ်ႇမိူဝ်းတမ်ၶႃႈ မႄႈပႃႈ ၼႃႈၶဝ် ၶူၵ်ႉသူၸဝ်ႈမီးယူႇ မီး ဢဝ်မႃး ဢဝ်မႃးမဵတ်ႉဢၼ်ၼၵ်းၼွႆႉ ဢၼ်ႁၵ်းယႂ်ႇ ပႆႇဢဝ်မႃး ဢဝ်မႃးမဵတ်ႉဢၼ်ၶႅမ်ႉၶႅမ်ႉဝႆႉၼႃႈ ႁဝ်းၶႃႈၼႆႉ ၶႃႈလႆႈမဵတ်ႉၶဝ်ႈႁၵ်း။ ဢေႃႈ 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 ပိူၼ်ႈၼႆႉ လၵ်ႉဝႆႉ ဢဝ်သၢင်ႇၼၵ်းၼၵ်းသႂ်ႇၵေႃႈ မႆႈတွင်း သမ်ႉပေႃးၶႂ်ႈႁၵ်းပဵၼ်ၶိုင်ႈပၢႆဢႃႈ။ ဢၼ်ႁၵ်းၼၼ်ႉ ယိုဝ်းၶႃႈပၼ်ၶဝ် သမ်ႉၶိုၼ်းမႃးၵဵပ်း သမ်ႉၶိုၼ်းမႃးၵဵပ်းၵိၼ်ၶဝ်ၵေႃႈ ယွၼ်းၵိၼ် ဢၼ်ႁၵ်းၼၼ်ႉၵေႃႈ ပိူၼ်ႈလႆႈၵိၼ် သဵင်ႈမူတ်း။ ပိူၼ်ႈဝႃႈ ပီၼႃႈ ပေႃးၶွင်ႇမႆႈဢဝ်လူး။ မိူဝ်ႈမႄႈပႃႈပေႃႈလုင်းၶဝ်ၼႆႉ ၸၢႆး မိူဝ်ႈလႂ်လႂ်ၼႆႉ ၶႂ်ႈယူႇၶႂ်ႈဝၢၼ်ႈႁဝ်းၼႆႉ ၵမ်ႈၽွင်ႈၵေႃႈဝႃႈ ၶႂ်ႈတၢၼ်ႇၵူၺ်းဢေႃႈ ၶႂ်ႈလုၵ်ႉၵူၺ်းဢေႃႈၼႆႉ။ တပႄးမႃးႁဵတ်းလၢႆၵူၺ်း လုၵ်ႈၵူၺ်း ဝႆႉလဵဝ်သႃႇ မႃးပိူၼ်ႈၵိၼ်ဢိမ်ႇမူတ်းလူး။ မႃးႁဵတ်း မႃးႁဵတ်း ၵႂႃႇႁဝ်းမိူဝ်း ၵႂႃႇႁဝ်းမိူဝ်း ၼေႃႈ သွင်ထႅင်ႈပၢၵ်ႇၼႆႉ ၵိုတ်းထႅင်ႈသွင်ပၢၵ်ႇၵေႃႈယဝ်ႉၼေႃႈ သွင်ထႅင်ႈဢဝ်ပၢၵ်ႇ မိူဝ်ႈၽႅဝ်ႁိူၼ်းၼေႃႈ ၵွႆၵမ်းၼႆႉ ၽၢၼ်ၵမ်းၼႆႉ ၶဝ်သၢၼ်ဢဝ်ႁူၼႆႉ မၼ်းသဵင်ႈဢဝ်ၶႃႈ ၸဝ်ႈသထေးၼႆဝႃႈ ၶဝ်ၽိူၵ်ႇၵေႃႈ မဵတ်ႉတီႈပုၵ်ႇလိၼ်သွမ်းမႃးၼႃႇ။ ပေႃးငိုၵ်ႈၵေႃႈ ယွမ်းမႃးလႄႈ ယဝ်ႉ ပွၵ်ႈမႃးၵေႃႈ မႄႈ မေႃမႅတ်ႈဢႃႈ လုၵ်ႈၸၢႆး မႅတ်ႈၼႃႇၵေႃႈ သမ်ႇပႃႇထႅင်ႈ ထိုင်မႃးထႅင်ႈ ပွၵ်ႈလႆႈထႅင်ႈ လိူၼ်ပၢႆ 7 ဝၼ်းၵႂႃႇ ႁဝ်းဝႃႈ ၵႃႈငွင်း ႁဝ်းမႃးဝႃႈ ၶူဝ်းပွင်းပွင်း ဢဝ်ၵႂႃႇသဵင်ႈသဵင်ႈ ၵမ်းၼႆႉ ဝၢၼ်ႈလွၵ်ႈၵွၵ်းယိုဝ်း တဵမ်မေႃႈတဵမ်ၵဵင်း ဢဝ်ၵႂႃႇ ၵမ်းၼႆႉ မႃးႁိုဝ် ဢဝ်မူတ်း မႃးတၢင်ႇဝူဝ်းတၢင်ႇၶေႃ ၵႂႃႇသဵင်ႈၵမ်းၼႆႉ ပေႃႈမႄႈၶဝ်ဝႃႈ ၵွႆၵမ်းၼႆႉ ဢဝ် ဢၢႆႈႁဝ်းၼႆႉ ၵွႆၵမ်းၼႆႉ ၽိူဝ်ႇၵႂႃႇ မိူင်းပိူၼ်ႈႁူၵ်းၼႃႇဝႃႈ တႃႇၵႂႃႇတၢင်းမႃး ပႃႇလဝ်ႇပႃႇၶႃးၼႆႉ မၼ်းပေႃးတီႈဝႃႈ ၵမ်းၼႆႉ ႁဵတ်းသူၸဝ်ႈ တီႈပႃႇလဝ်ႇပႃႇၶႃး သူၸဝ်ႈ ဢလဵၵ်ႉၵႃႇတႃႇၶႃး မိူင်းၼႆႉ သမ်ႉဝႃႈ ၶမ်းသမ်ႉပေႃး မိူင်းၼၼ်ႉ လဵၵ်းသမ်ႉၵႃႈ လဵၵ်းၼႆႉ လႆႈလီဝႆႉ ဢမ်ႇလႆႈ မိူၼ်ၸိူင်ႉၶမ်းၼႆႉ ႁဝ်းၼႆႉ မိူဝ်ႈလဵဝ်ၼႆႉဝႃႈ ဢူဝ်း လပ်ႉဝႃႈၼႆ ႁဝ်းဢမ်ႇလႆႈတုင်းၼမ်ဝႆႉဝႃႈ ဢဝ်ႁဵတ်းၽႃႉတီႇၵေႃႈလႆႈ၊ ဢဝ်ႁဵတ်းၶဵမ်ၵေႃႈလႆႈ၊ ဢဝ်ႁဵတ်းသဵမ်ၵေႃႈလႆႈ၊ ဢဝ်ႁဵတ်းၽႃႉတီႇၵူတ်ႉ ႁဵတ်းမိတ်ႈႁူၼ် မိတ်ႈဢွၼ်ႇ မိတ်ႈလူင် လႆႈမူတ်းလႆႈလဵၵ်ႉၼႆဝႃႈ။ ၶၼ်ၼမ်ၸဝ်ႈ ႁႅင်းဢဝ်ပႅတ်ႈ ဢဝ်ဝိုဝ်း လူႉၸိူင်ႉၼႆ။ လဵၵ်ႉၵႂႃႇတတ်းၶူဝ်းယႂ်ႇၼႃႇ၊ ဢဝ်မွၼ်ႁူဝ်ၼူၼ်းၼႆႉ ပိူၼ်ႈမႃးတင်ႈၸူၵ်းဢဝ်ၵွၼ်ႇဝႃႈ။ သိမ်ႇဝႃႈ မိူင်းၼႆႉ မိူင်းႁူၵ်းၼႃႇလႃႇ မႄႈပႃႈပေႃႈလုင်းၼႆႉ ဢလူဝ်း လဵၵ်ႉၵႃႈ လၢၼ်ဢိူၺ်း လဵၵ်ႉၵႃႈ ဢိူဝ်ႈ ၼႆဝႃႈ။ ပေႃးလဵၵ်ႉၵႃႈၼႆ ၶဝ်မႃးၶၢႆလဵၵ်ႉ သူၸဝ်ႈသိုဝ်ႉၵေႃႈသိုဝ်ႉလႄႈ သမ်ႉဝႃႈမီးငိုၼ်းသိုဝ်ႉဝႃႈ၊ မီးငိုၼ်းသိုဝ်ႉ ၶႃႈလႆႈလူႇ ပၼ်ငိုၼ်းမၢၵ်ႈ သွင်မၢၵ်ႈဢႃႈ။ ၸိူင်ႉၼႆ သူၸဝ်ႈလႆႈတီႈၶႅမ်ႉၶႅမ်ႉႁဵတ်းၼႃး မီးၵႂၢႆး မီးၵႂၢႆးဢဝ်လႄႈ ႁဵတ်းၵႂၢႆးၵေႃႈ ဢွၵ်ႇၸႃႉ ႁဵတ်းၼႃးၵေႃႈ မၼ်းပေႃးလီလႃႇ ဢွၼ်တၢင်းၼႆႉ ပိူၼ်ႈႁဵတ်း ပေႃးလီဢဝ်ၶီႈဝူဝ်းသႂ်ႇဝူဝ်း မီးလူး ဝူဝ်းၶႃႈၼႆႉ ပေႃးတၢင်းႁွင်ႇဢဝ်တူင် တၢင်းၸၢၼ်းဢဝ်ၶီႈၼႆႉ ပေႃးႁိူၼ်းတၢင်းတူၵ်းဢဝ်တူင် ႁိူၼ်းတၢင်းဢွၵ်ႇၶီႈၼႆႉ ယၢင်ႇၼၼ်ၼႃႇ တဵမ်ၼႃႈ တဵမ်မႃႉ တဵမ်ဝူဝ်း တဵမ်ၵႂၢႆး ပၼ်မၼ်းမူတ်း မီးၼႃႇ တပႄးၵေႃႈ ပၢႆႈထႅင်ႈပၢၵ်ႇၼႆႉ ၵိုၼ်းထႅင်ႈပၢၵ်ႇဝႆႉ။ မၼ်းၵေႃႈဝႃႈတႄႉၵမ်းၼႆႉ ၵမ်းၼႆႉ ပိူၼ်ႈၵေႃႈပၢႆႈပႅတ်ႈၵဝ်မူတ်းယဝ်ႉ။ ပေႃးႁဝ်းမိူဝ်ႈႁဝ်းမီးၼၼ်ႉတႄႉ ပီႈၼွင်ႉႁဝ်းၼမ်၊ ပေႃးဢမ်ႇမီးၵေႃႈ ၽႂ်ဢမ်ႇၶႂ်ႈမႃးၸမ်၊ ပိူၼ်ႈပၢႆႈပႅတ်ႈၵဝ်မူတ်းယဝ်ႉ။ ၵိုတ်းသူပၢၵ်ႇၼႆႉၵေႃႈယဝ်ႉ ဢၢႆႈၶဝ်ဢိူၺ်း သူၵႂႃႇလႃႈ၊ ၵႂႃႇလႂ်ၵေႃႈၵႂႃႇလႃႈ၊ မိူဝ်းယေးသူၵေႃႈမိူဝ်းလႃႈ၊ ၵဝ်ၶႂ်ႈမျၢတ်ႈဢေႃႈ၊ မျၢတ်ႈတင်းၵဝ်ဝႆႉလူး၊ ပုၼ်ႈသူသမ်ႉၸၢင်ႈပၼ်ၼႆႉ ၸႂ်ႈ တႃႇပၢၵ်ႇဢၼ်ၼၼ်ႉ ဢမ်ႇၵႂႃႇ ၸဝ်ႈသထေးဢိူၺ်း။ မိူဝ်ႈၸဝ်ႈပီႈၸေးၼမ် ႁဝ်းလႅၼ်ႈၸွမ်းၸဝ်ႈပီႈၸေး ဢမ်ႇမီးႁဝ်းပၢႆႈၸဝ်ႈၼႆႉ ႁဝ်းဢမ်ႇႁဵတ်းလႆႈ။ ၸဝ်ႈဢိုပ်းၵေႃႈႁဝ်းဢိုပ်းဢႃႈ၊ ၸဝ်ႈဢမ်ႇဢိုပ်းၵေႃႈႁဝ်းဢမ်ႇဢိုပ်းဢႃႈ၊ ၸဝ်ႈလႆႈၵိၼ်ၵေႃႈႁဝ်းလႆႈၵိၼ်၊ ၸဝ်ႈဢမ်ႇလႆႈၵိၼ်ၵေႃႈႁဝ်းဢမ်ႇလႆႈၵိၼ်ဢႃႈ။ ၸဝ်ႈၼၢင်းႁဝ်းမႃးၵေႃႈ ႁဝ်းၼႆႉတႄႉ တီႈမိူဝ်ႈတၢင်းယေး တေဝႃႈၶႃႈလႆႈမေး မႄႈယိင်းဢမ်ႇၵျိူၵ်ႈလူင် ႁဝ်းၼႆႉ ယၢင်ႇမီးထုင်ႉ ႁဵတ်းၼႃးၵေႃႈ ႁဝ်းၶႃႈၼႆႉ ႁဵတ်းႁႂ်ႈၵေႃႈ ဢမ်ႇပဵၼ်လႆႈ၊ ႁဵတ်းၼႃးၵေႃႈ ဢမ်ႇၶၢမ်ႇပႅတ်ႈမႆႈ၊ ႁဵတ်းႁႂ်ႈႁဝ်းၶႃႈ ႁူဝ်ၽူၼ်ယမ်း ၵႃႈငိုၼ်းၵႃႈၶမ်းၼႆႉ ၵေႃႈ ၸိူင်ႉႁိုဝ်မႄႈဢႃႈ၊ မိူဝ်ႈလိူၼ်ပူၼ်ႉ ဢူဝ်း ၸဝ်ႈထၢမ်မႄႈ ထၢမ်ဢီႈလႂ်ၵေႃႈ ထိုင်ဝႃႈ ဢမ်ႇလႆႈဝႃႈ မေႃ ယၢႆႈပိူၼ်ႈၼႃႇ၊ ႁဝ်းၼႆႉတႄႉ ၶႂ်ႈၵႂႃႇလႂ်ၵႂႃႇ တၢႆမိူဝ်ႈလႂ်တၢႆ၊ မိူဝ်းႁဝ်းတိုၼ်း မိူဝ်းႁဝ်းတိုၼ်း ၶႂ်ႈမိူဝ်း၊ ၵိုတ်းဢၢႆႈ ဢမ်ႇလႆႈၼွင်ႉလႆႈတႃလၢႆလၢႆၼႆႉ ထၢမ်ၼႆႉၵေႃႈ ပိူၼ်ႈၵျိူၵ်ႈဝႃႈ ပေႃးၼၼ်လႄႈ ၵႂႃႇႁဝ်းၵႂႃႇ မၼ်းလႆႈၼေႃႈ၊ ပေႃးၼၼ်ၵေႃႈ ၶိုၼ်းၵူၼ်းပၢၵ်ႇမႃးတႄႉ ပိူၼ်ႈလႆႈပိူၼ်ႈမိူဝ်းယဝ်ႉ။ တေၼၼ်ႉ ၸဝ်ႈသထေး ၸဝ်ႈႁူမ်ႈၶီႈလီႁူမ်ႈၸၢမ်ႇ ဢဝ်ၵၢမ်ႇဢဝ်သႅၼ်တဖေးဝႃႈၵေႃႈ မၼ်းၵေႃႈ ဢေႃႈ ၵႂႃႇ ၵမ်းၼႆႉၼေႃႈ။ ဝႃႈ ၶုၼ်လီသထေးလႄႈ ၸဝ်ႈၼတ်ႉတႃႇ ၸဝ်ႈတဖေး ၸဝ်ႈပၢၵ်ႇၼိုင်ႈ ယၢၼ်ၵႂႃႇသေ ဝၢၼ်ႈမိူင်းပိူၼ်ႈၵႆဝူၺ်း ဢွၼ်ၵၼ်လၢတ်ႈၶဝ်ႈ တေႃႇဝၼ်းၼႃႈ သၢပ်ႇႁူၺ်ႈလူင် လႃႇသႅၼ်ၶိူဝ်းယဝ်ႉ။ ၵွပ်ႈပိူဝ်ႈမီးသင်လႃးလႃး ပႆတၢင်းယွပ်ႇယိုဝ်းယိုဝ်းၵေႃႈ ၸႂ်ဢမ်ႇပေႃးပျေႃႇပေႃးမူၼ်ႈသင်ယဝ်ႉ။ တေဝႃႈမႃးတူၺ်းငိုၼ်းၵပ်းဢုၵ်ႉၸႃႇၽၼ်ႇတႃႇလႃႇ ၺူဝ်းဝူဝ်းၵႂၢႆးၸၢင်ႉပၢႆးသိင်ႇထေႃး ႁူမ်ႇလေႃးၶူဝ်းၼုင်ႈၶူဝ်းဝႆႉ ၶဵမ်ထႆၸူင်းဝၢင်း ယၢမ်းၽွင်းလႆႈပၼ်ပိူၼ်ႈလၢႆၸိူဝ်းၼမ်ၼႃႇယဝ်ႉ။ ၵမ်းၼႆႉ ၵိုတ်းတူလၢႆလၢႆ ၵႂႃႇၶၢႆဢမ်ႇၸႂ်ႈ ၵႂႃႇပၼ်ပိူၼ်ႈလွၼ်ႉလွၼ်ႉ ဢဝ်ဝႃႈ သီႇၶျႃႇပေႃးထၢၼ်ႇၽၢၼ်ၸၼ်ယဝ်ႉ ဝႃႈ ဝတ်ႉမိူဝ်ႈၽႅဝ်ဢိၼ်ႇတိယႃႇ ယၵ်ႉလႅင် ယၵ်ႉလႅင်ၼႆႉ တူၺ်းၶဝ် မိူဝ်ႈၼႆႉတႄႉ ၶဝ်တေၵႂႃႇၼွၼ်းလႂ် ၵူၼ်းပၢၵ်ႇၼႆႉ ဢၼ်တူၺ်းမီးၵူၼ်းပၢၵ်ႇပၢႆၵေႃႉ ၶဝ်ၵႂႃႇၼွၼ်းလႂ်ၵေႃႈ ၶဝ်ၸွမ်းၵိၼ်ၼိူဝ်ႉၶဝ်ၶမ်ႈၸူး မၼ်းၼႃႇ ဢိၼ်ႇတိယႃႇႁဝ်းယဝ်ႉ ပၢတ်ႇ ၶဝ်ၵေႃႈ ၶတ်းၸႂ်ပႆ ၶဝ်ႁူႉပဵၼ်ၼႂ်းဢိၼ်ႇတိယႃႇယၵ်ႉလႅင် ၶဝ်ႈမိူဝ်းၼႂ်းဢိၼ်ႇတိယႃႇယၵ်ႉလမ် ၵမ်းၼႆႉ ၽႅဝ်မိူဝ်းၼႂ်းမိူင်းဢိၼ်ႇတိယႃႇယၵ်ႉလမ်ၼၼ်ႉ ၵၢင်ဝၼ်းၵေႃႈတူၵ်း ႁဝ်းဝႃႈၼႃႇ ဢၢႆႈၶဝ်ဢိူၺ်း ဢွၼ်ၵၼ်ၼွၼ်းၵေႃႉတီႈၵေႃႉတၢင်းဢႃႈ၊ ၶႂ်ႈၼွၼ်းတႂ်ႈမႆႉသၢင်းၵေႃႈၼွၼ်းၼႃႈ၊ ၶႂ်ႈၼွၼ်းတႂ်ႈမႆႉၵေႃႈၼွၼ်းၼႃႈ၊ ၵႂႃႇမၼ်းတူၺ်းသူဝႃႈ ဢွၼ်ၵၼ်ၼွၼ်းတႂ်ႈမႆႉႁူၵ်းမႆႉသၢင်း၊ မၼ်းၸဝ်ႈလႆႈၵႂႃႇၼွၼ်းၵႂႃႇတႂ်ႈမႆႉၵွင်ႇ။ ၵွႆးၵႃႈ ၵႃႈမၼ်း မၼ်းၸဝ်ႈဝႃႈသေႇသေႇၼႆႉ မၼ်းဝႃႈႁၢင်ႈလႃႇၼႃႇ၊ ၼိၸ်ႉၸႃႇပေႃး တုၵ်ႉၶမႄႈ ဢၼတ်ႉတလူၵ်ႈၼႆႉ မၼ်းဢဝ်ၸပ်းသူပ်းသေႇသေႇ။ ၵၢင်ဝၼ်းတူၵ်းလိုၵ်ႉမႃး ၵေႃႈလႆႈၶမ်ႈလိုၵ်ႉမႃး ၶဝ်ၵေႃႈၼွၼ်းလပ်း ၵေႃႈၶုတ်းၶတ်းၶတ်း ဢဝ်ၽိူဝ်ႇမႃးၼေႃႈ။ ယၢၵ်ႈလႅင်ၼႆႉ ၽႅဝ်မိူဝ်းၼႂ်းယၢၵ်ႈလမ်ၵေႃႈမႆႈ။ မိူဝ်ႈၼႆႉ ႁဝ်းၸွမ်းၶႆႈၵူၼ်းမႃးပၢၵ်ႇပၢႆ၊ မိူဝ်ႈလဵဝ်ၼႆႉ မႃးမီးၼႂ်းမိူင်းသူၸဝ်ႈ ၼႂ်းဢေႇရီႇယႃႇသူၸဝ်ႈ၊ ႁဝ်းမႅင်ႇၵၼ်ၵိၼ်ယဝ်ႉ ယဵပ်ႇၼမ်ႉလီလိၼ်ႁဝ်းမႃး ႁဝ်းလူဝ်ႇလႆႈၵိၼ်။ ပေႃးသူပၼ်ႁဝ်းၵိၼ်ၼႆ ဢမ်ႇၸႂ်ႈ။ ယၵ်ႉလမ်ဝႃႈ ႁဝ်းထုၵ်ႇလႆႈၵိၼ်မူတ်းမူတ်းဢိူဝ်ႈ၊ မၼ်းမႃးၼွၼ်းပၼ်ႁဝ်းသဵင်ႈသဵင်ႈလူင်။ မိူဝ်ႈမီးၼႂ်းဢေႇရီႇယႃႇသူၼၼ်ႉ သူယင်းဢဝ်ဢမ်ႇၸႂ်ႈ။ ၼၼ်ႉတီႈပိူၼ်ႈတိုၵ်ႉပႆတၢင်းဢဝ်ၵေႃႈဢမ်ႇဢဝ်။ ပေႃးဢဝ်ၼႆၵေႃႈ မၼ်းပဵၼ်လၢၼ်ႇပဵၼ်ၸူၼ်ၵႂႃႇ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈၼွၼ်းလပ်းယဝ်ႉ ယဵပ်ႇၼမ်ႉယဵပ်ႇလိၼ် ၶဝ်ၽိတ်းမႃးယဝ်ႉ။ လႄႈႁဝ်းၵေႃႈမႃးၸွမ်းဢဝ်ဢိူဝ်ႈ။ ၸႂ်ႈၼၼ်ႉလႃႈ ယၵ်ႉလႅင်ဢိူဝ်ႈ။ ပေႃးဝႃႈသူသၽေႃးလႆႈၵေႃႈ ႁဝ်းမႅင်ႇၵေႃႉၶိုင်ႈ ၵူၼ်းပၢၵ်ႇပၢႆလႄႈ မႅင်ႇၵေႃႉၶိုင်ႈၼႆႉ ၵူၼ်းၵေႃႉၼၼ်ႉလူး တႃႇလိူဝ်ၵေႃႉၼၼ်ႉလူး တေႁိုဝ်လႃႇ၊ ၵေႃႉႁဝ်းမႅင်ႇၵေႃႉပွတ်း။ ၵွႆးၵႃႈ ၵႂၢမ်းၽူႈပိူၼ်ႈဝႃႈ မူတ်ႉတႆႇတၢင်း ယင်းမီးတူဝ်ဢၼ်ၼႃႈ၊ ၵွႆးၵႃႈ ၽႂ်ဢွၼ်ၽႂ်မႃးၵေႃႈ ဢမ်ႇႁူႉလီလီလႄႈ ႁဝ်းၺွပ်းဢဝ်ၵူၼ်းၶဝ်ၵႂႃႇၸႅတ်ႈႁႂ်ႈၵေႃႉ မႃးပဵၼ်ဝၵ်ႉလႄႈၵႂႃႇၵေႃႉ ႁဝ်းမႃးယၵ်ႉလႅင်ဢႃႇၸႅတ်ႈတူၺ်းယဝ်ႉ။ ၽႂ်ဢွၼ်သူမႃး မႃးယဵပ်ႇၼမ်ႉယဵပ်ႇလိၼ်ႁဝ်း ၽိတ်းၼမ်ႉၽိတ်းလိၼ်ႁဝ်း။ ဢေႃႈ ဢၼ်ၼႆႉတႄႉ ပေႃးႁဝ်းၶႃႈတႄႉ ဢမ်ႇၶႂ်ႈမႃးၶႃႈ၊ ဢမ်ႇလူဝ်ႇသြႃႇႁဝ်းလႄႈ ႁဝ်းၶႃႈမႃးၸွမ်းဢေႃႈ။ သြႃႇသူပဵၼ်ၵေႃႉလႂ်။ ဢေႃႈ မိူဝ်ႈၸဝ်ႉၵႆႈတႄႉ ၼွၼ်းဢဝ်တႂ်ႈမႆႉၵွင်ႇၶႃႈ၊ သူၸဝ်ႈၵႂႃႇလၵ်ႉတူဝ်မၼ်းဝႆႉၶႃႈလႃႈ။ ႁဝ်းၶႃႈၼႆႉတႄႉ ပဵၼ်တပႄးၵူၺ်းၶႃႈ၊ ၸႂ်ႉၵႂႃႇတၢင်းၵေႃႈၵႂႃႇ ၸႂ်ႉလိုၼ်းလင်ၵေႃႈလိုၼ်း ၶိုၼ်းလိုၼ်းလင်။ ႁဝ်းၶႃႈတႄႉ ၵိၼ်ၵေႃႈ ႁဝ်းၶႃႈဢမ်ႇပေႉသူၸဝ်ႈ ဢမ်ႇၵိၼ်ၶႅၼ်းသူမ်ႈၶႃႈယဝ်ႉ။ ၵူၺ်းၵႃႈ ဢဝ်သြႃႇႁဝ်းၶႃႈဝႃႈၵူၺ်းၶႃႈ။ ႁဝ်းတေၵႂႃႇဢဝ်သြႃႇသူပိူၼ်ႈၼၼ်ႉ ၽူႈၵေႃႉၼွၼ်းတႂ်ႈမႆႉၵွင်ႇၼေႃႈ။ ဢေႃႈ ၼွၼ်းတႂ်ႈမႆႉၵွင်ႇၶႃႈ။ ၵမ်းၼႆႉၶႃႈ ယၵ်ႉလႅင်ယၵ်ႉလမ် မႃးဢုပ်ႇၵၼ်ၼေႃႈ။ ႁဝ်းတေၶဝ်ႈဢဝ် သြႃႇမီးတႂ်ႈမႆႉၵွင်ႇဝႃႈ သြႃႇၶဝ်ၼႆႉ။ ၵမ်းၼႆႉ ယၵ်ႉလမ်မႃး ၼႂ်းဢေႇရီႇယႃႇႁဝ်းလူး ႁဝ်းတေၵေႃႈၶဝ်ႈဢဝ်ၵႂႃႇ ၶဝ်ႈၵႂႃႇဢဝ်လႄႈ လဵတ်ႈလူင်းၵႂႃႇ ၵႂႃႇယဵပ်ႇၽိူဝ်ႇတွင်ႇႁႅင်ႈမႆႉ လၢပ်ႈ မၼ်းၸဝ်ႈၵေႃႈ တိုၼ်ႇမႃး ပေႃးလုၵ်ႉမႃးၵမ်းလဵဝ်ဢႃႈ။ ၼိၸ်ႉၸႃႇပေႃး တုၵ်ႉၶမႄႈ ဢၼတ်ႉတလုၵ်ႈ မိူဝ်ႈပုင်ႇၵွႆမိူဝ်း ၼွၼ်းဢႃႈ ယၵ်ႉလမ်ၼႆႉ ဢဝ်ၶႅင်ပႅတ်ႈယဝ်ႉလူး။ ဢမ်ႇၵႂႃႇလႆႈ ၼိူဝ်လႆႈ ၵၵ်းတိၼ်ၵၵ်းမိုဝ်း ႁွင်ႉယၵ်ႉလႅင်ဢႃႈ ၵေႃႈ မႃးလႃႈ မႃးလႃႈ ၵမ်းၼိုင်ႈယဝ်ႉလႄႈ မႃးလႃႈ မႃးလႃႈ ယၵ်ႉလႅင်ဢႃႈ မႃးဢဝ်လႃႈ မႃးလႃႈ ၵမ်းၼိုင်ႈလႆႈဢိတ်းလႃႈ သူမႃးဢဝ်လႃႈ ၵေႃႈယၵ်ႉလႅင် ဝႅၼ်ႉဢဝ်ၵႂႃႇ ၵႂႃႇယဵပ်ႇဢဝ် ၵၢပ်ႇတႃၵေႃႈမႆႈ ၵၢပ်ႇၶွင်တိၼ်ၼႃႇၼႃႇၵႂႃႇ သဵင်ၵေႃႈ ပုၼ်ႈထုၵ်ႇမႆႈဢေႃႈ။ ၼိၸ်ႉၸႃႇပေႃး တုၵ်ႉၶမႄႈ ဢၼတ်ႉတလုၵ်ႈ မိူဝ်ႈပုင်ႇမိူဝ်ႈလဵမ်ႈၸဝ်ႈ ယၵ်ႉလႅင်လႄႈ ၶႅင်ၶႅင်ဢႃႈ ၶဝ်ၼႆႉ ဢမ်ႇၸၢင်ႈၼိုင်ႁဵတ်းတူဝ်ဢႃႈ။ တပႄးမၼ်းၵေႃႈ ဢၢႆဢၢႆတိုၼ်ႇတိုၼ်ႇမႃး ၵူႈတီႈၵမ်းၼႆႉ တၢႆဢဝ်ၼႆ ဢမ်ႇပႆႇႁိုဝ်။ ၵူၼ်းၸိူဝ်းၼႆႉ ပေႃးၶဝ်ႁူႉတူဝ် ၶဝ်ပေႃႉဢဝ်ၼႆ ၶဝ်တၢႆ။ ယၵ်ႉၶဝ် ၸိူဝ်းၼႆႉ ပိူၼ်ႈမႃးၸွမ်းႁဝ်းလူး။ မိူဝ်ႈလဵဝ်ၼႆႉ မီးဢဝ်ႁူဝ်ၼႃႈ ပေႃးပိူၼ်ႈတီႉႁူဝ်ၼႃႈတၢႆႁဝ်းၼႆႉ ၵူၼ်းၵေႃႉၼႆႉ မၼ်းမီးပိၺ်ႇၺႃႇ မၼ်းမီးၵႃႇထႃႇ မၼ်းမီးလွင်ႈတၢင်း ယွၼ်းဢၶႂၢင်ႉမၼ်းၼႆလႄႈ လႆႈဢုပ်ႇမၼ်းတူၺ်းလႃႈ။ ယၵ်ႉလမ်ၵေႃႈၶႅင် ယၵ်ႉလႅင်ၵေႃႈ ၼဵတ်းဢဝ်လူး ဢမ်ႇၸၢင်ႈတူင်ႉဢဝ်လူးၼႆ။ ႁိူၺ်း ၵူၼ်း ဢိူၺ်း ၵူၼ်း ဢေႃႈ ဢီႈသင်ၶႃႈ သူၸဝ်ႈပဵၼ်မဵဝ်းသင်ၶႃႈ။ ႁဝ်းၼႆႉ ယၵ်ႉလမ်ယၵ်ႉလႅင် ယၵ်ႉလမ်ၵေႃႈၶႅင်ယဝ်ႉ ယၵ်ႉလႅင်ၵေႃႈ ၼဵတ်းယဝ်ႉ ဢမ်ႇၸၢင်ႈႁဵတ်းသင်သူယဝ်ႉ။ ၵူၺ်းၵႃႈ ဢီးလူႁဝ်းယၵ်ႉဢိတ်းၼိုင်ႈ ႁၵ်ႉႁဝ်းမဵတ်ႉတႃႇႁဝ်းဢိတ်းၼိုင်ႈ လႄႈ ပၼ်ႁဝ်းၸၢင်ႈၵႂႃႇၸၢင်ႈပႆဢိတ်းလူး။ ဢေႃႈ သူၸဝ်ႈႁႅင်းလႄႈ ပဵၼ်ၶႃႈလႃႈ လၢတ်ႈၼႄၶႃႈၵွၼ်ႇလႄႈ။ ႁဝ်းၸၢင်ႈမႃးၵိၼ်ႁူဝ်သူ ၸၢင်ႈမႃးၵိၼ်ၼိူဝ်ႉသူ ႁဝ်းဢမ်ႇတိူဝ်ႉသူလႆႈ။ ပေႃးၼၼ်ၵေႃႈ ၸၢင်ႈပဵၼ်ၼင်ႇၶႃႈ။ ၵူၺ်းၵႃႈ ဝႆႉၵတိၵၼ် သူၸဝ်ႈယႃႇပေၵိၼ်ႁဝ်းၶႃႈ။ ပေႃးၸဝ်ႈဢမ်ႇၵိၼ်ႁဝ်းတႄႉ ၶႂ်ႈၵၢင်လႂ်ၵေႃႈ ၵႂႃႇၶႃႈလႃႈ ပဵၼ်ၼင်ႇၶႃႈ။ ပေႃးၼႆၵေႃႈ ၵႂႃႇလႆႈမႃးဢေႃႈ။ ဢူဝ်ႈ ယၵ်ႉၵႄႈၼႃႇ ႁဝ်းၵေႃႈလႆႈၶၢမ်ႇၵႂၢမ်းၵတိသဵတ်ႈၸႃႇၶဝ်ယဝ်ႉ။ ပေႃးဢမ်ႇၶႂ်ႈၵိၼ်ၶဝ်ၼႆၵေႃႈ ဢမ်ႇပဵၼ်သင်ဝႃႈ။ ၵူၺ်းၵႃႈ ႁွင်ႉဢွၵ်ႇၵႂႃႇၼႆလူး။ ယၢမ်းလဵဝ်ၼႆႉ ၵူၺ်းၵႃႈ ႁဝ်းၵေႃႈ ၵႂႃႇလႆႈပႆပဵၼ်ယဝ်ႉ။ ၵႃႇထႃႇၸဝ်ႈမီးၸိူင်ႉႁိုဝ် ပိၺ်ႇၺႃႇၸဝ်ႈမီးၸိူင်ႉႁိုဝ်။ ပိၺ်ႇၺႃႇၶႃႈတႄႉ ဢမ်ႇမီးႁၢင်ႈၶႃႈ။ ၶႃႈပဵၼ်ၵူၼ်းႁူႉတူဝ်ဝႆႉဢေႃႈ။ ႁူႉတူဝ်ၼႆႉပဵၼ်ႁိုဝ်။ ဢေႃႈ ၼိၸ်ႉၸ ပေႃႈႁဝ်းၼႆႉပဵၼ်ၼိၸ်ႉၸ မၼ်းမႅၼ်ႈယူႇလႆႈသဝ်းလႆႈ တေလႆႈႁႃလဵင်ႉမႄႈႁဝ်း။ မႄႈႁဝ်းၼႆႉ တုၵ်ႉၶပဵၼ်မႄႈ မႄႈတေမိူဝ်ႈပဵၼ်လုၵ်ႈဢွၼ်ႇတေႃႇပဵၼ်သၢဝ် ပဵၼ်သၢဝ်တေႃႇမႄႈႁိူၼ်း မႄႈႁိူၼ်းတေႃႇပေႃးပႃးပဵၼ်မႄႈလုၵ်ႈဢွၼ်ႇ တုၵ်ႉၶဢမ်ႇယဝ်ႉ ပေႃးဢမ်ႇတၢႆၵေႃႈဢမ်ႇပူၼ်ႉ ဝႃႈၼႆလႄႈ တုၵ်ႉၶမႄႈ လႄႈ ၼတ်ႉတၼႆႉ ပဵၼ်လုၵ်ႈဢွၵ်ႇမႃးတီႈမႄႈ ဝႃႈၼႆဢေႃႈ။ ၼႆႉပဵၼ်ၵႂၢမ်းႁူႉတူဝ်ၶႃႈ။ ၵူၼ်းႁဝ်းၼႆႉ ပေႃးဢမ်ႇႁူႉတူဝ်တႄႉ ပဵၼ်လုၵ်ႈၽႂ် ယင်းဢမ်ႇၶႂ်ႈလၢတ်ႈၸိုဝ်ႈမႄႈမၼ်းၶႃႈလႃႈ။ မၼ်းပဵၼ်တူဝ်သင် ႁႂ်ႈမၼ်းၶူဝ်ၶီႈၶီႈၵေႃႈ ပေႃးဢမ်ႇႁူႉတူဝ်ၵေႃႈ လႃႈလီႈဝႃႈ တိၵ်းတိၵ်းဢႃႈ။ ဢၼ်ၼၼ်ႉတႄႉ မၼ်းပဵၼ်ၵူၼ်းႁူႉ ပေႃႈမႄႈၵေႃႈ ၸဝ်ႈယၵ်ႉဢိူၺ်း ပေႃးၼၼ် ႁဝ်းမႃးႁဵတ်းၸီႇသူႇလႄႈ ၸွင်ႇႁဝ်းၽိတ်း။ ဢေႃႈ ၽိတ်းၶႃႈဢိူဝ်ႈ ၽိတ်းၶႃႈဢိူဝ်ႈ။ ဢၢင်ႈမႃးၵိၼ်ၼိူဝ်ႉၵိၼ်ၼင်ႁဝ်းၼႆႉ သူတိုၼ်းၽိတ်း၊ ပေႃးသူၽိတ်း သူၼႆႉၵေႃႈ ၵႂႃႇၶႅင်ၵႂႃႇၶတ်းၶႃႈလႃႈ။ ဢၼ်သူယဵပ်ႇၼမ်ႉယဵပ်ႇလိၼ်ႁဝ်းမႃးၼၼ်ႉ ၸွင်ႇသူၽိတ်း။ ဢၼ်ႁဝ်းၶႃႈယဵပ်ႇၼမ်ႉယဵပ်ႇလိၼ်တႄႉ ၶွင်မဵဝ်းတင်းၵႃႈၵူၼ်းၶႃႈၼႃႇ ၼၼ်ႉတႄႉ။ ၼမ်ႉလိၼ်ဝၼ်းၼၼ်ႉ ၸိူဝ်းၵႃႈမီးၵေႃႈလႄႈ ၵူၼ်းၵႂႃႇၵၼ်ၼၼ်ႉၶႃႈ။ ၵူၼ်းမဵဝ်းယဵပ်ႇၼမ်ႉယဵပ်ႇလိၼ်ၸႂ်ႈၶႃႈ။ ပဵၼ်ဢီႈယၢင်ႇ ဢုပ်ႉပိူင်ႇလူး၊ သူၸဝ်ႈဢုပ်ႉပိူင်ႇသေတႃႉ ၶွင်ပိူၼ်ႈယဵပ်ႇၶဝ်ႈမႃး သူၸဝ်ႈၵေႃႈဢမ်ႇယွင်ႈပၼ်တိၼ်ပိူၼ်ႈၶႃႈၼႃႇ။ ပေႃးသူၸဝ်ႈဢမ်ႇယွင်ႈ ဢဝ်ပိူၼ်ႈယဵပ်ႇဝႆႉ တီႈတႄႉမၼ်း သူၸဝ်ႈဢမ်ႇယွင်ႈပၼ်တိၼ်ႁဝ်းၶႃႈၵေႃႈ ၵႃႈလႆႈယဵပ်ႇၶဝ်ႈမႃးၵေႃႈ မဵဝ်းပူၼ်ႉမႃး မဵဝ်းယဵပ်ႇၼမ်ႉယဵပ်ႇလိၼ်ၼေႃႈ။ ပေႃးၼၼ် ႁဝ်းႁဵတ်းၼႆ ႁဝ်းၽိတ်းလူးၼေႃႈ။ ဢၼ်ႁဝ်းဢၢင်ႈမႃးၶဵၼ်သူၼႆႉၼေႃႈ ၽိတ်းဢိူဝ်ႈ။ ၼင်ႇႁိုဝ်တေပေႉၵၼ်ၼၼ်ႉ တေႁၢမ်ႈတေႁိုဝ်လႃႇ၊ ႁၢမ်ႈတေယွၼ်းဢီႈသင်ႁဝ်းလႃႇ၊ ယွၼ်းငိုၼ်းယွၼ်းၶမ်းႁဝ်းဝႃႈ တေယွၼ်းဢီႈသင်ႁဝ်းလႃႇ။ ယွၼ်းငိုၼ်းယွၼ်းၶမ်းၵေႃႈ ဢမ်ႇၶႂ်ႈလႆႈ၊ ႁဝ်းမီးယဝ်ႉ ပၼ်ပိူၼ်ႈလၢႆၵွၼ်ႇ။ တေပၼ်ႁဝ်း မွၵ်ႈၵၢၼ်ၼမ်ၼမ်ၵေႃႈ ၵူၼ်းၵေႃႉႁၢပ်ႇ မီးထူးသင်။ ႁဝ်းတေယွၼ်းၼၼ်ႉတႄႉ ပေႃးႁဝ်းယွၼ်းလႆႈၵေႃႈ ပေႃးသူပၼ်လႆႈၵေႃႈ ႁဝ်းတေယွၼ်းဢဝ်။ ယွၼ်းဢႃႈ ၶႂ်ႈယွၼ်းၼၼ်ႉၵေႃႈ ယွၼ်းၶဝ်ႈမဵၼ်သူမ်ႈ ယွၼ်းၽၵ်းမဵၼ်လူမ်း ႁဵတ်းပၼ်ႁဝ်းၼႆႉ တေႃႇႁိူၼ်း ၵႃႈၼႆႉဝႆႉ ယွၼ်းၼင်ႇ ဢူဝ်ႈ ပဵၼ်ၼင်ႇငၢႆႈငၢႆႈၵူၺ်း ပေႃးၼၼ်ၵေႃႈ ၽၵ်းၵေႃႈ ယၵ်ႉလႅၵ်ႇၵႅင်ပၼ် ၼေႃႈ၊ ၶဝ်ႈၵေႃႈ ယၵ်ႉလမ်ႁဵတ်းပၼ်၊ ၶဝ်ႈၵေႃႈႁေႃႇ ၽၵ်းၵေႃႈၸွၵ်း၊ ၽၵ်းၼႆႉပဵၼ်ၽၢႆႇလႅင်၊ ၶဝ်ႈလႆႈၽၢႆႇယၵ်ႉလမ်၊ ၵိၼ်ၼမ်ၵေႃႈဢမ်ႇသဵင်ႈ၊ ၵိၼ်ၵႄႇၵေႃႈဢမ်ႇသဵင်ႈ၊ လိတ်ႈတူၺ်းမိူဝ်ႈလႂ်မီးမိူဝ်ႈၼၼ်ႉ ဢုၼ်ႇဢုၼ်ႇသေႇသေႇ၊ ၵိၼ်ၵႃႈႁိုဝ်ၵေႃႈဢမ်ႇသဵင်ႈ၊ တေႃႇၽဵဝ်ႈႁိူၼ်း ယၵ်ႉၶၢမ်ႇသင်ႇဝႆႉဝႃႈ ပေႃးတေၶဝ်ႈဝၢၼ်ႈ သူၸဝ်ႈဢဝ်ပႅတ်ႈၼေႃႈ ဝႃႈၼႆၼႃႇ၊ ယႃႇပႃးၶဝ်ႈဝၢၼ်ႈ ၶဝ်ႈၽၵ်းႁဝ်းၼႆႉ သမ်ႉၼႆ။ ပဵၼ်ၼင်ႇ လႆႈၵိၼ်ၵျေႃႇၼႃႇ ႁိုဝ်ၼႆ။ ၼႆႉဝႃႈ တပႄးဢုပ်ႇၵၼ် ဢၢႆငိူဝ်ႈ ယႂ်ႇၶဝ်ပၢႆႈယဝ်ႉလူး ၶႃႈလႆႈၵိၼ်ၽၵ်းယၵ်ႉၼႆၼေႃႈ။ ႁဝ်းၼႆႉ ၵိၼ်ၶဝ်ႈၽၵ်းဢုၼ်ႇ ၵူႈၼႂ်ၵူႈၼႂ်ၼႆႉ ႁဝ်းႁဵတ်းၵေႃႈ ပႆႇပဵၼ်လႆႈၵွၼ်ႇၼႃႇ။ ပေႃးဢမ်ႇၸႂ်ႈသႃႇႁဝ်းႁဵတ်း သႃႇႁဝ်းၼႆႉ မီးၵုသူဝ်ႇလီလူင် မီးဢၵျၢမ်ႇလီလူင် မႃး တေၽႅဝ်ဝၢၼ်ႈၶဝ်ဢႃႈ ၶႅင်ႁၢင်ႈၶဝ်ၼႆဝႃႈ ဢုမ်ႇၸၢမ်ႇတႅၵ်ႇတႄႉ တေမီးမွၵ်ႈၵႃႈလႂ်ၵေႃႈ ပေႃးၵႆၵေႃႈ ဢုမ်ႇၸၢမ်ႇမၼ်းတႄႉ တႄႉ ပေႃးဝႃႈၵႂႃႇ ၶမ်ႈၵေႃႈၶမ်ႈဢႃႈ ဢၢႆႈၶဝ်ဢိူၺ်း ၶဝ်ႈၽၵ်းႁဝ်းၵိၼ်ၶမ်ႈၼႆႉ သဵင်ႈၵေႃႈပႅတ်ႈႁေၶမ်ႈၼႆႉၼႃႇ။ မိူဝ်ႈၽုၵ်ႈႁဝ်း မိူဝ်ႈၽႅဝ်ဝၢၼ်ႈႁဝ်းၵမ်းလဵဝ် တေမီးမွၵ်ႈၼႆႉၼမ်ႉတွၼ်ႈၼႆႉၼႆႉ ၵေႃႈမႃးဢုမ်ႇၸၢမ်ႇတႄႉ ၵွႆးမၼ်းၶမ်ႈမႃးလႄႈ ၶမ်ႈပႆႇမိူဝ်းၽႅဝ်လႆႈ။ မိူဝ်ႈၽုၵ်ႈၼႆႉ ႁဝ်းလုၵ်ႉမိူဝ်းတဵမ်ၸဝ်ႉ မိူဝ်းၵိၼ်ၶဝ်ႈၼႂ်းႁိူၼ်းၶႃႈလႃႇသင်။ ဢေႃႈ လီၶႃႈသႃႇ။ ၵဝ်ၵိၼ်မႂ်းၵိၼ် သဵင်ႈလႆႈတႄႉၵမ်းၼႆႉ ၵမ်ႈၽွင်ႈၵေႃႈ လူႉၸႂ်ၶဝ်ႈၸႂ်ၽၼ်း တႃႇၶဝ်ႈတၢင်းၵႆၵႆၼႃႇ ၼႆဝႃႈ။ လႆႈၵိၼ်ၶဝ်ႈၽႂ်ၵူၼ်းၼႃႇ ၶႂ်ႈၵိၼ်ၼင်ႇၵေႃႈ ပေႃးမႃးၼႂ်းၸွၵ်းၵၼ်ၸိုင်ၸိုင် ၶႂ်ႈၵိၼ်ၶႆႇၵႆႇၼႆၵေႃႈ ပေႃးမႃး၊ ၶႂ်ႈၵိၼ်ၼိူဝ်ႉၵႆႇၼႆၵေႃႈ ပေႃးမႃးလီတူၺ်း ၸိုင်ပဵၼ်ၼိူဝ်ႉၵႆႇ၊ ပေႃးၶႂ်ႈၵိၼ်ၼမ်ႉၽိတ်ႉ မႃးလီတူၺ်း ပဵၼ်ၼမ်ႉၽိတ်ႉလူးၼႃႇ။ ၽၵ်းၼႂ်းၸွၵ်းလႄႈ ပီႈၸဝ်ႈၼႆႉ ၶဝ်ႈၵေႃႈ တွၼ်ႈၼၼ်ႉၼႆႉ မိူဝ်ႈဝႃးပဵၼ်ၶဝ်ႈၼဵဝ် မိူဝ်ႈၼႆႉ ယင်းၶႂ်ႈၵိၼ်ၶဝ်ႈၸဝ်ႈဝႆႉ ဢူဝ်ႈ လီတူၺ်း ပဵၼ်ၶဝ်ႈၸဝ်ႈၵမ်းလဵဝ်။ လူဝ်ႇ ၶဝ်ႈတၢင်းၵႆလႆႈ ပႆလၢႆဝၼ်းၵေႃႈ ၵမ်ႉၸွၵ်းၵဝ် ၵိၼ်ၼႆႉ ဢဝ်ၸွၵ်းတမ်းဝႆႉ ၽႄႇဝႆႉ တမ်းဝႆႉ ၽႄႇဝႆႉ မူတ်းဢႃႈ ၼွၼ်းလပ်းမူတ်း။ ၵမ်းၼႆႉ ဢလွင်းၵႂႃႇၼွၼ်း ၵီႈၵႂၢႆး ၵႂႃႇၼွၼ်းၵႂၢႆးမၼ်းၸဝ်ႈ တႃႇမႆႉတူဝ်ၼိုင်ႈတူဝ် တႃႇတူဝ်ၼၼ်ႉၼႆႉ ႁၢမ်ႈလပ်းယဝ်ႉၼႃႇ ၸင်ႇဝႃႈ ၵွတ်ႇႁႃၵၼ် မီးမွၵ်ႈ 10 ၵွတ်ႇၼႆႉ ဢဝ်ၼႆႉ မွၵ်ႈ 10 ၵွတ်ႇ ႁႂ်ႈမၼ်းၸဝ်ႈၼွၼ်းၵႂၢႆးမၼ်း။ ၽိူဝ်ႇၵမ်းၼၼ်ႉၼႆႉ သမ်ႉမီးၵဝ်ႉသွင်တူဝ် ၽူဝ်မေး မႃးၵိၼ်ၶဝ်ႈၽၵ်းၵၼ်ၼႃႇ မႆႉဝၢၼ်ၼႃႇဝႃႈ။ ပေႃးၵိၼ်ယဝ်ႉ တွင်ႉၵႆလီၼႃႇ ၶဝ်မႃးၵိၼ်ၶိုၼ်းၼႃႇ ၼိူဝ်ငႃးမႆႉ ၼၼ်ႉလႄႈ ဝိၼႃႇ ၶႃၽူဝ်မေးဢုပ်ႇၵၼ်ဝႃႈ မဵဝ်းၵဝ်ႉၼေႃႈ။ မေးဝၢင်းၽူဝ်ဝႃႈ ပူႇၵဝ်ႉ ပူႇၵဝ်ႉ ဢၼ်ႁႃၵိၼ်ယဝ်ႉၼႆႉ ဢၼ်ဝၢၼ်ၼႃႇ မီးသင်သူဝႃႈ ပၵ်းမူၵ်း ပၵ်းမူၵ်း ဢၼ်ဝၢၼ်ၼႃႇ မီးပၵ်းမူၵ်း။ ဢၼ်ႁႃလႆႈၵိၼ် တူၵ်းၼႂ်းတွင်ႉၼႂ်းသႆႈ ႁႃလႆႈၵိၼ်ၼႆႉ ဝၢၼ်တၢၼ်ႇၼႆႉၼႆႉ ဢဝ် ၵူၼ်းၶဝ်ၽၵ်းၵူၼ်းၼႆႉ ဝၢၼ်ၼႃႇၼေႃႈ သူၼေႃႈ ဝၢၼ်ဢိူဝ်ႈ ဝၢၼ်ဢိူဝ်ႈ မီးၵျေးၸူးဢၼ်တွပ်ႇပၼ်ၶဝ်ဝႆႉၼေႃႈ။ ၶဝ်ႈၽၵ်းဝၢၼ်တၢၼ်ႇၼႆႉၼႆႉ ဢလူဝ်း လႆႈၵိၼ်ဝၢၼ်ၼႆႉလီ မီးၵျေးၸူးတွပ်ႇပၼ်ပိူၼ်ႈၼေႃႈ သူဝႃႈ။ မီးတႄႉမီးဢိူဝ်ႈ ပေႃးၶဝ်မေႃဢဝ်သူၵေႃႈ ပေႃးၶဝ်မေႃဢဝ်ၼႆႉ တေမီးၵျေးၸူးဢၼ်လႂ်လႃႇ။ ငဝ်ႈမႆႉၼႃႇ ၸပ်းၼႆႉ ႁၢၵ်ႈမၼ်းသဵၵ်ႇဢႃႈ တၢင်းဢွၵ်ႇၼၼ်ႉ မီးၼိူဝ်လိၼ် မီးတႂ်ႈလိၼ်ၼၼ်ႉ ၼႆႉ ၵၢပ်ႇတႅပ်းဢဝ်တင်းငဝ်ႈဢေႈ ဢဝ်ပၢႆဢေႈ ယၢဝ်းမွၵ်ႈၶႅၼ်ဢေႈ ပွၵ်ႇပိူၵ်ႇဢေႈ ဝႆႉ 3 ဝၼ်းမႃးလႄႈၼႆႉ ၶႂ်ႈလႆႈယင်းတဵမ်လႆႈဢႃႈ ၵႂႃႇတွႆႇယင်းတဵမ်ပဵၼ်ဢႃႈ ၸႃႉဢိူဝ်ႈ မီးၵႃႈလႂ်ၼၼ်ႉလႃႇ မီးၼိူဝ်လိၼ်တႂ်ႈလိၼ်ၼၼ်ႉၼႃႇ။ မီးၼိူဝ်လိၼ်တႂ်ႈလိၼ် ဢိူဝ်ႈ။ ဢေႃႈ ၼၼ်ႉၵျႃႉ ၵျႃႉ ဢိူဝ်ႈ။ ဢၼ်ၼႆႉၵေႃႈ ႁႄႉၵျႃႉၼၼ်ႉ ၵႃႈၼႃႇ မီးယၢင်ႇထႅင်ႈလႃႇ။ ၸဝ်ႈမီးယၢင်ႇ ၶႂ်ႈလႆႈမႃး ၸၢင်ႈမႃးဝူဝ်းၵႂၢႆးၼႆၵေႃႈ ဢဝ်ႁၢၵ်ႈမႆႉဢၼ်ၼႆႉ ၵႂႃႇတွႆႇဢဝ်ၼၼ်ႉၼႃႇ လႆႈဢိူဝ်ႈ။ လိူဝ်ၼၼ်ႉ မီးယၢင်ႇထႅင်ႈႁႃႉ၊ ငိုၼ်းၶမ်း ဢုတ်ႉၸႃႇၽၼ်ႇတႃႇ ပီႈၸေး တွင်ႈတေတွႆႇဢဝ်လႆႈႁႃႉ။ ထၢင်ႇၵႂႃႇတွႆႇႁႃႉ ႁူၺ်ႈတၢင်းတူၵ်း ပဵၼ်ႁူၺ်ႈသႅင်ၼႃႇ၊ ႁူၺ်ႈတၢင်းၶိုၼ်ႈ ႁူၺ်ႈတၢင်းႁွင်ႇၵေႃႈ မၼ်းၸွႆႈႁူၺ်ႈၶမ်းႁိုဝ်ၼၼ်ႉ၊ ႁူၺ်ႈတၢင်းႁွင်ႇ ႁူၺ်ႈငိုၼ်းၼႃႇ တူၵ်းႁဵင်ဝဵင်းႁဵင်ၶိုၼ်း တေသဵင်ႈဢႃႈ။ ဢိူဝ်ႈ ၼၼ်ႉၼေႃႈ ၵျႃႉၼေႃႈ ၵျႃႉဢိူဝ်ႈ။ သူဝႃႈသင်လႃႇ ဢၼ်လိူဝ်ၼၼ်ႉ မီးထႅင်ႈႁႃႉ၊ ၵျေးၸူးမီးထႅင်ႈႁႃႉ သူဝႃႈ။ ဢီႈသင်ဢမ်ႇမီးဢႃႈ၊ မႆႉတူဝ်ၼၼ်ႉႁႃႉ ၸပ်းလႆႈ။ ဢိူဝ်ႈ ဢၼ်ၵူၼ်းၼႆႉ ၼွၼ်းဢဝ်တႂ်ႈၼႆႉ ပဵၼ်ယႃႈလီတင်းတူဝ်ၼႆႉ၊ ပိူၵ်ႇမၼ်းလႄႈ ဝႂ်မၼ်းၼႆႉ ပဵၼ်ယႃႈၶူမ်းၼႆႉ။ ဢိူဝ်ႈ ၶူမ်းဢၼ်ႁွႆးလၢႆးၵၢႆးၼၼ်ႉ ႁွႆးပိူၼ်ႈပတ်းဢၼ်ၼၼ်ႉ ဢၼ်ပဵၼ်ၵတ်းဢွၵ်ႇမုၼ်မၢၼ်ႇမႃး ၸွမ်းၼိူဝ်ႉၸွမ်းၼင်ၼၼ်ႉ ဢိူဝ်ႈ ပဵၼ်ႁိတ်းပဵၼ်ႁဝ်ႈ ပဵၼ်လၢင်ႇၼၼ်ႉ ပၢင်ႇလီဢမ်ႇၸိုၼ်ႈလီၼၼ်ႉ ပေႃးလႆႈဢဝ်ၼင်ၼႆႉလႄႈ ဢဝ်မႂ်ၼၼ်ႉလႄႈ ၸႄႈၼမ်ႉႁႂ်ႈဢၢပ်ႇၵေႃႈလႆႈပႄႉ ၶႅၼ်းမူတ်းဢႃႈသူၼႆႉ။ ဢေႃႈ ဢိူဝ်ႈၼေႃႈ ၵျႃႉဝႆႉၼေႃႈ ၵျႃႉဢိူဝ်ႈ။ ပေႃးၼၼ်ၼႆ ပီႈၼၼ်ႉ ပီႈယႃႈလႃႇ ပီႈၼၼ်ႉ ပီႈၼၼ်ႉ ယႃႈၼိူဝ်ႉ ၼိူဝ်ႉၼၼ်ႉၼႃႇ ၼိူဝ်ႉ ဢၼ်ၼိူဝ်ႉၸဵပ်း ၼိူဝ်ႉတူၵ်း ၼိူဝ်ႉၼိုင် လႄႈ ၼိူဝ်ႉပဵၼ်ပုမ်ပဵၼ်ပၢမ်ၼၼ်ႉၼႃႇ ၼိူဝ်ႉမုၼ်းၼိူဝ်ႉမႅၼ်ႈၼၼ်ႉၼႃႇ ဢၼ်ပဵၼ်ၼွင်ပဵၼ်သင်ၼႆႉ ၼင်မၼ်းပွင်ႇလႄႈ ၼိူဝ်ႉမၼ်းၸဵပ်းၼၼ်ႉၼႃႇ ဢၼ်ၼႆႉ ဢဝ်ပီႈၼႆႉယႃႈ ဢိူဝ်ႈ။ ဢေႃႈ ဢဝ်ႁိုဝ်ဢၢပ်ႇဢႃႈ ဢၢပ်ႇၵေႃႈလႆႈ ၵိၼ်ၵေႃႈလႆႈ ဢဝ်ပီႈၼႆႉမႃးလႆႈတႄႉ ၼိူဝ်ႉဢမ်ႇလီဢမ်ႇသႃႇၸိူဝ်းၼႆႉ။ ဢေႃႈ လိူဝ်ၸိူဝ်းၼၼ်ႉလူး ပေႃးလိူဝ်ၸိူဝ်းၼၼ်ႉပႄႉ ပဵၼ်ယႃႈမူတ်းလူး။ လွၼ်ႉမၼ်းၼႆႉ ဢဝ်ယၢင်ႇလႃႇ၊ လွၼ်ႉမၼ်းၼႆႉ ဢဝ်ယႃႈဢဵၼ်ယႃႈလူပ်ႇ လွၼ်ႉမၼ်းၼႆႉ တၵ်းဢဝ်ႁၢၵ်ႈတေႃႇၶိုၼ်ႈမႃးၽႅဝ် လွၼ်ႉၼႆႉ ပဵၼ်ယႃႈဢဵၼ်ယႃႈလူပ်ႇ သဵင်ႈသဵင်ႈၼႆႉ ဢဵၼ်ၶွတ်ႇႁိုဝ် လူပ်ႇၶတ်းႁိုဝ် လူပ်ႇၶၵ်းႁိုဝ် ဢဵၼ်လီႁိုဝ် ဢွၵ်းလီႁိုဝ် လူပ်ႇလီၼႆ ဢဝ်လွၼ်ႉဝႆႉလႄႈ ၵိၼ်ၵေႃႈလီ တႃးၵေႃႈလီ ဢဝ်ၸဵဝ်းၼမ်ႉမေႃႇ ဢဝ်တေႃႇႁူဝ်ၼမ်ႉလီၼႃႇ သႂ်ႇႁူဝ်ၼမ်ႉၵႄးၵေႃႈ ၵိၼ်ၶႅၼ်းၼႆ။ ယႃႈတပ်း ယႃႈပွတ်ႇ ယႃႈၵႂ်ႈ ၼႂ်းတပ်း ၼႂ်းပွတ်ႇ ၼႂ်းသႆႈ ၼႂ်းမၢမ်ႉ ၸိူဝ်းၼႆႉ ၶႅၼ်းဢဝ်ၼႆ လွတ်ႈမၼ်းၼႆ။ ဢေႃႈ ၼႆႉယႃမူတ်းယဝ်ႉၼေႃႈ။ ယႃမူတ်းယဝ်ႉ။ ဢေႃႈ ၵႂႃႇႁႃးပေႃးၼၼ် ႁိၼ်ပုၼ်ႉလူင်းၵႂႃႇပႆၼေႃႈ။ ၵမ်းၼႆႉ မၼ်းၸဝ်ႈယိၼ်းသဵင်ဢွင်ႇႁိုဝ်ၼေႃႈ။ ဢွင်ႇယဝ်ႉ ဢွင်ႇယဝ်ႉ ၵမ်းၼႆႉ သႂ်ႇဢဝ်ၵမ်းၼႃႈ ဢဝ်လႆႈလူႇပိူၼ်ႈ တၢၼ်းပိူၼ်ႈ ၵုသူဝ်ႇပၼ်ၵဝ်ယဝ်ႉ။ ဢၼ်ၵဝ်လႆႈတၢၼ်းပၼ် ၶူဝ်းလဵင်းလၢႆပိူင်လၢႆမဵဝ်း ဝူဝ်းၵႂၢႆးပၢႆးႁၢၼ် ၶွၼ်ႇႁဵတ်းၵၢၼ် ငိုၼ်းၶမ်း ၵပ်းပတမ်း ၶဝ်ႈၽိူၵ်ႇၶဝ်ႈသၢၼ် ၵမ်းၼႆႉ ၵဝ်တေၽၢၼ်လႃးလႃး ၸူဝ်းပၢၼ်မႃး မီးမဝ်ငၢႆႈငၢႆႈဢႃႈ ႁဵတ်းၼႆ ဝၢင်းႁႃးတီႈၵမ်းၼႆႉ မၼ်းၵေႃႈ မွၼ်းတၢင်းၼႆႉ ပိူၼ်ႈဝႃႈ ၵဝ်ပဵၼ်သတ်း ပႆႇထိုင်ထေး ၵမ်းၼႆႉ တေထိုင်ၵႂႃႇ ဢူႈမႄႈၵေႃႈဝႃႈ သတ်းလူး ပၼ်ပိူၼ်ႈတိၵ်းတိၵ်းၼႆ ထေးၵေႃႈပႆႇပွၵ်ႈ ၵမ်းၼႆႉ သတ်းထေးၵေႃႈ ပဵၼ်ၵဝ်ၵႂႃႇ ဢွင်ႇမႃး မိူင်းလႅင်းမႃး ထိုင်မၼ်းၸဝ်ႈလုၵ်ႉလၢႆ တပႄးလုၵ်ႉမႃး ပေႃႈလဵင်ႉ မိူဝ်းဢဝ် ၶဝ်ႈၵိၼ်ၶဝ်ႈဢေႃႈမိူဝ်း ၶႂ်ႈၵိၼ်ၵေႃႈၵိၼ်လႄႈ ပေႃးသူၵိၼ်ၶဝ်ႈယဝ်ႉၵေႃႈ လႆႈမွၵ်ႇသူမဵဝ်း ၶဝ်လၵ်ႉဢဝ်ၶဝ်ႈၵၼ် ပႅတ်ႈပိူဝ်ႈဝႃႈ ၶိုၼ်းမႃးၵိၼ်ၼႂ်းဢုၼ်ႇဢုၼ်ႇၶဝ် ပႆႇမဵၼ်လူမ်းဢိတ်း ၵိၼ်သေ ပႅတ်ႈယဝ်ႉမႂ်းၼေႃႈ ၸွၵ်းဝႆႉၵွၼ်ႇလႄႈ ၸွၵ်းဝႆႉ ဢၢႆႈႁူၺ်း ႁိုဝ်သေ သူမိူဝ်းဢဝ်ၽႃႉမႃးၵေႃႈမၢၵ်ႈ၊ သဵမ်မႃးၵေႃႈမၢၵ်ႈ၊ လဵၵ်းလိူဝ်ႇမႃးၽွင်ႈ၊ တႃမျၢတ်ႈတႃမၢတ်ႇမႃး။ ဢေႃႈ ဢဝ်မႃးယဝ်ႉလႃႇသႃႇ၊ ဢဝ်မႃးယဝ်ႉၵေႃႈယဝ်ႉ။ သုမ်းလူဝ်ႇထၢမ် မိူဝ်းဢဝ်ႁိူၼ်းသၢဝ်ဢႃႈ၊ ၸႂ်ႈ ဢဝ်ႁိူၼ်းမၼ်းမႃး။ မႃး ယႃႇဝႃႈတေမီးၸွမ်း ႁမ်ႈႁီးၸွမ်းလႃႇၼႆ၊ ယႃႇဝႃႈတေမၢၼ်သမ်ႉၽၢၼ်လႃႇၼႆ။ ၵႂႃႇ မိူဝ်းဢွၵ်ႇမႃးၵႂႃႇ၊ ၸႂ်ႈႁဵတ်းၼၼ်ၵႂႃႇ သုတ်းတီႈႁဝ်းတေပီးတၢပ်ႈၸႂ်လူင်။ ပေႃးဝႃႈႁဝ်းဢဝ်မႃးၼႆ ႁဵတ်းၵၢၼ်ၼႃႇသႃႇ ဢဝ်မႃးႁႂ်ႈၵွၼ်ႇ သူမိူဝ်းဝႆးဝႆး ၵႂႃႇႁႂ်ႈပတ်ႉ မိူဝ်းႁိူၼ်းၽႂ်မၼ်းၼေႃႈ ဢဝ်ၽႃႉၶဝ်မႃး ဢဝ်တႃမၢတ်ႇၶဝ်မႃး ဢဝ်လဵၵ်းလိူဝ်ႇၶဵမ်ၸေႃး ၵူႈမဵဝ်းမဵဝ်းဢဝ်မႃး ၵေႃႈဢုပ်ႇၵၼ်လူင်းမႃးဝႃႈ မိူဝ်ႈမီးဢႃႈ ပၼ်ပိူၼ်ႈၼႆႉၼႃႇ ၵမ်းၼႆႉ မီးမႃး မႃးၶွၵ်ႈၶွင်ႁဝ်းၶိုၼ်းဝႃႈ ထုၵ်ႇပိူၼ်ႈပၢႆႈပႅတ်ႈ ဢူႈတႄႉမႂ်းသၢဝ်ၼႆႉ ၸၢၼ်ႈပိူၼ်ႈပၢႆႈ ပိူၼ်ႈလႅဝ်တႃမၢတ်ႇတႃမျၢတ်ႈၵႂႃႇႁႃလူးၼႆႉ လႅဝ်ၵႂႃႇႁႃမၼ်းလူးၼႆႉ မၼ်းတေဢွၼ်ႁဝ်းၽၼ်းၽိုၼ်းၼႆႉၶၢႆၼႆႉ ႁူႉ ႁၼ်ဝႃႈ တီႈၵေႃႈ ဢွၼ်ႁဝ်းၵၢပ်ႈၶိုၼ်းၼႆႉ ဢွၼ်ႁဝ်းၵၢပ်ႈၶိုၼ်း မၼ်းၼႆႉၼႆႉၵေႃႈ တီႈႁဵတ်းတီႈသူၼ်ၼႆႉၵေႃႈ တီႈႁဵတ်းတီႈသူၼ် ၸိူဝ်းပၼ်ပမူတ်း မီးသင် လဵဝ်ၵေႃႈလႆႈၽုၵ်ႇ တေဢွၼ်ႁဝ်းၵၢပ်ႈၶိုၼ်းဝႆႉ တပႄးလၢမ်းမႂ်ႇမႃး ပေႃးမႃးဢဝ်မႃး မၼ်းၵေႃႈမႃး သဵမ်သူမႃး ၽႃႉသူၼ်ၼေႃႈ မၼ်းဢဝ်ၵႂႃႇ ၵႂႃႇၶုတ်းၶၢၵ်ႇမႆႉ မီးၼိူဝ်လိၼ် ဢၼ်လိုၵ်ႉ မီးတႂ်ႈလိၼ် ဢၼ်တိုၼ်ႈၼေႃႈ။ တၢင်းၼိူဝ်ၵေႃႈမီးလိၼ် တၢင်းတႂ်ႈၵေႃႈမီးလိၼ်ၼေႃႈ။ ဢေႃႈ မီးၼိူဝ်လိၼ် မီးတႂ်ႈလိၼ်၊ မီးတႂ်ႈလိၼ်ၼႆႉ ပဵၼ်ဢၼ်ထူပ်းတၢင်းၼိူဝ်၊ မီးၼိူဝ်လိၼ်ၼၼ်ႉ မီးဢၼ်မီးတၢင်းတႂ်ႈ။ ၶုတ်းလႆႈမႃး ဢၵျေႇတၼ်ႇမႃႇၶၢတ်ႈၵၢင်ၼႆႉ ဢူဝ်ႈ လဵၵ်ႉၼႆႉဢိတ်းၵႂႃႇ တႅပ်းဢဝ်ငဝ်ႈႁေ တႅပ်းဢဝ်ပၢႆႁေ လဝ်ႈဝႆႉၶႅမ်ႉၶႅမ်ႉ။ ဢဝ်ယင်းသြႃႇ ၼႆၼၼ်ႉ မႆႉတင်းတူၼ်ႈ ၶုတ်းဢဝ်ၼင်ႇႁိုဝ်သြႃႇ။ ၵဝ်ပႆႇမွၵ်ႇသူ။ မိူဝ်ႈၼႆႉၼွၼ်းၼႆႉၵွၼ်ႇ ၶမ်ႈမႃးၼွၼ်း မိူဝ်ႈလဵဝ်မႃး ၵိၼ်ၶဝ်ႈထႅင်ႈ။ ၵွႆးၵႃႈ ၵဝ်တေလၢတ်ႈၼႄသူၵမ်းၼႆႉ မႆႉတူၼ်ႈ ဢၼ်ၵဝ်ၼွၼ်းၼႆႉ ဢမ်ႇလူဝ်ႇပွၵ်ႈ ၵွႆးၵႃႈ သူၶုတ်းဢဝ်ႁိုဝ်လႆႈ ႁူဝ်ႁၢၵ်ႈမၼ်းမူတ်း ၶုတ်းမႃးၵႆၵႆ တၢင်းဢိတ်းဝႆႉ ယႂ်ႇပႅတ်ႈၼႂ်းလိၼ်ၼႆႉ ၶုတ်းဢွၵ်ႇသိုဝ်ႈသိုဝ်ႈ ႁိုဝ်တူၼ်ႈလူမ်ႉၵွႆး။ ဢႃးလူဝ်း တေႁိုဝ်သႃႇ မႆႉလူင်တၼ်းၼႆႉ ၶုတ်းဢဝ်ၼႆႉ သမ်ႉတေလႆႈၵႃႈ တေႁိုဝ်လႃႇသႃႇ သၢဝ်ထႅမ်တေပၼ်သင်လႃႇ။ ပေႃးၵဝ်မီးငိုၼ်းၵေႃႈ လႆႈပၼ်ငိုၼ်းသူၵႂႃႇ။ မႃးၶႃႈၼႃႈ မီးဢမ်ႇၸႂ်ႈမေႃႈ ၶုတ်းယၢပ်ႇၼၼ်ႉ လႆႈငိုၼ်းၼႃႈ။ ပေႃးၵဝ်မီးၶမ်းၵေႃႈ ပၼ်ၶမ်းသူၵႂႃႇ။ ၶႃႈၼႃႈ။ သူဢမ်ႇၶႂ်ႈလႆႈသင်လႃႇ။ ပၼ်ၵၢၼ်ၵုင်ႇထိူၵ်ႈၼေႃႈ ၶုတ်းယၢပ်ႇလူး ၼႂ်းတူဝ်မႆႉပေႃးလူမ်ႉ ပွမ်မႃးၵူၺ်းငၢႆႈ။ ပေႃးတေႃႇၵဝ်တေႁႃမေးပၼ်သူ ဢၼ်လဝ်ႈလဝ်ႈမၼ်းၼႃႇ တေပၼ်မွၵ်ႈလၢႆၶေႃႈ ၼိုင်ႈၵေႃႉၼႆႉ။ ပီႈတီႈသူၶႂ်ႈလႆႈမွၵ်ႈ 10 ၵႂႃႇ။ မွၵ်ႈဢဝ်ပၼ်ၼၼ်ႉ ယႃႇႁူႉၸၵ်းလႆႈ မႄႈယိင်းၵေႃႉ 10 ၵေႃႉ။ သၢဝ်ပၼ်တႄႉတႄႉၼႃႇ ပၼ်တႄႉတႄႉ။ သၢဝ်ယႂ်ႇပႅတ်ႈၼႃႇ ပႅတ်ႈ။ ၵဝ်တိုၼ်းပၼ်သူၼိုင်ႈၵေႃႉ 10 ၵေႃႉ။ သၢဝ်ဢုပ်ႇၵူၺ်းယူႇ။ သွၼ်ႁႂ်ႈသူၶုတ်းလႆႈ သူလူမ်ႉလႆႈမႆႈလဵဝ်ၼႆႉ။ ဢေႃႈ လႆႈၵႂႃႇ သၢဝ်ၵေႃႈ သွၼ်ႁႂ်ႈလႆႈမေးဝႆႉၶႃႈလႄႈ။ ငိုၼ်းၶမ်းၼၼ်ႉ ပေႃးၶႂ်ႈလႆႈၵေႃႈ ဝႃႈ ဝႃႈပၼ်မေးပၼ်ၼႆ မၢင်လဵဝ်ၶဝ်ၵေႃႈ ႁၢၵ်ႈႁႂ်ႈယၢဝ်းၵေႃႈ ပူၼ်ႉမႃးၽႅဝ်ၵၼ်ၼႆ မေႃၶုတ်းဢဝ်ၵေႃႈလႆႈၶဝ်ႈ ၶုတ်းပွတ်း ပေႃးၵေႃႉႁႃပေႃးဢႃႈပေႃးမႃးႁိုဝ်ၼႃႇ ယႃႇပေႃးလႄႈ ၵုမ်ႇလႆႈမီး ၶုတ်း ပေႃးႁႃပေႃးႁႃပေႃး ယႃႇပေႃးလႄႈ ၵုမ်ႇလႆႈမီး ၶုတ်း လႄႈၵေႃႈ ၵၢင်ဝၼ်းတူၵ်းဢွၵ်ႇမႃး ဢၢပ်ႇၼမ်ႉၶဝ် ၶိုၼ်းၵိၼ်ၶဝ်ႈၽီယၵ်ႉၶဝ်ႁေ ၶဝ်ႈၽီယၵ်ႉၶဝ်ၵေႃႈ မီးယူႇတိၵ်းတိၵ်းဢႃႈ ၸႂ်ႈဝႃႈ ၽီယၵ်ႉႁဵတ်းပၼ် ၵၢင်ၶုတ်းၶုတ်း လႆႈလိူၼ်ပၢႆ 7 ဝၼ်း ပေႃးတေလူမ်ႉယဝ်ႉ ၵေႃႈလႆႈႁၢၵ်ႈတႂ်ႈ ပုၼ်ႉ ပုၼ်ႉ ၵေႃႈမႃး သဵင် ထိုင် ထိုင်ဝႆႉ ဢွၵ်ႇလႃႈ ဢွၵ်ႇလႄႈ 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 ၵေႃႈ ဢွၵ်ႇတႄႉ ၵေႃႈဢွၵ်ႇသဵင်လူမ်ႉ ဢူဝ်ႈ ပႆႇၵေႃႈ ဢူဝ်ႈ ဢွၵ်ႇလုၵ်ႉငွႆႈဢဝ်ၼႃႇၼေႃႈ။ ဢႃးလူဝ်း ၵမ်းၼႆႉ ၵမ်ႈၽွင်ႈၵႂႃႇသၢၼ်ယေးၼႃႇ ႁဵတ်းယေးၶဝ်ႈလူင်ၼႃႇ။ ၵမ်းၼႆႉ ၸႂ်ႈ ႁွတ်ႈဢဝ်မႂ်သႂ်ႇယေးၼႃႇ။ ယူႇမႂ်လႆႈဢဝ်ယၢင်ႇၼႆ ၼႆဝႃႈ။ ဝႃႈ သၢဝ်ၼႆႉ ၶၢႆပႃးဝႂ်ၼႆႉ ႁွတ်ႈဢဝ်မႂ်သႂ်ႇယေးဝႃႈ။ ပေႃးႁွတ်ႈဢဝ်မႂ်သႂ်ႇယေး ႁဵတ်းယေးယႂ်ႇယႂ်ႇ ထၢၵ်ႇပိူၵ်ႇဢႃႈ ထၢၵ်ႇပိူၵ်ႇဢဝ်ပၢႆၵုၼ်ႇလူင်းမႃး ထၢၵ်ႇ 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 ဢဝ်သႂ်ႇလႄႈ ပိူၵ်ႇၼႆႉ မႂ်သႂ်ႇလူင်းၵၼ် ဢဝ်ထၢၵ်ႇပိူၵ်ႇ ၸွၼ်ႉပီႈၼႆႉ လူင်းမႃးၸူၼ်ၼႆႉၵေႃႈလႆႈ ဢူဝ်း ၽူႈၸဝ်ႈယႂ်ႇၸဝ်ႈၼႆႉၼႆႉ သူလႆႈမေးၼႃႇ မၼ်းၵေႃႈ ၶဝ်ၵေႃႈၶတ်းၸႂ်ၵျူဝ်းၵျႃး မိူဝ်ႈမႂ်ႇလႅင်းလီမႃး ၵူမ်ႈလႆႈမေးၼႃႇမႃး ထၢၵ်ႇပီႈၵိုတ်းလွတ်ႈၵေႃႈယဝ်ႉ ၵေႃႈဝႆႉ လိူဝ်ႁဵတ်းပွတ်း ႁဵတ်းပွတ်းၼႃႇ သမ်ႉမႃးထႅင်ႈဝႃႈ လိူဝ်ႁဵတ်းပွတ်း ႁဵတ်းပွတ်း ၽႃႇၼႃႇ ၽႃႇၵမ်းၼႆႉ ဢူဝ်း ၵွင်ပဵၼ်ၸဝ်ႈပဵၼ်ၶေႃးႁေ လႄႈ ၵမ်းၼႆႉ တႃႇဢၼ်သူလႆႈမေးၼႆႉ ယႃႇပႃႇၼႃႇ မိူဝ်ႈၽုၵ်ႈ ၶဝ်ၵႂႃႇႁႃၸၢင်ႉ ႁဝ်းၵႂႃႇႁႃမႃႉ ႁဝ်းၵႂႃႇႁႃဝူဝ်း ႁဝ်းၵႂႃႇႁႃၵႂၢႆး ဢၼ်ႁဝ်းမီးပေႃးပၼ်ပိူၼ်ႈယဝ်ႉ ႁဝ်းသမ်ႉတေၵႂႃႇၵႃႈလႂ် ပေႃးလႆႈပၼ်ႁဝ်းသေ ပေႃႈလဵင်ႉဢိူၺ်း ပေႃႈလဵင်ႉ တွင်းသူတေႁတ်းၶီႇၸၢင်ႉလူင်ဢေႈ ႁတ်းဢိူၺ်း တေႃႇၸၢင်ႉဢွၼ်ႇယင်းၶီႇ ၸၢင်ႉလူင်ဢမ်ႇႁတ်း ၸၢင်ႉလူင်ဝႃႈၵေႃႈ ပဵၼ်တူဝ်လဵၵ်ႉႁေယႂ်ႇၵေႃႈ ဢိင်ၵေႃႈ ထူဝ်းဢၼ် ဢဝ်ၶဵင်ႇ ၵိူတ်ႇမႃးတၢၼ်ႇၼၼ်ႉ ၵမ်းလဵဝ် ဢမ်ႇၸႂ်ႈ ဢၼ်ႁဝ်းၶီႇတူဝ်ဢၼ်ၼၼ်ႉ မိူၼ်ႁဝ်းၶီႇတူဝ်လူင်ဢၼ်ၼၼ်ႉ ၸၢင်ႈယႂ်ႇသႂ်ႇ ဢၢႆႈၸႂ်တႄႉ မႂ်းသူၼႆႉၵေႃႈ မေႃႁေ ၼႆႉ မိူဝ်ႈလဵဝ်မႃး မႃးၵူဝ်ၵႂႃႇ ၵူဝ်ၵႂႃႇၼႆႉၵေႃႈ ႁၼ်မႃးႁိၼ်လူင် ၼၼ်ႉသူတေႃႇလႆႈႁတ်းၶီႇၼိူဝ်ၼၼ်ႉ မႃးႁိၼ်ႁိုဝ် ႁိုဝ် ယႂ်ႇဝႃႈမႃးႁိၼ်ၼႄႇ ၸၢင်ႉၼႆလႄႈ ၸၢင်ႉ ၸၢင်ႉယၢင်ႇသၢမ်ႁိၼ် ပေႃးဢမ်ႇသူမ်သိုဝ်ႈႁိုဝ်။ ပေႃးသူႁတ်းၶီႇၵေႃႈ တွႆႇပၼ်သူဢႃႈ။ မႃးႁိၼ်ၼေႃႈ မႂ်းၵေႃႈ ပဵၼ်ၸၢင်ႉလႄႈ တၵ်း ပေႃးတေၵေႃႈ ပဵၼ်ၸၢင်ႉမႃးဢေႃႈ။ မုင်းလၢတ်ႈလဝ်ႈၵေႃႈ လဝ်ႈဝႃႈ သၢဝ်ၼႆႉ ၵျႃႉတၢၼ်ႇၼႆႉၼေႃႈ တွႆႇၸၢင်ႉလႆႈ 500၊ တွႆႇဝူဝ်းလႆႈ 500၊ တွႆႇပႆႇႁိၼ်ၼေႃႈ တွႆႇမႃႉလႆႈ 500၊ တွႆႇၵႂၢႆးလႆႈ 500။ ပေႃးပဵၼ်မႃးၵေႃႈ ပႃးတၢင်ႇ ပႃးၵူပ်ႇ ပႃးၸႃ မႃးမူတ်းၵမ်းလဵဝ်။ ဝႃႈ ၶဝ်ၵႂႃႇႁူၺ်ႈတၢင်းတူၵ်း ၵႂႃႇႁူၺ်ႈတၢင်းတူၵ်း တၢင်ႇသႅင် ၸၢင်ႉတၢင်ႇသႅင် ၼေႃႈ ၸၢင်ႉၼႆႉတၢင်ႇသႅင်။ ယဝ်ႉ ၵႂႃႇႁူၺ်ႈတၢင်းႁွင်ႇ ၵႂႃႇတၢင်ႇၶမ်း တၢင်ႇၶမ်းၼႆႉ မႃးတၢင်ႇၶမ်း။ ၵႂႃႇႁူၺ်ႈတၢင်းဢွၵ်ႇ ဢဝ်ဝူဝ်းတၢင်ႇငိုၼ်း။ ဢေႃႈ လူဝ်ႇ ၵမ်းၼႆႉ သမ်ႉသႂ်ႇထူင် သႂ်ႇထူင်ထႅင်ႈ ပၢႆႉလင်ၵႂၢႆး ၵမ်းၼႆႉ ၵႂၢႆးၼႆႉ ဢမ်ႇတၢင်ႇ သႂ်ႇထူင်ပၢႆႉဢဝ်။ ဢႃးလူဝ်း ပဵၼ်ငိုၼ်းပဵၼ်ၶမ်း ပဵၼ်ၸၢင်ႉမႃႉ ဝူဝ်းၵႂၢႆးလၢႆလၢႆတႄႉၵမ်း။ ဢူဝ်း ၵမ်းၼႆႉ မၵ်ႉၸိူဝ်းမေႃႈၵေႃႈ မီးၸိူဝ်းမေႃႈ ၶဝ် 400 လႆႈတႄႉမႃး။ ၵမ်းၼႆႉတႄႉ ၵႃႈၶဝ်ယွၼ်ႉယွၼ်ႉႁဝ်းၵႂႃႇ။ ဢၢႆႈၶဝ် ၶဝ်ယႃႇပေၵႂႃႇယူႇၼႂ်းဝဵင်းပိူၼ်ႈ ၼႂ်းဝဵင်းမိူင်းပွၵ်ႈ မိူင်းပွၵ်ႈၶဝ်ဝႃႈ ပဵၼ်ယႃႇယူႇ ၶဝ်ၵႂႃႇတီႈဝဵင်းၵွႆးႁဝ်း ဝၢၼ်ႈၵွႆးႁဝ်း တၢင်းဢွၵ်ႇဝဵင်း ၵႂႃႇတႄႉ ၶဝ်ၵႂႃႇၶျႃႉၼႃႇ ၵႃႈၼႆႉ ပၢင်ႇၵေႃႈပၢင်ႇ ပဵင်းၵေႃႈပဵင်း ႁဵတ်းဝဵင်းပွမ်မႂ်ႇမႂ်ႇ ႁဵတ်းႁိူၼ်းလင်လဵၵ်ႉယႂ်ႇ ႁဵတ်းၵူႈၵေႃႉ။ ၶဝ်ၵူၼ်းပဵၼ်ပၢၵ်ႇယဝ်ႉၼေႃႈ။ ၶတ်းၸႂ်ၵျူဝ်းၵျႃးမႃးႁဵတ်းတႄႉ မႃးႁဵတ်းႁိူၼ်းၶႅပ်းၶႅပ်း သမ်ႉၼႆၼေႃႈ ႁဵတ်းၶႅပ်းၶႅပ်း ၵေႃႈမႃး ပွၵ်ႈမႃးဢဝ်ပူတ်းဝူဝ်းပူတ်းၵႂၢႆးၶဝ်လႄႈၵေႃႈ ပူတ်းတၢင်ႇလႄႈၵေႃႈ ဝူဝ်းၵႂၢႆးၶဝ်ၶိုၼ်းၵႂႃႇၶိုၼ်းယဝ်ႉဝႃႈ ၵႂႃႇၶိုၼ်းယဝ်ႉ မႃးႁိၼ်ၼၼ်ႉယူႇၵႃႈလႂ်ၵေႃႈ ၶိုၼ်းၵႂႃႇယူႇၵႃႈၼၼ်ႉ ၶိုၼ်းဢဝ်ပဵၼ်မႃးႁိၼ်ၶိုၼ်းယဝ်ႉဝႃႈ ဢမ်ႇလႆႈလဵင်ႉ ပေႃးလူဝ်ႇမိူဝ်ႈလႂ်ၵေႃႈ တွႆႇဢဝ်တၢင်ႇမႃးတီႈဢႃႈ။ သမ်ႉၵျႃႉဝူဝ်း ဢူႈမႄႈၶဝ်ပၼ်ထႅင်ႈၵွၼ်ႇ တူဝ်ၵေႃႈတွႆႇတၢင်ႇမႃးဝႆႉ။ ပေႃးပွႆႇၵႂႃႇၵေႃႈ ၶိုၼ်းပဵၼ်မႃးႁိၼ်ၼႆႉ ၸုၵ်းပႂ်ႉၵႃႈၼၼ်ႉ ၼွၼ်းပႂ်ႉၵႃႈၼၼ်ႉ ၼင်ႈပႂ်ႉၵႃႈၼၼ်ႉဝႆႉဢႃႈ။ သမ်ႉလီဝူဝ်းဢူႈမႄႈၶဝ်ၼႆႉ ဝူဝ်းဢူႈမႄႈၶဝ်ၼႆႉ လႆႈၽဵဝ်ႈၶီႈလႃႈ မၼ်းလႆႈၽဵဝ်ႈ လႆႈၽဵဝ်ႈၶီႈၽဵဝ်ႈယူႇ သင်မၼ်း ႁဵတ်းၼၼ်ၼႆႉ ၵမ်းၼႆႉ ဝႃႈလႄႈ ႁဵတ်းၵႅမ်ႈၼႆဝႃႈ ႁဵတ်းႁိူၼ်းပဵၼ် ႁဵတ်းၸဵတ်းၸၼ်ႉ ၼိုင်ႈႁိူၼ်း ၼိုင်ႈႁိူၼ်း ႁႂ်ႈႁိူၼ်းၸဵတ်းၸၼ်ႉ ၶၢမ်ႈပၼ်မၼ်းၼႃႇတႄႉ ၼိုင်ႈႁၼ်ႉၼိုင်ႈၸၼ်ႉ ၼိုင်ႈႁိူၼ်းၼၼ်ႉ ႁိူၼ်းၶဝ်မီးႁိတ်းမီးၸဵတ်းႁွင်ႈ ၶဝ်မီးႁိတ်းၸဵတ်းၸၼ်ႉ ဢဝ်ၽုၵ်ႇၶႅပ်းၶႅပ်း ႁိူၼ်းသလႃႇလူင်ၶဝ်တႄႉ မွၵ်ႈၵႃႈမွၵ်ႈႁေ ပေႃးၼမ်ၵေႃႈ မွၵ်ႈႁေ 25 ၸၼ်ႉပႃး ၶႅပ်းၶႅပ်းၵမ်းလဵဝ် ႁိူၼ်းတပႄးၼႆႉ ၸဵတ်းၸၼ်ႉပတ်းပိုၼ်ႉ 100 လင် ႁိူၼ်းသြႃႇလူင်ၶဝ်ၼၼ်ႉ 25 ၸၼ်ႉ ႁဵတ်းၶႅမ်ႉၶႅမ်ႉ ငိုၼ်းၶမ်းၵူဝ်မီးႁိုဝ် ၵႂႃႇတၢင်ႇမႃးတီႈၼႆႈ ၼေႃႈ ၶႅမ်ႉၼႃႇယဝ်ႉ။ ၵမ်းၼႆႉ ဢူႈၽႂ်မႄႈမၼ်း မိူဝ်းၸူဝ်ႉမႃး ဢူႈၽႂ်မႄႈမၼ်းၸူဝ်ႉမႃး ပေႃးၸူဝ်ႉမႃး ၵမ်းၼႆႉ လူဝ်ႇလႆႈဢီႈလႂ် လူဝ်ႇလႆႈဢေးလႂ် ဢဝ်ဝႂ်လႄႈ သမ်ႉၼင်မႃးဢၢပ်ႇၵမ်းၼႆႉ ပေႃးမႃးဢၢပ်ႇၶႃႈၼႆ ၵူႈလဝ်ႈၵႂႃႇၵမ်းလဵဝ် ဢဵၼ်ၶဵဝ်ထူၵ်ႈၵေႃႈႁၢႆယဝ်ႉဢႃႈ။ မီးဢိတ်းဢႃႈ ၼင်လမ်ၵေႃႈမီးဢိတ်း ႁိတ်းၵေႃႈဢမ်ႇပေႃႇ ႁဝ်ႈၵေႃႈဢမ်ႇမီး။ ဢလူဝ်း ပီႈႁၢင်ႈလီ ၼုမ်ႇႁၢင်ႈလဝ်ႈၼႃႇ ဢလူဝ်း ယႃႇယၢဝ်းၶဝ်သုင်မူတ်းဢႃႈ။ ၵမ်းၼႆႉ ႁႃႉ မႄႈယိင်းဢၼ်ၶဝ်ၵႂႃႇထၢမ်လႅမ်ႈလႆႈၼၼ်ႉၼႃႇ မၼ်းၼႃႇ မႃးႁႄႉ သင်ႇၵႃႇမႃးဝႃႈ ႁႄႉ ပေႃးၶႂ်ႈတေၼႃႈႁိူၼ်းမႃးႁဝ်းလႃႈ။ မိူဝ်ႈလိူၼ်ပူၼ်ႉတႄႉၵေႃႈ ၺႃးလၢတ်ႈတၢမ်ႇဢူႈႁဝ်းလႄႈ ဢမ်ႇပၼ်ဝႆႉ။ မၢင်ၵေႃႉသမ်ႉမႃးၺႃး မႃးႁွမ်းၽူႈယူႇလီတႄႉ ဢမ်ႇဢဝ်ဝႆႉၼႆဝႃႈ။ ၸိူင်ႉၼၼ်တႄႉ ၵေႃႈၶိုၼ်းမႃးမွၵ်ႇပေႃႈလဵင်ႉၶဝ်ဝႃႈ ပေႃႈလဵင်ႉ ပေႃႈလဵင်ႉၼႆဝႃႈ။ ၼႆဝႃႈ ၸိူင်ႉႁဝ်းၵႂႃႇထၢမ်ၵမ်းပူၼ်ႉ ပူၼ်ႉၶွပ်ႈႁဝ်းၵမ်းၼႆႉ တေဢဝ်ဝႆႉၼႆ။ ယႃႇပေဢဝ်ၶဝ်ၸိူဝ်းၼၼ်ႉ ၼႆဝႃႈ။ ၸိူဝ်းတီႈပေႃးၵႃႈယဝ်ႉမႃးဝႃႈ ဢဝ်သင်သင် မၢၵ်ႇၶွႆးၵႅၵ်ႉၼင်ႇၼႆဝႃႈ မၼ်းၼေႃႈ ဝႃႈၼၼ်ၶႅမ်ႉၵႂႃႇၼႆဝႃႈ။ ၵမ်းၼႆႉ ၶႂ်ႈလႆႈၵေႃႉလႂ်ၵေႃႈ လိူၵ်ႈဢဝ်လႄႈၼႆၼေႃႈ။ ၵႂႃႇလၢၵ်ႈဢဝ်ၼႂ်းၵၢတ်ႇတႄႉ ဢမ်ႇပဵၼ် ပိူၼ်ႈမႂ်ႁူဝ်ၵေႃႈ ၶီႇပၢႆးဢဝ်တူဝ်ၼႆၼေႃႈ ၼႆၼေႃႈ။ ပေႃးဢဝ်ၸႂ်ၶဝ်ဝႃႈတႄႉ ဢဝ်ငိုၼ်းသႂ်ႇထူင် ဢဝ်ၶပ်းၵွင်ႈၶေႃးၶဝ်ၵႂႃႇၵႂႃႇ ပေႃးၵႂႃႇၵွၼ်ႇထုၵ်ႇၸႂ် ႁၵ်ႉၶဝ်ဢၼ်ၼေႃႈ ႁၵ်ႉဢေႃႈ ၼႆမႃးတီႈဢဝ်ထၢမ်မႃးၼႆႉ ပေႃးႁၵ်ႉဢေႃႈၼႆ ဢဝ်လႆႈပၼ်ပေႃႈသူ လႆႈပၼ်မႄႈသူ လႆႈမိူဝ်းၸွမ်းႁဝ်းလႄႈ ဢဝ်ၵေႃႉသိပ်းသိပ်း လႆႈတႄႉ ၼေႃႈ လႆႈတႄႉ လႆႈဢႃႈ လႆႈမႄႈသိပ်းယဝ်ႉ တပႄးပၢၵ်ႇၼႆႉ ၶဝ်ႁၵ်ႉဢေႃႈ ၶဝ် 400 လႄႈ ၸၢင်ႈႁႂ်ႈမႃးယွၼ်းႁဵတ်းတပႄးၵေႃႈ ဢမ်ႇလႆႈဢႃႈ။ မႃးယွၼ်းႁဵတ်းၵူၼ်းၽဵဝ်ႈဝႆႉၵေႃႈ ဢမ်ႇလႆႈဢႃႈ။ မႃးယွၼ်းၵူၼ်းႁဵတ်းၵူၼ်းလွမ်ႉႁူဝ်ႉဝႆႉၵေႃႈ ဢမ်ႇလႆႈဢႃႈ။ 400 တႄႉ ဢမ်ႇၸၢင်ႈလၢတ်ႈၵႂၢမ်းဢႃႈၼေႃႈ။ ၸွင်ႇဝႃႈၵူၼ်းႁဝ်းၼႆႉ ႁဵတ်းသင်ႁဵတ်းလွင်ႈထုၵ်ႇတီႈလႄႈ မၼ်းၸင်ႇလႆႈၼႃႈၵီႈၸႃသႂ်ၼေႃႈ။ မၼ်းၸင်ႇလႆႈပဵင်းၸႂ်ပဵင်းၶေႃး လႆႈပေႃးၵိၼ်ပေႃးဢမ်ႇသဵင်ႈ။ ပေႃးႁဵတ်းထုၵ်ႇတီႈဝႆႉလႄႈ မွင်ႇလႃးလႃး။ ၵူၼ်းႁဵတ်းၼႃးၵေႃႈ တေႃႈယႃႇႁဵတ်း ႁဵတ်းၵႆလႄႈ သမ်ႉၶီႈၶၢၼ်ႉၼႃႇ မၼ်းလႆႈၵိၼ်လႆႈၵိၼ်ၵေႃႈ ယႃႇပႅတ်ႈ ပႅတ်ႈတႄႉၵေႃႈ ဢိုပ်းတႄႉၵမ်းလဵဝ်ၼေႃႈ။ ႁဵတ်းဢၼ်ၵေႃႈယဝ်ႉ ပေႃးပႅတ်ႈတႄႉၵေႃႈ ဢိုပ်းတႄႉ ႁဵတ်းတိၵ်းတိၵ်း မၼ်းတေဢွင်ႇဢေႃႈ။ ပေႃးမၼ်းဢွင်ႇမႃး တေလႆႈၵိၼ်ဢႃႈ။ ပေႃးလႆႈၵိၼ်မႃး တေၸႂ်မႃးယူႇၼေႃႈ။ ၸင်ႇဝႃႈ ၵူၼ်းႁဝ်းၼႆႉ ႁဵတ်းလွင်ႈထုၵ်ႇတီႈၼႆႉ တူၺ်းၶဝ်ၵူၼ်းပၢၵ်ႇၼၼ်ႉလႄႈ ၵမ်းၼႆႉ မေႃၶဝ်မီးလႆႈၵေႃႉသိပ်းသိပ်း။ ဢူဝ်း ႁိူၼ်းမီးၸဵတ်းၸၼ်ႉ ၼၼ်ႉၼႃႇ ႁိူၼ်းၼိုင်ႈၸၼ်ႉၼႆႉ ၸႃႉၶႃႈ။ ၵမ်းၼႆႉ ပိုၼ်ၽၢဝ်ႇၼႃႇ။ မႃးဢိူဝ်ႈ ၽႂ်ပဵၼ်ႁိတ်း ၽႂ်ပဵၼ်လၢင်ႇ ၽႂ်ပဵၼ်ႁဝ်း ၽႂ်ပဵၼ်ၶူႇ ၽႂ်ပဵၼ်ပွင်း ၽႂ်ၼင်သႃႇ ၽႂ်ပဵၼ်ယေႃးၵႃႇ ၽႂ်ယုမ်ႇလီၵိၼ်မၢၼ် မႃး မႃး ၽႂ်ပဵၼ်ၶဵဝ်ႈၶိုၼ်ႈ ၽႂ်ပဵၼ်ၶဵဝ်ႈမႅင်း ၽႂ်ပဵၼ်မဵဝ်းသင် မႃးယႃၵၼ်ၼႆႉ ယႃၼင်မီးၵၼ်ၼႆႉ ယႃၼင်ၼႆႉ ဝႆႉၽၢႆႇၼိုင်ႈ၊ ယႃၼိူဝ်ႉ ဝႆႉၽၢႆႇၼိုင်ႈ၊ ယႃဢဵၼ်တူပ်ႇဝႆႉ ယႃဢဵၼ်တူပ်ႇလႄႈ တပ်းၼၼ်ႉ ဝႆႉၽၢႆႇၼိုင်ႈၼေႃႈ။ ပေႃးဝႃႈ ၼႂ်းတွင်ႉၼႂ်းသႆႈ ဢမ်ႇသႃႇ ဢဵၼ်ၶတ်းဢဵၼ်ၶုၵ်ႉ လုပ်ႇလီ ဢၢပ်ႇၼမ်ႉၵၢင်ၼႂ် ပေႃးဝႃႈ ၼင်ဢမ်ႇၸိုၼ်ႈသႂ် ၽႂ်ၵေႃႈယဝ်ႉ ၼင်ဢမ်ႇၶႅမ်ႉလႅပ်ႈ ဢၢပ်ႇၵၢင်ၼႂ်။ ပေႃးဝႃႈ ၼိူဝ်ႉလႄႈ ၸၢင်ႈပဵၼ်တုမ်ႇပဵၼ်ပုမ်ပဵၼ်မႅင်း ဢၢပ်ႇၼမ်ႉၵၢင်ၼႂ်။ ၵမ်းၼႆႉ ဝႆႉပၼ်သေလႄႈ ၵမ်းၼႆႉ ၵဝ်မႃးဢၢပ်ႇ မႂ်းမႃးဢၢပ်ႇ ၵဝ်မႃးၵိၼ် မႂ်းမႃးၵိၼ် ၵဝ်မႃးသုၵ်ႈ မႂ်းမႃးသီ ၵူၼ်းႁၢင်ႈလီ ပတ်းပိုၼ်းၵၼ်ၼေႃႈ။ ပေႃးထိုင်ဢၵူဝ်းၵၼ်မႃးၺႃးတႄႉ ၵမ်းၼႆႉ ဢူႈၶဝ်ပဵၼ်ၶီႈႁေ မႄႈၶဝ်ပဵၼ်ၶီႈၵႅၼ်ႇဝႃႈ ၶီႈသထေး ၶီႈသထေး ပဵၼ်ဢဝ်လူး ၶိင်းၼိၵ်ႉၸႃႉၼၼ်ႉ ပဵၼ်ၶီႈႁေ ၼၢႆးတုၵ်ႉၶၼၼ်ႉ ပဵၼ်ၶီႈၵႅၼ်ႇ ၶိင်းသထေး ပဵၼ်ၶီႈႁေ ငႅပ်ႈဢီႈၵေႃႈလႄႈ ထႅတ်ႈထႅတ်ႈ ထႅတ်ႈထႅတ်ႈ ၵူၼ်းဝႃႈယမ်လူင်းဝႆႉဝႃႈ ၼၢႆးသထေး ပဵၼ်ၶီႈၵႅၼ်ႇ ပေႃးဢႅၼ်ႇၶီႈသမ်ႉဢွၵ်ႇ သမ်ႉပဵၼ်ၶီႈၵူဝ်လူမ်း ၶီႈမၼ်းၵူဝ်လူမ်း ပေႃးႁႃဢွၵ်ႇ ပေႃးလူမ်းထွင်ႇ ႁူတ်းၶဝ်ႈ ၼၢႆးသထေး ပဵၼ်ၶီႈၵူဝ်လူမ်းဢႃႈ ပေႃးၼဵင်ႈ ပေႃးလူမ်းထွင်ႇၵူၼ်း ႁူတ်းၶဝ်ႈ ပေႃးၼဵင်ႈ ပေႃးၶီႈႁႃမႅၼ်ႈဢွၵ်ႇမႃး လူမ်းထွင်ႇၵူၼ်း ၼမ်ႉတူပ်ႇၶိုၼ်ႈႁူတ်းၶဝ်ႈ မွၵ်ႇႁဵတ်းပွၵ်ႈ ဢႃႇလႃႇ ၶီႈၶီႈႁေၶေႇၶေႇ ဢမ်ႇႁၢႆပွၵ်ႈ။ ၶႃႈၽူဝ်မေးဢုပ်ႇၵၼ်ဝႃႈ ဢမ်ႇၶႅၼ်းလႆႈယဝ်ႉ ဢၼ်ၼႆႉသူဝႃႈ ႁဝ်းၵေႃႈၵႂႃႇၶီႈၵမ်းလႂ်ၵေႃႈ ၶီႈၵူဝ်လူမ်းသူၶႃႈဢေႃႈ။ ပေႃးလူမ်းမႃးထွင်ႇၼႆ ပေႃးၵူၼ်းႁဝ်းတူၵ်းဢုပ်ႇၶိုၼ်းၵေႃႈ လၼ်ႇၶဝ်ႈၶိုၼ်းၼႆတႄႉ မၼ်းဢွၵ်ႇႁႂ်ႈပွၵ်ႈသူၶႃႈဢေႃႈ။ ပိူၼ်ႈမိူၼ်ၵဝ်ၼေႃႈ ၵဝ်ၵေႃႈၼဵင်ႈၵေႃႈ ဢွၵ်ႇၶီႈၼႆႉၵေႃႈ လၼ်ႇငေႃႉထႅင်ႈ ၵူၼ်းလႆႈၶီႈဢွမ်ႇလႅတ်ႇဢွမ်ႇၾႆး ဢွမ်ႇၾႆးၵေႃႈဢွၵ်ႇ ဢွမ်ႇလႅတ်ႇၵေႃႈဢွၵ်ႇ ႁိုဝ် သူၶႃႈ သူၼွၼ်းတႄႉ မၼ်းႁေႈဢေႃႈ၊ မၼ်းပဵၼ်ၶီႈႁေလႄႈ သူဢဝ်ပၢၵ်ႇမၼ်းဝၢင်းလႄႈ မၼ်းႁေႈ။ ပေႃးသူၼင်ႈႁၢမ်ႈပၢၵ်ႇမၼ်းလမ်ၶႅၼ်းႁေႈ သူၶႃႈဢေႃႈ။ လႃႈ ႁိုဝ် ယႃႇႁေႈ သူဝႃႈ။ ၼင်ႇႁိုဝ်တေၵိုတ်းၵႂႃႇ ၸူဝ်ႈၵႅပ်ႉၸူဝ်ႈၵမ်း ဢဝ်ၵေႃႉသူၼၼ်ႉ ၸမ်ၽၢၵ်ႇႁေ ၶီႈၵူၼ်ႈသူၶိုၼ်ႈ ပၢၵ်ႇမၼ်းႁႅၼ်ၶိုၼ်ႈလီလီ။ ဢူၺ်း ၼၼ်ႉတႄႉ မၼ်းႁေႈဢေႃႈ။ ႁဵတ်းတူၺ်းမူႇ ဢူၼ်ႈဢဝ်ၼႃႇ။ ၶီႈသထေးၵူဝ် ၸမ်ၽၢၵ်ႇ ဢဝ်ၶီႈၵူၼ်ႈၶိုၼ်ႈ ၼၼ်ႉဢဝ်ယင်းဢွၵ်ႇဝႃႈ လႆလူင်းမႃးၸွမ်းလင်ၼၼ်ႉ။ မၼ်းၸႂ်ႈၶီႈႁေလၢႆလၢႆလူင် သူၶႂ်ႈႁူႉ။ ပႃးၶီႈယၢင်ႈထႅင်ႈလႃႇ။ ၶီႈပုၼ်း မၼ်းပုၼ်းဢဝ်လႆမႃးၸွမ်းလင်ၵွင်ႈလင်ဢဝ်ၼႆႉဝႃႈ။ မၼ်းပုၼ်းမၼ်းလီဝႃႈ။ ပၢၵ်ႇမၼ်းတင်ႈသိုဝ်ႈၵေႃႈ တိုၼ်းပုၼ်းဢေႃႈ။ လူမ်ႉမႃးတႄႉလႃႈ။ ၵမ်းၼႆႉ ၵူၼ်းၼႂ်းဝၢၼ်ႈၶဝ်ၼၼ်ႉ ၼင်ႇၵဝ်ႇယဝ်ႉ သမ်ႉၶိုၼ်ႈမိူဝ်းလႄႇဝႃႈ။ ဢေႃႈ ပႆႇၶႅၼ်းၶႃႈ ပေႃႈလဵင်ႉ သထေး။ မၼ်းၶႅၼ်းဢဝ် လုၵ်ႈဝၢၼ်ႈဢိူၺ်း လုၵ်ႈဝၢၼ်ႈဢိူၺ်း။ ႁဵတ်းတေတၢႆ ဢိူဝ်ႈ ၵွပ်ႈႁူႉဢူၼ်ႈၵေႃႈဢူၼ်ႈၼႃႇ။ မိူဝ်ႈၸဝ်ႉၼႆႉ ၸၢင်ႈၵႂႃႇတီႈ ၵမ်းၼႆႉ ၸၢင်ႈၽၢတ်ႇတီႈၵႆႇႁူးလွင်ႈႁႆႈတဵဝ်းမိူဝ်ႈလဵဝ်။ ဢလူဝ်း ဢိူၺ်း လႆႈဝၼ်းလႆႈၶိုၼ်းဢိူဝ်ႈ။ ဢမ်ႇၵိၼ်ယႃတတ်း ဢမ်ႇၵိၼ်ယႃႁႄႉ ဢမ်ႇၵိၼ်ယႃပႄႉ ဢမ်ႇၵိၼ်ယႃပႅင်ႇ ဢမ်ႇၵိၼ်ယႃၼႅင်ႇ ဢမ်ႇၵိၼ်ယႃ ဢၼ်ၼၼ်ႉ ပေႃးၵႅၼ်ႇပေႃးသင်ႁႃႉ။ ၵႃႈပဵၼ်ယႃႈယႃၼႆႉ ၵိၼ်ၵူႈမဵဝ်းၵူႈမဵဝ်း သမ်ႉပေႃးဢမ်ႇဝႆႉႁၢၵ်ႈမၢၵ်ႇၵူဝ်း ဝႃႈပေႃးဢမ်ႇဝႆႉႁၢၵ်ႈမၢၵ်ႇဢူဝ်း မႂ်မၢၵ်ႇၵႃႇယဝ်ႉ။ ၼိုင်ႈၵိၼ်မႂ်မၢၵ်ႇၵႃႇ ၼိုင်ႈၶႅၼ်းၵႃႇ ၼိုင်ႈတိူဝ်ႉ။ ၼိုင်ႈၶႅၼ်းၵိၼ် ၼိုင်ႈၵိၼ်မႂ်မၢၵ်ႇ ၸၢင်ႈၶႅၼ်းၸၢင်ႈၼင်ႈဢီႈလႃႈ။ ဢၼ်ၽၢတ်ႇဢၼ်ၶူမ်ၼႆႉ ဢူမ်ႁဝ်းၵိၼ်မူတ်းယဝ်ႉ။ ၵိုတ်းသင်ႁႂ်ႈမဵဝ်းဢႃႈ။ ပိူၼ်ႈဝႃႈ ယႃမၢၵ်ႇၸၼ်ႉၼႆႉ ၵတ်ႉဝႃႈ။ ယင်းပႆႇၵိၼ်ၵွၼ်ႇ ပေႃးပႆႇၸၼ်ႉၼႆ ပေႃးယင်းဢွၵ်ႇယဝ်ႉ။ ပေႃးၵိၼ်ၵိၼ်ၶႅၼ်းၸၼ်ႉ မၼ်းၶႅၼ်းဢွၵ်ႇငၢႆႈယဝ်ႉ ဢမ်ႇၸၢင်ႈၵိၼ်ယဝ်ႉ ဢမ်ႇၸၢင်ႈၵိၼ်ယဝ်ႉ။ မႄႈလဵင်ႉသထေးၶႃႈလူး ၸိုင်ၼွၼ်းၶႃႈ။ ၵဝ်သမ်ႉၵႅၼ်ႇ ၵဝ် တီႈၵဝ်သမ်ႉၵူဝ်လူမ်း ဝႃႈဢွၵ်ႇၵေႃႈလူမ်း ထွင်ႈၵေႃႈလၼ်ႇၶဝ်ႈတိၵ်း။ ဢိူဝ်ႈ ဢေႃႈ ၼေႃႈ ႁဝ်းၶႃႈယိၼ်းၶၢဝ်ႇတႄႉ ပဵၼ်လုၵ်ႈၸဝ်ႈၶဝ်ၵေႃႈယဝ်ႉ ပဵၼ်သြႃႇမေႃယႃလူင်ဝႃႈ ၶဝ်ယူႇဝၢၼ်ႈမႂ်ႇႁူဝ်ဝဵင်းဝႃႈ မိူဝ်ႈလဵဝ်။ ဢၼ်ၼႆႉ တေႃႇတေမွၵ်ႇမႃးယႃတူၺ်းၶႃႈ။ ပေႃးမွၵ်ႇမႃးယႃၵေႃႈ ႁဝ်းၶႃႈမွၵ်ႇမႃးယႃဢေႃႈ။ ဢၢႆႈႁိူၼ်းႁဝ်းၼႆႉဢႃႈ ၸဝ်ႈဢေႃႈ။ ၵူၼ်းငိူဝ်ႈလႄႈ ၵႂႃႇလၵ်ႉပဵၼ်မဵဝ်းၼေႃႈ။ မႃးဝူၼ်ႉတူၺ်း ႁဝ်းပၼ်မၼ်း ပေႃးဢမ်ႇၵိုတ်းႁႂ်ႈမဵဝ်းယဝ်ႉ။ မၼ်းသမ်ႉမႃးၵႂႃႇပဵၼ်မေႃယႃလူင်မႃး။ ၸင်ႇဝႃႈ ငိူဝ်ႈမဵဝ်းမၼ်းၵေႃႈ လၵ်းမဵဝ်းၼိုင်ႈ၊ ပေႃးငိူဝ်ႈဢၵျူဝ်းၵေႃႈ လၵ်းဢၵျူဝ်းၵေႃႈ ၸႂ်ႈႁိုဝ်။ မွၵ်ႇမႃးယႃတူၺ်းလႄႈ၊ ပေႃးမႃးယႃၵေႃႈ ဢူႈမႄႈတေတၢႆ တႄႉဢမ်ႇႁူႉ မွၵ်ႇမႃးလႄႈ။ ဢေႃႈ ႁဝ်းၶႃႈၵႂႃႇ မွၵ်ႇမႃးၼေႃႈ။ မွၵ်ႇမႃးတူၺ်းလႄႈ။ ပၢတ်ႇဢွၵ်ႇမႃး။ ဢေႃႈ ပေႃႈလဵင်ႉသထေးၶႃႈ သြႃႇလူင်ၶႃႈ။ ဢီးႁိူၺ်း လူင်ဢိူၺ်း ၵူၺ်းၵႃႈ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၶႃႈၼေႃႈ။ ပေႃႈၸဝ်ႈၵေႃႈ ဢမ်ႇယူႇသႃႇ၊ မႄႈၸဝ်ႈၵေႃႈ ယပ်းၸပ်းယေႃးၵႃႇတၢင်းပဵၼ်။ ၶဝ်ပဵၼ်ၼင်ႇၼၼ်၊ ပေႃႈၸဝ်ႈၵေႃႈ ပဵၼ်ၶီႈႁႄႈ၊ မႄႈၸဝ်ႈၵေႃႈ ပဵၼ်ၶီႈၵႅၼ်ႇၵူဝ်လူမ်းၶဝ်ဢႃႈ။ ၼႆႉၸႂ်ႈ ဢႃးၵူဝ်းၸဝ်ႈ မိူဝ်းတူၺ်းၶႃႈ၊ ဢႃးၵူဝ်း မိူဝ်းတူၺ်းၶႃႈ။ ဢဝ် ပေႃးယူႇလီ မႄႈလီ ယူႇလီလႃႈ ၸဝ်ႈမိူဝ်းတူၺ်းၼႆႉ။ ၸဝ်ႈဢေႃႈ ပႃးမိူဝ်းတူၺ်းၶႃႈ။ မိူဝ်း မိူဝ်း ပေႃႈမႄႈလူင် ပေႃႈမႄႈလူင် လဵဝ်ၵႃႈ ပေႃႈမႄႈၼႆႉ ၼိၵ်ႉၸပဵၼ်ပေႃႈ တုၵ်ႉၶပဵၼ်မႄႈ၊ ႁဝ်းၼတ်ႉတၼႆႉ ပဵၼ်လုၵ်ႈဝႆႉ။ ပေႃးဢမ်ႇဢဝ် ၼတ်ႉတၼႆႉၼၼ်ႉ ပေႃးဢမ်ႇလုၵ်ႉတီႈပေႃႈမႄႈမႃးၵေႃႈ ၸဝ်ႈလုၵ်ႉၵႃႈလႂ်မႃး။ ပေႃးဢမ်ႇလႆႈ ပေႃးဢမ်ႇမီးၼိၵ်ႉၸ ၵေႃႈဢမ်ႇမီးတုၵ်ႉၶ၊ ဢမ်ႇမီးတုၵ်ႉၶ ၵေႃႈဢမ်ႇမီးၼတ်ႉတ။ ဢၼ်ၼၼ်ႉတႄႉ ဢမ်ႇၸႂ်ႈ။ တေလႆႈမိူဝ်းတူၺ်းၵႂႃႇ မႃးႁေ သွၵ်ႈတိၼ်ထမ်းမႃး ၵလိူၵ်ႈ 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 ၵလိူၵ်ႈမႃး ၶိုၼ်းမိူဝ်း။ ဢေႃႈ ပေႃႈပဵၼ်သင်ပေႃႈ။ ၶီႈႁႄႈ ဢၢႆႈဢိူၺ်း ဢၢႆႈ။ မႄႈပဵၼ်ၼႃႇ။ ၵဝ်ၶီႈၵႅၼ်ႇၼႃႇမူႇဢိူၺ်း။ တေတၢႆမိူဝ်ႈၼႆႉ မိူဝ်ႈၽုၵ်ႈ ႁူဝ်မိူဝ်ႈလုၵ်ႈ ဢႅမ်ႇၸၵ်းမႄႈဢႃႈ။ ဢေႃႈ ပေႃးဢမ်ႇႁူႉၸၵ်းၽႂ်မႃးဢႃႈ။ ဢီႈလႄႈ ဢမ်ႇႁူႉၸၵ်းၵၼ်မူတ်းၼေႃႈ။ ၶဵၼ်းပိူၼ်ႈၽၢၼ် ပေႃႈၵေႃႈမႄႈၵေႃႈလူင် ၼိၵ်ႉၸပဵၼ်ပေႃႈ တုၵ်ႉၶပဵၼ်မႄႈ ၼတ်ႉတပဵၼ်လုၵ်ႈ ၸိူဝ်းၼႆႉ ၵိုၵ်းၵႃႈႁွမ်ၸႃႉ။ ၶဝ်ပႆၽႂ်လႄႈ ႁဝ်းၼႆႉဢႃႈ။ ဢေႃႈ ၶီႈႁႄႈတႄႉၼေႃႈ။ ၵူၼ်းၵေႃႈဝႃႈယၢမ်း ၶီႈႁႄႈမူႇ ပဵၼ်ႁိုဝ် ဢူဝ်း ဢူၼ်ႈ ဢူၼ်ႈ ဢူဝ်း ၵိၼ်ႁႂ်ႈပေႃးဢႃႈ ၵိၼ်ၵေႃႈ မၼ်းတိုၼ်းၶၢင်ႉၼၼ်ႉၼႃႇ ပေႃးဝႃႈၵိၼ်ယဝ်ႉၵေႃႈ ဢွၵ်ႇလီလီ မႄႈႁဝ်းၶႃႈလူး ၵေႃႈၵိၼ်ႁႂ်ႈပေႃး ၼိုင်ႈၵိၼ်ၼိုင်ႈတွင်ႉၵႃႈ ပေႃးဢမ်ႇၵိၼ်ၼမ် ၶႂ်ႈၵိၼ် ဢေႃႈ ဢူၺ်း ၶီႈႁႄႈ မႄႈၶီႈၵႅၼ်ႇ ၼေႃႈ ဢူႈႁဝ်းၶီႈႁႄႈလႆႈ ယွၼ်ႉလူမ်းလႅင်ဢွၵ်ႇ၊ မႄႈႁဝ်းသမ်ႉမႃးၶီႈၵႅၼ်ႇ သမ်ႉမႃးၵူဝ်လူမ်းလႅင်ၶဝ်ႈ။ ၵိူဝ်သွင်ထဝ်ႈၼႆႉ ယေႃးၵႃႇ ပေႃးၶႂ်ႈမႅၼ်ႈၵၼ် ၵွင်ႉၵႅၼ်ႇၵွင်ႉႁႄႈ လီဢႃႈ မႄႈဢိူၺ်း လီဢႃႈ ဢူႈ ဢူႈ မိူဝ်းၼႃႈ။ ဢႃးလူဝ်း ဢၢႆႈ ပေႃႈပဵၼ်မႄႈပဵၼ်မႂ်းၵေႃႈႁူႉယူႇ၊ မႃးတူၺ်းလီလီငၢမ်းငၢမ်းဢႃႈ ၵဝ်မိူဝ်း ၵဝ်မိူဝ်း မႂ်းပေႃးမႃးယႃႁႃး မႄႈသူၼႆႉ မႂ်းဢမ်ႇယႃႁႃး။ ဢေႃႈ ဢၼ်ယႃတီႈဝႆႉၵၼ်ၼၼ်ႉ လူးၵွၼ်ႇ ပေႃႈမႄႈဢိူၺ်း။ မႃးၽိတ်းၸႂ်ဝႃႈ ႁဝ်းဢမ်ႇဢၼ်ၵေႃႈ ဢမ်ႇဢၼ်ၼႃႇ ၵူဝ်လုၵ်ႈဢွၼ်ႇဝၼ်းႁႃႉ။ ဢေႃႈ ၵႂၢမ်းပေႃႈမႄႈလူင် ဢၼ်ၼၼ်ႉတႄႉ ၶႃႈဢမ်ႇၽိတ်းၸႂ်ဢိတ်းၶႃႈ။ ပေႃႈမႄႈၼႆႉ ဝႃႈႁင်းလုၵ်ႈလႆႈတၢၼ်ႇလႂ်ၵေႃႈ လုၵ်ႈတေဢမ်ႇႁဵတ်းလႆႈႁင်းပေႃႈမႄႈ။ ဢၼ်ၼၼ်ႉ ပေႃႈမႄႈၼႆႉတႄႉ ဝႃႈႁင်းလုၵ်ႈၸိူင်ႉႁိုဝ်ၵေႃႈ လုၵ်ႈတေလႆႈႁပ်ႉၶၢမ်ႇၵၼ်ၼႆၵွႆး။ ဢၼ်ၵဝ်ၶႃႈမႃးၼႆႉ ၶွင်ၵွၼ်ႇမိူဝ်ႈပၢင်မႃးၼၼ်ႉ မၼ်းဝႃႈ ႁႂ်ႈမႃးတူၺ်းပေႃႈမႄႈဝႃႈ ႁႂ်ႈမႃးယႃမၼ်းဝႃႈ ႁႂ်ႈမႃးတူၺ်းၼႆ ၶႃႈၵေႃႈႁၼ်ဢဝ်လူး၊ မႄႈၶီႈၵႅၼ်ႇ ၶႃႈၵေႃႈႁူႉယဝ်ႉလူး၊ ၵူဝ်ၶီႈႁႄႈ ၶႃႈၵေႃႈႁူႉလူး၊ မႄႈၶီႈမွၵ်ႇ ၶႃႈႁူႉလူး။ ၶွင်ၵွၼ်ႇပၢင်မႃးတူၺ်းၼႆ ၶႃႈၵေႃႈမႃးတူၺ်းဢဝ် ၶႃႈတေမိူဝ်း။ မၼ်းပၢင်မႃးယႃလူး၊ မၼ်းပၢင်မႃးယႃ မႂ်းယႃပဵၼ်ႁိုဝ်လႃႇဢၢႆႈ။ ၸႂ်ႈတႄႉၸႂ်ႈ ပေႃႈၵဝ်တေလၢတ်ႈၼႄၶိူဝ်း၊ တူဝ်ၵဝ်တႄႉပဵၼ်လုၵ်ႈၶိူဝ်း၊ သြႃႇၵဝ်ၼႆႉ မၼ်းၸႂ်ႈလုၵ်ႈၶိူဝ်း၊ တူဝ်ၵဝ်တႄႉပဵၼ်မႄႈ လုၵ်ႈမႄႈႁဝ်းဢႃႈ၊ ယႃႇၵဝ်ၼႆႉ မၼ်းၸႂ်ႈလုၵ်ႈမႄႈႁဝ်းဝႆႉ။ မဵဝ်းၵႃႈသြႃႇၼႆႉ ၽႂ်ၶႂ်ႈပဵၼ်ပဵၼ် ပေႃးဢမ်ႇပႃးဢမ်ႇယႃလႆႈ၊ ယႃႇဢမ်ႇယႃၵေႃႈဢမ်ႇၶႅၼ်း။ သြႃႇၼႆႉ မီးၶူးမႃးလႄႈ လုၵ်ႈလၢင်းပဵၼ်သြႃႇၵေႃႈယဝ်ႉ ပေႃႈမႄႈၶႂ်ႈပဵၼ်ဢႃႈ ပဵၼ်ၵေႃႈပဵၼ်ဢႃႈ ပေႃးဢမ်ႇပႃးဢမ်ႇၸၢင်ႈယႃ။ တေလႆႈပၢင်း မီးၶူးမႃးလႄႈ ၶဝ်လႆႈ တေလႆႈပၢင်းမႃးယႃ။ ဢမ်ႇၼပ်ႉတီႈလုၵ်ႈလၢင်းၵေႃႈ တေလႆႈၼပ်ႉၶူးသြႃႇ။ ပေႃးၼၼ်ၼႆ ၶဝ်ဢမ်ႇပၢင်းမႃး။ ပၢင်း ပေႃးပၢင်းၶဝ်ဝႃႈ မႃးတူၺ်းလႄႈ ၶဝ်ၵေႃႈတူၺ်းလႄႈ။ ပၢင်းယႂ်ႇယႂ်ႇၼမ်ၼမ် ပၢင်းတူဝ်မၼ်းၵႃႈ ပၢင်းပႃးသလႃႇ ပၢင်းသလႃႇၵႃႈ ပၢင်းပႃးယႃ မႃးယႃပၼ်ႁႃပေႃႈႁႃမႄႈၸူး ပေႃႈၸဵဝ်းၶႅၼ်း။ ဢေႃႈ ဢၼ်ၼႆႉတႄႉ မၼ်းပဵၼ်လူပ်းတႂ်ႈပေၵူၺ်း။ ပေႃးမႃးယႃၵႃႈလႆႈ ၵူဝ်ဢမ်ႇၵတ်ႉ ၶတ်းၸႂ်မိူဝ်းၽႅဝ်ႁိူၼ်းၶႃႈၼႃႈ ၶႃႈမိူဝ်း ၸွင်ႇဢေႃႈ။ မိူဝ်ႈႁဝ်းမီးငိုၼ်းမီးၶမ်း ႁဝ်းယင်းဝႃႈတၢၼ်ႇၼႆႉ မေႃယႃယေႃးၵႃႇဢိတ်းၵူၺ်းၵေႃႈ သမ်ႉမႃးၶိုၼ်ႈၵႂၢင်ႈဝႃႈ တီႈဝႃႈၵေႃႈသမ်ႉဝႃႈ တွင်ႉၵေႃႈသမ်ႉပိၵ်ႉဢိတ်းတႄႉ ၸႂ်ႈႁိုဝ် ၼႆၼႆႁိုဝ်။ ယႃႇသူ ပေႃးၶႅၼ်းၵေႃႈ ၸၢင်ႈပိူၼ်ႈႁၢမ်ၵၢဝ်ႇလႃႈႁႃႉၼႆ။ ၸိုဝ်ႈၵေႃႈ မၼ်းၸႂ်ႈယေႃးယူႇ မၼ်းယေႃးၵၢဝ်ႇ ပေႃးဢမ်ႇၵၢဝ်ႇၵေႃႈ တေဢမ်ႇၶႅၼ်းတႄႉ ယူႇဝႆႉဢိူဝ်ႈ။ တီႈၼႆႈၵႂႃႇႁႃသလႃႇတႄႉ ၸၢင်ႈပိူၼ်ႈမႃးႁၢမ်ၵႂႃႇသီႇၵေႃႉ ၼိုင်ႈၵေႃႉႁၢမ်သီႇၵေႃႉၼေႃႈ ႁၢမ်ၵႂႃႇ။ တၢင်းၵႂႃႇၼႆႉ ပိူၼ်ႈဝႆႉၼမ်ႉႁႂ်ႈၼႆလူး၊ တၢင်းၼႆႉၵေႃႈ မီးၶဵင်ႇၼမ်ႉ တၢင်းၼႆႉၶဵင်ႇၼမ်ႉ တႅဝ်း ပဵၼ်တႅဝ်းလူင်းၵႂႃႇ။ ပေႃးပိူၼ်ႈမႃးၵိၼ်ၼမ်ႉတႄႉ ပေႃးပိူၼ်ႈပဵၼ်ၼၼ်ႉတႄႉ ပိူၼ်ႈၶႅၼ်းႁႂ်ႈမိူဝ်းလႄႈ ၶႅၼ်းႁႂ်ႈမိူဝ်း ဢမ်ႇလႆႈၶိုၼ်ႈႁိူၼ်းလူင်ၵေႃႈ ပႆႇဝႃႈၵူၼ်းၸၢင်ႉမႃႉ ဝူဝ်းၵႂၢႆး ပဵတ်းလၢႆးၵႆႇမူၵေႃႈယဝ်ႉ ပေႃးဝႃႈၵၢပ်ႇလႆႈပႆ ဢမ်ႇၸၢင်ႈယၢင်ႈ ပဵၼ်ဢဵၼ်ၶွတ်ႇဢၶၢင်ႁၵ်းမူတ်းလႄႈ ပေႃးမႃးၵိၼ်ၼမ်ႉၵၼ်ၼၼ်ႉ မႃးၵိၼ်ယႂ်ႇယႃႇၵၼ်ၼၼ်ႉ ၶႅၼ်းႁႂ်ႈမိူဝ်းဝႃႈ သတ်းၵေႃႈၶႅၼ်းမူတ်းလႃႈ။ ဢူႈမႄႈပိူၼ်ႈႁၢပ်ႇလူင်းမႃးၵေႃႈလႆႈ ႁၢပ်ႇလူင်းမႃး ၶႂ်ႈၵိၼ်ၼမ်ႉၼႃႇ ၶႂ်ႈၵိၼ်ၼမ်ႉၼႃႇ။ ပေႃးဝႃႈၶိင်းမႃးတၵ်းၵိၼ်ၼမ်ႉႁႂ်ႈၵွၵ်းၵေႃႈ ၶီႈပိတ်းၵမ်းလဵဝ်။ ပေႃးဝႃႈၼၢႆးမႃးၼမ်ႉႁႂ်ႈၵွၵ်းၼႆၵေႃႈ တွင်ႉၼၼ်ႉတႄႉ မိူၼ်ပိူၼ်ႈလပ်းမၼ်းၼႃႇဝႃႈ ၼႆဝႃႈ ပႆဢွၵ်ႇ ႁၢင်ႈၶဝ်ႈၼႃႈဝၢင်းႁူဝ် လုၵ်ႈၸၢႆးၵႂႃႇလႆႈၶီႈဢွၵ်ႇၵမ်းလဵဝ်ဢႃႈ။ တူဝ်မၼ်းၼၼ်ႉ ၶဝ်ႈဝၢင်းႁူဝ် ၶီႈဢွၵ်ႇ ၵူၼ်းမၼ်း သဵင်လႄႈၼေႃႈ လႃႈလႃႈလႃႈ ပဵၼ်မူတ်းဢႃႈ။ ပွတ်ႇမၼ်းလိူမ်ႈတႄႉ တဵၼ်းတၼ်းမၢၵ်ႇၶၢမ်ၼႆၼႆႉ မုၼ်တရၵ်ႉ မၼ်းႁိုဝ်ၼႃႇလူး။ ပေႃးဢွၵ်ႇၵေႃႈ ၶႅၼ်းၼႆႉ ၶႅၼ်းၸဵပ်း ပၢင်လႅၼ်တူၵ်းၵၼ် ၶိုၼ်းႁၢမ်ပုၵ်ႉ ၵူၼ်းၵေႃႈ ၶိုၼ်းႁိူၼ်းမိူဝ်း။ ဢေႃႈ ပၢင်ၵေႃႇပၢင်မႄႈမႃးၶႃႈ လုၵ်ႈၸၢႆးမႆႈလႆႈယႃလႃႈ ၶႅၼ်းၼႆႉ ဢၢႆမႂ်းၼႆႉ ၵႄႈတေ ပေႃႈလုၵ်ႈၵၼ် ဢၼႃႇၵူတ်ႉၵၼ် ဝႃႈတေႁႄႉ ၼႂ်းလေႃးၵႃႉလူင်ၼႆႉ ပႆႇဝႃႈတၢႆလူးၵွၼ်ႇ ဝႃႈယူႇလၢႆလၢႆၵွၼ်ႇ ဝႃႈဢဝ်ၶီႈႁႄႉပႅတ်ႈၼႆႉ မႂ်းပဵၼ်သြႃႇဢၵျႃႉတႄႉမႂ်း ဝၼ်းၼၼ်ႉတႄႉ ႁဝ်းမိူဝ်းယူႇႁိူၼ်းႁဝ်းတႄႉ ယူႇႁိူၼ်းမႂ်းၼႆႉ ၵႄႈမႂ်းသၢင်ႈဢၸၢၼ်ႇ မႃးႁိုဝ် ၼႆႉ ဢူႈမႄႈၵေႃႈ ၶိုၼ်းမႃးယူႇလူၺ်ႈၼႆႉ ဢူႈၵႃႈတီႈၸဵတ်းၼႆႉ ၼႆႉ ယွၼ်းတႄႉ မႃးၶႂ်ႈၽၢၵ်ႇၶႂ်ႈလႆႈၵေႃႈ ပၼ်ပိူၼ်ႈၼႆႉ ၶဝ်ၼမ်ၼႃႇလူး ၼႆႉၼေႃႈ။ ပေႃးမႅတ်ႉတႃႇပိူၼ်ႈၼႆႉ ပိူၼ်ႈမႃးမႅတ်ႉတႃႇ ယွၼ်ႉၵမ်းလႄႈ ဢၼ်ပိူၼ်ႈယိၼ်းၸိူဝ်းၼၼ်ႉ ဢၼ်ၶဝ်ယၢမ်ႈမိူဝ်းပၼ်ၶဝ်ႈပိူၵ်ႇၶဝ်ႈသၢၼ်ၼၼ်ႉ ၸိူဝ်းၼၼ်ႉ လႆႈၵိၼ်ၼႃႇဝႃႈ ပေႃႈလဵင်ႉႁဝ်း ပဵၼ်သထေးမႃးဝႃႈ ၵဝ်ၵႂႃႇမိူဝ်းပိုင်ႈမိူဝ်းဢိင် ႁဝ်းမိူဝ်းၵႅတ်ႇပၼ်ၽေးမၼ်း ႁႄႉပၼ်ဢရႄးမၼ်းၸဝ်ႈ ၼင်ႇႁိုဝ်တေမီးၽူႈလၵ်ႉလၢၼ်ႇၵူၼ်းၸူၼ်ၵႂႃႇႁဝ်းမိူဝ်း ဢွၼ်ၵၼ်မႃး မႃးႁႂ်ႈၵူၼ်းၶႄႇၽေးမၼ်း လႆႈၶဝ်ႈ ဢၼ်လႆႈၶဝ်ႈပိူၵ်ႇၶဝ်ႈသၢၼ်ဝႆႉ လႆႈငိုၼ်းလႆႈၶမ်းၶဝ်မႃးၼၼ်ႉၵေႃႈ ဢၼ်လႆႈၸၢင်ႈမႃးဝူဝ်းၵႂၢႆးမၼ်း လုၵ်ႈၶူဝ်းၶွင်မၼ်း လုၵ်ႈၸၢမ်ႇမၼ်းၵေႃႈ ဝႃႈၼၼ်ၼင်ႇၵဝ်ႇ။ ဢၼ်လႆႈ မၢၵ်ႇဝႅၼ်ၵႅၼ်ႇႁူသၢႆၶေႃးမွင်းၶူဝ်းယိူင်းၵေႃႈ ၵႂႃႇႁဝ်းမိူဝ်းၶႄပၼ်မၼ်း လုၵ်ႈသိုၵ်းၼႆႉ လႆႈၵဵပ်း ၸိူဝ်းမႃးႁဵတ်းသိုၵ်းမူတ်း ၶၢမ်ႇၶႄၽေးသဵင်ႈသဵင်ႈဢႃႈ ၼေႃႈ။ တင်ႈဢဝ်လႆႈငိုၼ်းလႆႈၶမ်းၼႆႉ တင်ႈဢဝ်လႆႈၶူဝ်းလႆႈလဵင်း တင်ႈဢဝ်လႆႈ ၶူဝ်းၵူပ်းၸႃႇၼၼ်ႉလႄႈ မႃးႁဵတ်းသိုၵ်းမူတ်း ဢမ်ႇလႆႈလၢတ်ႈႁၢင်ႈဢိတ်းဢႃႈ။ တပ်ႉၶဝ်ၵေႃႈ ပဵၼ်သၢင်ႈ ပဵၼ်သၢင်ႈဝႆႉ ၼႆႉ တပ်ႉသၢႆၶေႃး တပ်ႉပီႇႁူ တပ်ႉမွင်းၶူၺ်း တပ်ႉတူၺ်းၼႃႈၵၢၼ် ၼေႃႈ။ ၼႆႉတပ်ႉၶဝ်ႈသၢၼ် ၼႆႉတပ်ႉၶဝ်ႈပိူၵ်ႇ ၼႆႉ ၼႆႉတပ်ႉၶူဝ်းၼိုင်ႈ ၼႆႉတပ်ႉၶူဝ်းဝႆ ၼႆႉတပ်ႉၶႆႇ ၼႆႉတပ်ႉၽႃႉ ၼႆႉတပ်ႉငွင်း ၼႆႉတပ်ႉၶဵမ် ၼႆႉ ၼႆႉတပ်ႉဝူဝ်းတပ်ႉၵႂၢႆး ပဵၼ်မႃးႁဵတ်းသိုၵ်းမူတ်း ၽႂ်ဢမ်ႇတၢၼ်ႇလႆႈဢိတ်းဢႃႈ။ ယဝ်ႉ ၵမ်းၼႆႉ မုၼ်ယႂ်ႇၶုၼ်ႁေႃၶမ်း ၼႂ်းမိူင်းပႃႇၽဝႃႉ ပေႇၶဝ် သမ်ႉပဵၼ်ႁူဝ်ဢူးယိူၼ်းဝႃႈ ၽႂ်ယႃၵေႃႈဢမ်ႇၶႅၼ်း ၵႅၼ်ႇႁူဝ်ၸၢတ်ႈၸၢတ်ႈ ၸႂ်ၵေႃႈဢမ်ႇၶၢတ်ႇ ၵေႃႈမီးယူႇဢိတ်းဢိတ်း မၢင် မၢင် မိူဝ်ႈလႂ်ၵေႃႈဢမ်ႇၶႅၼ်း မိူဝ်ႈလႂ်ၵေႃႈဢမ်ႇၶႅၼ်း မၢင်ၵေႃႈလႆႈ ပေႃးမေႃႁွင်ႉသူႁႃတႄႉၼေႃႈ။ ထွမ်ႇဢိူၺ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်း လူင်မိူင်းပႃႇၽဝႃႉ ပေႇၵိမိယေႃးၵႃႇ ဢူးႁူဝ်ဢူးယိူၼ်း မီးၼႂ်းဢွၵ်းၸွၵ်းမႃး ၸူၵ်းၼႂ်း ၸူၵ်းၼႂ်းလူႇ ၸုပ်ႇၼႂ်းဢဵၼ် ပဵၼ်မႃးလႄႈ 7 ပီဝၢႆ 7 လိူၼ်ယဝ်ႉ။ ၽႂ်ယႃၵေႃႈဢမ်ႇၶႅၼ်း ၵႅၼ်ႇႁူဝ်ၸၢတ်ႈၸၢတ်ႈ ၸႂ်ၵေႃႈဢမ်ႇၶၢတ်ႇ တေႃႇၶၢမ်ႇဝေႇတၼႃႇယူႇတိၵ်းတိၵ်း။ ၵေႃႉလႂ်ၽႂ်သေဢမ်ႇဝႃႈ ပေႃးၽႂ်မိူဝ်းယႃလႄႈၶႅၼ်း ၽႂ်မိူဝ်းပႅၼ်ႇလႄႈႁၢႆ ၸဝ်ႈၶုၼ်ႁေႃၶမ်းတၢႆလႄႈ ၵေႃႈၶိုၼ်းယႂ်ႇမႃး ပီးမႃး ယူႇလီၵိၼ်ဝၢၼ် ၼႃႈၵၢၼ်ဢၼ်လႂ်ဢမ်ႇဝႃႈ ယွၼ်းဢဝ်လႆႈဢၼ်ၼၼ်ႉ တေလႆႈဢၢပ်ႈပၼ်ဝၢၼ်ႈ ဢၢပ်ႈပၼ်မိူင်း ဢၢပ်ႈပၼ်ၸိူင်ႉ ဢၢပ်ႈပၼ်ၼၢင်း ၶႂ်ႈလႆႈတၢင်းလႂ်ၵေႃႈ တေဢၢပ်ႈပၼ် မၼ်ႈမၼ်ႈၵၢၼ်ၵၢၼ်ၶႃႈ။ ပေႃးလႃႈ ယၢမ်ႈၵတ်ႉယၢမ်ႈၶွင်ႇ ယၢမ်ႈဢွင်ႇယၢမ်ႈၵျႃႉ ယၢမ်ႈဢွင်ႇယၢမ်ႈၵျႃႉ မိူဝ်းတႃႉမိူဝ်းၶိင်ႇ မိူဝ်းယႃတူၺ်းၶႃႈၸူး ပူႇဝူႇဝူႇဝူႇ ၼႆဝႃႈ မိူဝ်းၶႃႈ မိူဝ်းၶႃႈ မိူဝ်းယႃတူၺ်းၶႃႈ ယူႇၸၢင်ႈၶႅၼ်းၶႃႈ။ ၵႃႈပဵၼ်သြႃႇတႆး သြႃႇယၢင်း သြႃႇၶျၢင်း သြႃႇဝႃႉ သြႃႇပလွင်ႈ သြႃႇတွင်ႇသူႇ သြႃႇမူးသိူဝ်း ၸိူဝ်းလႂ်ပိူၼ်ႈမိူဝ်းယႃၵၢၼ်ႉမူတ်းယဝ်ႉၶႃႈ။ မိူဝ်းၸၢမ်းတူၺ်းၶႃႈလႃႈ ပေႃးမီးသြႃႇပေႃႇမႂ်ႇမိူဝ်းၶႃႈ ပူႇဝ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 ူႇ။ ပေႃးဝႃႈသူၸဝ်ႈယႃလႆႈၶႅၼ်း ပေႃးလႆႈသိင်ႇပဵၼ်ၵတ်ႉၶွင်ႇႁွင်ႇယမ် ၶႂ်ႈလႆႈႁႅင်းၵေႃႈ သူၸဝ်ႈယွၼ်းဢဝ်ၶႃႈလႃႈ။ မိူဝ်းဝႆးဝႆးၶႃႈ ၵူဝ်ၶုၼ်ႁေႃၶမ်းၶႃႈ တၼ်းတၢႆၶႃႈ ပူႇဝူႇဝူႇဝူႇ ၵမ်းၼႆႉ ပိူၼ်ႈမႃးမွၵ်ႇၸဝ်ႈယွင်ႈ ၸဝ်ႈသထေးၶႃႈဝႃႈ ၸဝ်ႈမုၼ်ယွတ်ႈၶုၼ်ႁေႃၶမ်းလႆႈပဵၼ်ႁူဝ်ဢူးယိူၼ်းယဝ်ႉၼႆလႄႈ ဝႆႉၵႃႈ ပေႃးၽႂ်မိူဝ်းယႃၼႆၵေႃႈ ဢၼ်ၶႂ်ႈလႆႈၼၼ်ႉ ၵိၼ်လႆႈၶႃႈဝႃႈ ၸဝ်ႈမီးတီႈယွၼ်းဢဝ်ၵူၺ်းၶႃႈဝႃႈ ပဵၼ်ဢမၢၼ်ႇႁိုဝ် ပဵၼ်ဢမၢၼ်ႇဢေႃႈ။ ၼၼ်ႉတႄႉ မိူၼ်တင်းပိူၼ်ႈပၢင်းမွၵ်ႇၶွင်ပိူၼ်ႈ ပေႃးမွၵ်ႇႁွင်ႉသူႇ ၸဝ်ႈၵျူႇၸဝ်ႈမျၢတ်ႈယဝ်ႉ ပိူၼ်ႈၵေႃႈဢမ်ႇႁူႉၸၵ်းၸိုဝ်ႈႁဝ်း မွၵ်ႇၶဝ်ၵေႃႈလႆႈမိူဝ်းၵႂႃႇ မၼ်းဢဝ်ပႃးယႃႈသၢမ်ၵွၵ်း ဢၼ်ပဵၼ်ၵွၵ်းဢၼ်ၼၼ်ႉၼႆႉ ၼိုင်ႈ ၼမ်ႉဝႂ်လႄႈ ၼမ်ႉပိူၵ်ႇၼၼ်ႉ ပႃးၵွၵ်း၊ ၼမ်ႉတီႈမၼ်းၼၼ်ႉ ပႃးၵွၵ်း၊ ၼမ်ႉလွၼ်ႉမၼ်း ၸႅတ်ႈၸႃႇလႄႈ ပႃးၼမ်ႉႁၢၵ်ႈမၼ်းၼၼ်ႉ ပႃးၵွၵ်းၼိုင်ႈ။ ၼမ်ႉႁၢၵ်ႈၼမ်ႉႁူဝ်မၼ်းၼေႃႈ။ မၼ်းပႃးၼမ်ႉသၢမ်ၵေႃႉ ပတ်ႉဢဝ်မိူဝ်းၽႅဝ်ႁေႃၶမ်းဢႃႈ။ ဢၼ်လိူဝ်ၼႆႉ ၶုၼ်ႁေႃၶမ်း သမ်ႉမီးလုၵ်ႈယိင်းၵေႃႉ ၼင်ႈသတိသမႃႇထိယူႇဢႃႈ ၸိုဝ်ႈဝႃႈၼၢင်းႁၢင်ႈလီၼႃႇ။ ယႂ်ႇမႃးတေႃႇပဵၼ်သၢဝ်ၼႆႉ ဢူဝ်း တိုဝ်းလင်သတၢင်းပိူၼ်ႈဝႃႈ ဢမ်ႇ ဢွၼ်ႇယွင်ႈတႄႉ။ မၼ်းၽႅဝ်မႃး ၶုၼ်ႁေႃၶမ်းၼေႃႈ ၼုမ်ႇၼိူဝ်ၵူႈ ဢေႃႈ ၶႃႈၶဝ်ပဵၼ်သြႃႇၽွင်ႈ ၽႅဝ်မႃးတီႈၶႃႈၼေႃႈ တၢင်ႇႁူၼေႃႈ။ သူပဵၼ်သြႃႇယၢင်ႇဢေႈ။ ဢေႃႈ သြႃႇသထေးမႃးၶႃႈ။ သူလႆႈယႃႈယႃမႃးႁႃႉ ၼေႃႈ တၢင်ႇႁူၼေႃႈ လႆႈယႃႈတွင်ႇမႃးတီႈၶႃႈ၊ ပေႃးဢမ်ႇလႆႈယႃႈၵေႃႈဢမ်ႇမႃး၊ ပေႃးဢမ်ႇလႆႈယႃႈၵေႃႈတေဢမ်ႇမႃးႁႃႉ။ သူဢၼ်ၶႅၼ်းၼေႃႈႁႃႉ၊ ၶႃႈၶဝ်တေၶႅၼ်း တေၶႅၼ်းၼေႃႈ၊ ၶႃႈဢၢၼ်းတေဢၢၼ်းၼေႃႈ၊ ၸဝ်ႈတေၶႅၼ်း ၶႅၼ်းလႆႈပႆႇႁူႉႁႃႉ။ ၶႅၼ်းၶႂ်ႈႁႂ်ႈသူဢၢၼ်း ႁႂ်ႈႁဝ်းၶႅၼ်းၼၼ်ႉ ႁဝ်းၵေႃႈလူဝ်ႇဢၢၼ်းၶႅၼ်းၸွမ်းသူၼၼ်ႉၼႃႇ။ ႁဝ်းၶႂ်ႈယႃပၼ်ႁဝ်းၸိူဝ်းၵေႃႈယႃလႄႈ၊ ႁဝ်းၵေႃႈၶႂ်ႈၶႅၼ်းၼႃႇ ၶႂ်ႈၶႅၼ်းၼႃႇ။ ယေႃးၵႃႇၽျႃႇထိမႃး တိုၵ်ႉႁၢင်ႈတိုၵ်ႉတူဝ်မႃး တီႈၵွၵ်းႁူဝ်ၼႆႉ လႆႈ 7 ပီပၢႆယဝ်ႉ။ တၢႆၵေႃႈ ၶိုၼ်းဢိတ်းၵေႃႈယဝ်ႉ သထေးမႂ်ႇၶဝ်။ ယႃလႄႈ ယႃလႄႈ။ ဢေႃႈ ဢမ်ႇပဵၼ်ၶႃႈ ယွင်ႈဢမ်ႇပဵၼ်ၶႃႈ။ ၶႃႈလႆႈၵၢပ်ႈပုင်ႇသြႃႇယႃ။ သႃႇထု သႃႇထု ႁူႉတႃတၼ်း ႁၼ်တႃလပ်း။ ဢၼ်ၵဝ်ၶႃႈယႃလႄႈ ပေႃးဝႃႈမၼ်းၸပ်းမၼ်းၶႅၼ်းၵႂႃႇ ပေႃးၼႆၸိုင် ပေႃးဝႃႈၶုၼ်ႁေႃၶမ်း ထုၵ်ႇပဵၼ်လုၵ်ႈပိုင်ႈလုၵ်ႈၵဵပ်းၵဝ် ထုၵ်ႇပဵၼ်လုၵ်ႈပိုင်ႈၵဝ် ၵဝ်ထုၵ်ႇပဵၼ်ပေႃႈပိုင်ႈမၼ်းၸဝ်ႈ ႁႂ်ႈမၼ်းႁၢႆ။ ၵမ်းၼႆႉ ဢဝ်ၼမ်ႉဢၼ်ပၼ် ဢၼ်ပဵၼ်ပိူၵ်ႇၼၼ်ႉလႄႈ ၼမ်ႉပိူၵ်ႇလႄႈ ၼမ်ႉဝႂ်ပၼ် ၵိၼ်ပၼ် ထုၵ်ႇဢႃႈ။ ႁူဝ်ယိင်းၶႅၼ်း ၵူၺ်းၵႃႈ ၼင်ၼႆႉ ႁၢင်ႈလီမႃးမူတ်းဢႃႈ။ မၼ်းပဵၼ်ၸႂ်ယၢၼ်ၼင်ၵူၺ်းလူး။ မႃးတူၺ်းၼင်တႄႉ ပေႃးတၼ်းဝႃႈဢွၼ်ႇၼေႃႈၼႆႉ ၶိုၼ်းႁူဝ်ယိင်းၼႆႉ မၼ်းၶႅၼ်းၼႃႇ။ ၼင်တႄႉ ၶၢဝ်လီၼႃႇယဝ်ႉ။ ဢေႃႈ ၶိုၼ်းထႅင်ႈၵွၵ်းၶႃႈ။ သႃႇထု ႁူႉတႃတၼ်း ႁၼ်တႃလိၵ်ႈ။ ပေႃးထုၵ်ႇလႆႈႁဵတ်း ပေႃႈၸဝ်ႈၶုၼ်ႁေႃၶမ်း ႁဵတ်းပေႃႈပိုင်ႈၸဝ်ႈၶုၼ်ႁေႃၶမ်း ၵႂႃႇတိၵ်းတိၵ်းတၢင်းၼႃႈ ႁႂ်ႈမၼ်းၶႅၼ်း မၼ်းၸဝ်ႈမႃးပၼ်ၵိၼ် ပၼ်ဢၢပ်ႇ ပၼ်ထုၵ်ႇတူၺ်း ဢၼ်ပဵၼ်ၼင်မၼ်း ၼင်မၼ်းလႆႈႁူႉၶၢဝ် ၼိူဝ်ႉမႅၼ်း ၼိူဝ်ႉမွၼ်းမၼ်းၵေႃႈ ပဵင်းၽဵင်ႇၵၼ်လီၼႃႇ ၵႅၼ်ႇလီၼႃႇ ဢူၼ်ႈဢႃႈ ၼိူဝ်ႉဢူၼ်ႈ ယမ်ယမ်ယိမ်ယိမ်ၵေႃႈမီးဢႃႈ ၼိူဝ်ႉၼင် ၼင်ၵေႃႈၵႄႈ ၼိူဝ်ႉၵေႃႈၶႅမ်ႉဢဝ်ၼႆႉ လူဝ်ႇၶိုၼ်းႁူယဵၼ်ၼႃႇ ၶိုၼ်းႁၢႆၼႄႇ တၢႆၵေႃႈယူႇ။ ပေႃးတူၺ်းၼိူဝ်ႉၼင်ၼႆႉ မီးယၢင်ႇလူး ၶႅၼ်းဢဝ်ဢႃႈ။ ဝႆႉ ဢေႃႈ ပႅၵ်ႇၶႃႈ တိူင်ႇထႅင်ႈၶိုၼ်းၵွၵ်းဝႆႉၶႃႈ။ ပေႃးထုၵ်ႇလႆႈလႆႈၵေႃႈလႆႈ သႃႇထု။ ဢၢင်ႈႁူင်းတႃတၼ်း ႁၼ်တႃမွတ်ႇ ပေႃးထိုင်လိူင်ႈၵွၼ်ႇ လုၵ်ႈယိင်းၸဝ်ႈႁေႃၶမ်းၵေႃႈ ႁူယဵၼ်ႁၢႆ ယႃႇပေတၢႆ ပွတ်ႇမႅင်းတမ်းမႅင်း ႁၢႆႁၢႆမူတ်း။ ဢၼ်ၶူၼ်ႁႂ်ႈၶိုၼ်းၸိုဝ်ႈ လုၵ်ႈႁၵ်ႉလုၵ်ႈတေႃႇ ဢမ်ႇမႅၼ်ႈၵၼ်ၼႆၵေႃႈ လီမူတ်း။ ပေႃးၼႆၵေႃႈ ပၼ်ၶုၼ်ႁေႃၶမ်းၵိၼ် မၼ်းပဵၼ်ၼမ်ႉဢၼ်မႃႇၼေႃႈႁိုဝ်။ မၼ်းထိုၵ်ႈလႆႈတႅမ်ႈၸႂ်ၵွၼ်ႇၼေႃႈ။ ၶဝ်မၼ်းၼႃႇ မႂ်းပလီႇလူး ဢဝ်ဢၼ်ပဵၼ်ၼမ်ႉႁၢၵ်ႈႁေ ၼမ်ႉလွၼ်ႉပၼ်ဢဝ်လူး။ ပေႃးၵိၼ်ဢဝ်ပႆၵေႃႈ မႃးလူပ်ႉဢၼ်ၸၢတ်ႈဢၼ်မႅင်းၵေႃႈ သဵင်မႅၼ်ႈၵၼ် ၵႃႈလႃႈလႃႈ သဵင်ဢဵၼ်သိုဝ်ႈ ပေႃးၽုၵ်ႉၽုၵ်ႉၽၵ်းၽၵ်း ႁူယဵၼ်ၶႅၼ်းမူတ်း မိူၼ်ပိူၼ်ႈယိပ်းပႅတ်ႈ။ ၸႃႉတႄႉႁေ သထေးမႃး သူၵေႃႈ ထိုင်လႆႈလုၵ်ႈယိင်းႁဝ်းယဝ်ႉ ထိုင်လႆႈလုၵ်ႈယိင်းႁဝ်း လိူဝ်လႆႈ 7 ဝၼ်းၼေႃႈ ဢဝ်မိူဝ်းဢၢပ်ႈပၼ်ၵႃႈႁိူၼ်းပုၼ်ႉၼႃႇ ပဵၼ်ၵႂၢႆးလူင် 7 ဝၼ်း 7 ၶိုၼ်း လူဝ်ႇၸႃႉၼႃႇ ၼေႃႈ။ ဢွင်ႇယဝ်ႉ ၵမ်းၼႆႉၼေႃႈ ၵေႃႈႁဵတ်းၼႆယဝ်ႉလႄႈ တၵႃႇၸိုင်ႈၼၢင်းယိင်းၸၢႆးၶဝ် ၵူႈၵေႃႉ ၵူႈၵေႃႉ ၶုၼ်ၸႅတ်ႈၸၢင်ႇၼၢင်းႁၢင်ႈလီႁဝ်းၶဝ် ၵွပ်ႈပိူဝ်ႈၼႆလႄႈ မိူဝ်ႈၼႆႉ ႁၢင်ႈၵေႃႈႁၢင်ႈလီ လဵင်ႉလီ ထွတ်ႈလီ ၺၢတ်ႈလီ ထွမ်ႇတြႃး လီလႆႈမႃး ၶတ်းၸႂ်ၵျူဝ်းၸႃးသေ တြႃးသၢင်ႈတူဝ်သၢင်ႈၸႂ် ပေႃးသႂ်ႇသၢင်ႇဝၢင်း ၼၢင်းၵေႃႈဢမ်ႇၶျေႃႉ ယိင်း ၼၢင်းၵေႃႈဢမ်ႇၶျေႃႉ ၸၢႆးၵေႃႈဢမ်ႇဢူၼ်ႈ တႄႇမူၼ်ႈၸေႇတၼႃႇ သတ်ႉထႃႇ ထွမ်ႇတြႃး သုတ်းႁွတ်ႈယွတ်ႈပၢႆ ယၢမ်းၶိင်ႇၵၢင်ၶမ်ႈ ၽွင်းမိူဝ်ႈလဵဝ်ၼႆႉ တြႃးၽြႃးပဵၼ်ၸဝ်ႈ ဢလွင်းၸဝ်ႈၼတ်ႉတႃႇ လႆႈမႃးပဵၼ်ၸဝ်ႈယႃႇၸႃႇ ဢုပမႁႃႇယႃႇၸႃႇ လႆႈဢုပ်ႉဝၢၼ်ႇပိူင်မိူင်းလူင် ပပ်ႉၽဝပီႇၵျီး လိုဝ်းလင်သတၢင်း ပေႃးမေႃႁုၼ် ႁုၼ်ထုၵ်ႇပဵၼ်ၶုၼ်တႄႉယဝ်ႉ ၽီပႆႇဝႃႈလူးၵွၼ်ႇၼႃႇ မဵဝ်းႁၢင်ႈၵေႃႈယဝ်ႉ လႆႈမႃးပိုင်ႈဢိင်မၼ်းၸဝ်ႈယဝ်ႉၼေႃႈ။ ၵွပ်ႈပိူဝ်ႈၼႆ တြႃးၽြႃးပဵၼ်ၸဝ်ႈ ႁေႃးမႃးယဝ်ႉ ဢွင်ႇၸေႇတု ဢွင်ႇသု သပ်ႉပမင်ႇၵလႃႇ တွႆႇထမ်းယဝ်ႉ ႁဝ်းၵေႃႈယင်းဢၼ်ဝၢင်းယိုတ်းၵိုတ်းသေ တြႃးထၢတ်ႈပူင် တမ်းဢွင်ႇပုၵ်ႈမၼ်းၵွၼ်ႇ။ ဢၵျူဝ်းဢၼ်တၵႃႇႁဝ်းၶဝ် လႆႈထွမ်ႇတြႃး ဢၵျူဝ်းလႆႈႁေႃးတြႃး လႆႈဝူၺ်ႇပၼ်ၽီသင်သတ်းၵူၼ်း မိူဝ်ႈၶိုၼ်းၼမ်ႉႁူၺ်ႈယၢမ်းတူၵ်းသုမ်ႇ ဝူၺ်ႇပၼ်ၵႃႈပဵၼ်ၽီတင်းသဵင်ႈ ႁႂ်ႈလႆႈယၢမ်းယုမ်ႇသႃႇထု။ ဝူၺ်ႇပၼ်တေႇဝပုတ်ႉတေႇဝရႃႇ ရၵ်ႉသႃႇသၼႃႇ ၸဝ်ႈဢၼ်ၸဝ်ႈမိူင်း ၸဝ်ႈၼမ်ႉၵီႈၵိၼ် ၸဝ်ႈလိၼ်တီႈယူႇ ၸဝ်ႈပႃႇၽိူင်း ၸဝ်ႈမိူင်းၵူႈတီႈတီႈ ၸဝ်ႈႁူၺ်ႈၶုၼ်လွႆ မႃးၵႃးဝူၺ်ႇထိုင် ၸဝ်ႈပႂ်ႉဝတ်ႉ ပႂ်ႉဝတ်ႉ ပႂ်ႉဝႃး ပႂ်ႉဝတ်ႉ ပႂ်ႉၼႃး ပႂ်ႉႁိူၼ်း ပႂ်ႉယေး ပႂ်ႉၸႃႇပိၸီး ၶူဝ်းၶွင် တင်းမူတ်းတင်းသဵင်ႈ ယႃႇၼမ်မိူဝ်းသူႇၼမ်ထွင်ႇယဝ်ႉ။ ပဵၼ်ယုၵ်ႉၶၸူဝ်း တေႇဝၶၸူဝ်း ဢၵ်ႉၵၶၸူဝ်း မဵဝ်းၸတုရေႃးၵရႃႇသီႇပႃး ၶုၼ်ၵိၵ်ႉၵျႃႇမၢင်ႇ 33 ၶုၼ်လိူၼ် ၶုၼ်ဝၼ်း ၶုၼ်လၢဝ် ၵႃႇႁၢဝ်ၼႃႇၶတ်း ၶုၼ်မျၢတ်ႈ ၶုၼ်ၽုၼ် ၶုၼ်လူင် ၶုၼ်ၵွပ်ႇ ၶုၼ်လွႆ ၶုၼ်သူႇရႃႇ သတေႇၼႃႇ သူႇရႃႇ သတေႇ မိူင်းၽိဝ် ပၢင်မိူင်းသၢင် သၢဝ်းထူဝ်းၶွင် ပႃးလူင်းၽူင်းၵၢင် ပၢင်မၢင် လၢႆးလၢႆး ၶၢႆႉထိုင်တၵ်ႉၵႃႉ ၵိုၵ်းပၢႆးသၢင်ႇ လီတီႈလွႆသၢင်ႇမိူင်း ၼႂ်းတိုၵ်းၼိူဝ်လွႆ ပတ်ႉၵွႆယၢင်း ၸႂ်ၸူးဝူၺ်ႇၼမ် ထွင်ဝူၺ်ႇသဵင်ႈသဵင်ႈ ၵႃႈပေဝိသီႇယ ၵေႇတၼ ၵေႇတ တုၵ်ႉၶိတ သုၶိတ တၢင်းလွင်ႈတၢင်းလၢႆး ၸူးပၼ်ဝူၺ်ႇၵႂႃႇ ႁႂ်ႈလႆႈသႃႇထု ဢၼုမေႃးတၼႃႇ လီငၢမ်း ၼႃႈၼႆႉ မိူဝ်ႈၵွၼ်ႇတၼ်းဝၼ်းၵေႃႈ ၸႃႉတႃႇဝႃႈ သမယ ထိုင်မႃးတင်း သင်ၵရႄႇ ဢိင်သႃႇ ႁူၵ်းပၢၵ်ႇ တၢင်းဝႃႈ လိူတ်ႈမၢဝ်ႇ ၸိုင်ႈၵႃႈလႆႈ 14 ၵမ်း ငဝ်းၸမ်ႉ လွင်ႈၸိင်ႇ လွင်ႈၸိင်ႇ ၸိင်ႇၵမ်းလႆႈ လႆႈပဵၼ် သမတၼ ဝူင်ႈၵႅၼ်ႇၸဝ်ႈ ထမ်ႇမတေႇသၼႃႇ ႁေႃးထမ်းယဝ်ႉ။ ၽူႈလႂ်ၵေႃႈ တင်းၸေႇတၼႃႇ သတ်ႉထႃႇ ယိင်းၸၢႆး ၶိင်းၼၢင်း ၵႅၼ်ႇၸႂ် ၵႅၼ်ႇယွင်ႇယမ် ၵႅၼ်ႇယွင်ႇယမ် ၵူႈၵေႃႉ ၵူႈၼုမ်ႇၵူႈထဝ်ႈ ၸွင်ႇဝၢၼ်ၵၼ် ယိၼ်းတြႃးယဝ်ႉ ၽႂ်မၼ်းတေႃႇ တြႃးဝႆႈဝၢင်း တမ်းထမ်ႇမ ႁႂ်ႈပဵၼ်ၵုသူဝ်ႇ တဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈလႆႈသေတၵႃႇ တင်းၸိူဝ်းၼင်ႇလႃႈ ၼႂ်းဝဵင်းလၢင်းၶိူဝ်း ၸွင်ႇဝႃႈ ဢွင်ႈသီႇဢတု သပ်ႉပမင်ႇၵလႃႇ တူၺ်းတြႃးယဝ်ႉ သၢႆသႅင်ၵႂၢမ်းထမ်း ထၢတ်ႈပူင်ၶျႃးဝႆႉၼႆ ႁႂ်ႈလႆႈပဵၼ်ဢၵျူဝ်း လႆႈတူဝ်ၽႂ် ၶိင်းမၢၼ်ႈၶႃႈဝၢၼ်ႈ ၶိုၼ်းလႆႈၵျူဝ်းမျႃးၼမ်ၼႃႇ ၸွႆႈမႃးၸွႆႈထွၵ်ႈ ၸွႆႈမႅၵ်ႈ သီႇတၵႃႇ ပေႃးႁိူဝ်ႈသဵင်ႈယဝ်ႉ ႁႂ်ႈလႆႈၵိၼ်လူႉယူႇလူၺ်ႈ ဢႃႇယုဝၼ်ႇၼ သုၶ ပလ ပฏิၽၼ်ႇ လႃႇၽ ၸုမ်ႇၵုင်ႇ တီႈလွႆသီႇၶျႃႇ ၶိုၼ်ႈၶဝ်ႈဢၼ်သၢႆ ဢၼ်လႆႈထွမ်ႇလႆႈယိၼ်း ဢၼ်လႆႈႁေႃးလႆႈပျေႃး ဢၼ်လႆႈလူႇလႆႈလွင်း ၼၼ်ႉဝၢင်းၵျွင်း ဢၵျူဝ်းယႃႇတူဝ်ႁၢႆ ၵေႇယိူဝ်ႈၵေႇယႃႇ ႁႂ်ႈလႆႈၶၢမ်ႇသၢမ်ၸႃႉ ၵျူဝ်းမိူဝ်ႈၼႆႉ ၵႂႃႇဝၼ်းတႃႇမိူဝ်းၼႃႈလူၺ်ႈတူဝ် ႁႂ်ႈလႆႈမီးသိၼ်မီးထမ်း မီးငိုၼ်းမီးၶမ်း လႆႈၵႃႉလေႃးၶၢႆဢွင်ႇမႅင်ႇယဝ်ႉ ႁဵတ်းႁႆႈၵေႃႈ ႁႂ်ႈလႆႈမီးမႃး ႁဵတ်းၼႃးၵေႃႈ ယႃႇဢိုပ်းယႃႇၵၢၼ်ႉ ႁႂ်ႈလႆႈၼမ်ၼမ် ႁဵတ်းဢိတ်းၵေႃႈလႆႈၼမ် ႁဵတ်းဢိတ်းၵေႃႈဢိတ်းၵမ် ႁႃမႃးပႃးမႃးပွမ်ပေႉလႆႈ ႁႂ်ႈလႆႈၶျၢမ်းၶျႃႇ တီႈႁဝ်းသိုဝ်ႉသင်ႇ တင်ႈၵႃႉၶၢႆတူဝ် ၶၢႆမဵဝ်းလႂ်ၵေႃႈ ပေႃးလႆႈမၢၼ်ႇငိုၼ်းမၢၼ်ႇၶမ်းယဝ်ႉ။ ၸွင်ႇဝႃႈ ၵျႃႉၵေႃႈ ၵျႃႉၸဝ်ႈတႃႇၼ ၼႂ်းၶၢမ်ႇပၢင်ပွႆး ဢွၼ်ၵၼ်မႃးယိၼ်းတြႃး ႁၢင်ႈၽႂ်ႁၢင်ႈမၼ်း ဢၵျူဝ်းၵႅၼ်ႇၵွႆၸွႆႈ ၸွႆႈမႃးၸွႆႈထွၵ်ႈၸွႆႈမဵဝ်းလီယဝ်ႉ။ ယၢမ်းလဵဝ် ၵႃႈတၢၼ်ႇၶၢၼ်သႅင်တြႃး ပူၵ်းပဵၼ်ပွႆးထမ်ႇမႄႈ ဝႆႉၵႃႈၼႆႉ ၵုသူဝ်ႇထမ်ႇမသဝၼ ဢမ်ႇၵဵပ်းၽီလႄႈၵွၼ်ႇ ႁႂ်ႈပေႃးလႆႈၵတ်းယဵၼ်ယဵၼ်တွၼ်း ယွၼ်းၸိူင်ႉႁိုဝ်ၵေႃႈ ပေႃးလႆႈပဵၼ်မႃး။ ၽႂ်ၵေႃႈ ယွၼ်းလႆႈမီးလူတ်ႉမီးၵႃး မီးႁႆႈမီးၼႃး မီးႁိူၼ်းမီးယေး မီးမေးမီးၽူဝ် မီးတူဝ်မီးၸႂ် ႁႂ်ႈလႆႈသုၶၶျၢမ်းၶျၢမ်း ၼင်ႇၵႂၢမ်းသူးတွင်းၼၼ်ႉ ပဵၼ်မၼုတ်ႉယၢၼ်ၵႃႈလူၺ်ႈၸႃႉ မုၼ်ႁွႆႈမုၼ်ႁွႆႈ။